ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢမ်ႇႁူႉလႄႈယွၼ်း ႁူႉယဝ်ႉလူဝ်ႇမေႃထွၼ် ႁေႃးဝႆႉမိူဝ်ႈဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆၵုတ်ႉ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတတ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႈပူၼ်ႉၼႃႇ၊ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးဝႃႈၶဵင်ႈပူၼ်ႉၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ သတိမၼ်းတေႁႅင်း။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းပဵၼ်ထိၼမိတ်ႉထ ၶႂ်ႈလပ်းငဝ်ႁဝ်းၼွၼ်း။ ၸင်ႇဝႃႈ သဵၼ်ႈတၢင်းသၢႆၵၢင်ၼႆႉ ႁွင်ႉဝႃႈ မတ်ႉၸျိမပတိပတႃႇ။ မတ်ႉၸျိမပတိပတႃႇၼၼ်ႉ ပဵၼ်သဵၼ်ႈတၢင်းပိင်ႇၺႃႇ၊ ႁွင်ႉဝႃႈ ပိင်ႇၺႃႇ သီႇလ သမႃႇထိ ၼႃႇ။ ၸင်ႇဝႃႈ ၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢၼ်လႂ် ဢၼ်ဝႃႈမၼ်းပဵၼ်တြႃးၼႆႉ ဢမ်ႇမီး၊ မၼ်းတိုၼ်းပဵၼ်တြႃးမူတ်းမူတ်းဢႃႈ။ ၵူၺ်းၵႃႈ ႁဝ်းတေဢဝ်မႃးဝူၼ်ႉပဵၼ်ပိင်ႇၺႃႇၼႆႉ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ တေၸွမ်းၵိလေႇသႃႇၵႂႃႇတိၵ်းတိၵ်းၼႆႉ ၼၼ်ႉၵေႃႈ တေၵိုတ်းမၼ်းပႅတ်ႈၼႆႉ ဢၼ်ၼႆႉမၼ်းပဵၼ်ၶေႃႈလမ်ႇလွင်ႈ ပုၼ်ႈတႃႇႁဝ်း လႆႈမႃးၵျၢင်ႉတိုဝ်းၵမ်တြႃးၼႆႉ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈမီးပိင်ႇၺႃႇ။ ပိင်ႇၺႃႇတၢင်ႇၸိူဝ်ႉတၢင်ႇလွင်ႈၼၼ်ႉ မၼ်းပဵၼ်ပိင်ႇၺႃႇတီႈဢၼ်မၢႆတွင်း ပဵၼ်ပိင်ႇၺႃႇတီႈၼႂ်းလေႃးၵ မၼ်းပဵၼ်ပိင်ႇၺႃႇတီႈ ႁဵတ်းႁႂ်ႈသင်ႇသႃႇၼၼ်ႉ ယၢဝ်းႁိုင်ၼၢၼ်း မေႃသုတ်းမေႃသဵင်ႈ ပွၵ်ႈပိင်ႇၺႃႇတၢင်းမေႃ ၵူႈၸိူဝ်ႉၵူႈလွင်ႈ ၵပ်းၵၢႆႇလူၺ်ႈလွင်ႈလေႃးၵၼၼ်ႉ မၼ်းပဵၼ်ပိင်ႇၺႃႇတီႈႁဵတ်းႁႂ်ႈႁဝ်းၵိူတ်ႇတၢႆ ႁဵတ်းႁႂ်ႈႁဝ်းတူၵ်းလူင်းတၢင်းၵႆလႆႈ။ မဵဝ်းပိင်ႇၺႃႇဢၼ်ႁဝ်းလႆႈႁဵၼ်းႁူႉမေႃလွင်ႈ ပၢႆးယူႇပၢႆးသဝ်း ပၢႆးလူဝ်ႇမၢၵ်ႈမီးလီပဵၼ်ၼၼ်ႉ ႁူႉဝႃႈမၼ်းမႅၼ်ႈၸႂ်ၵေႃႉၼိုင်ႈၵေႃႈ ဢမ်ႇမႅၼ်ႈၸႂ်ၵေႃႉၼိုင်ႈ ႁွင်ႉဝႃႈ ထုၵ်ႇၸႂ်ၼမ်ႉ ဢမ်ႇထုၵ်ႇၸႂ်ပႃၼၼ်ႉၼႃႇ။ မၼ်းပဵၼ်လေႃးၵတီႈ မၼ်းလီၵေႃႈ မၼ်းႁၢႆႉၸွမ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပိင်ႇၺႃႇတီႈဢၼ်ႁဝ်း တေလႆႈမႃးၽိုၵ်းႁဵၼ်းႁူႉဢဝ်ၼႆႉ မၼ်းပဵၼ်ပိင်ႇၺႃႇတီႈပုတ်ႉထၽြႃးပဵၼ်ၸဝ်ႈႁဝ်း ႁႃမႃးၼႂ်းၶၢဝ်းတၢင်း မိူဝ်ႈဢမ်ႇပႆႇလႆႈပျႃႇတဵၵ်းတိူဝ်းၼၼ်ႉၼႆႉ ႁႃမႃးၼႂ်းၶၢဝ်းတၢင်းဢၼ်ဝူၼ်ႉယူႇၼႂ်းၸႂ် ဢမ်ႇလၢတ်ႈဢွၵ်ႇသူပ်းၼၼ်ႉ ၼႂ်းၶၢဝ်းတၢင်း 16 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ ဝူၼ်ႉယူႇၼႂ်းၸႂ်ၵႄႈႁႅင်းဢေႃႈ။ တႃႇတေပဵၼ်ပုတ်ႉထဝၼ်းၼႃႈၼႆႉ ဢမ်ႇႁတ်းလၢတ်ႈဢွၵ်ႇသူပ်း။ ၼႂ်းၶၢဝ်းတၢင်း 4 ဢသင်ၶႆႇ ပၢႆသႅၼ်ၵမ်ႇၽႃႇ။ ၵမ်းၼႆႉ ႁဵတ်းသင်ယူႇတိၵ်းတိၵ်းၼႆၵေႃႈ ႁဵတ်းတႃႇၼ သီႇလ ႁဵတ်းသမထယူႇၼႆၵေႃႈ လၢတ်ႈဢွၵ်ႇသူပ်းဝႃႈ ၵမ်းၼႆႉ ဢၼ်လၢတ်ႈဢွၵ်ႇသူပ်းဝႃႈ ၵဝ်ဢဵၼ်းဢၢၼ်း တီႈပဵၼ်ၽြႃးပဵၼ်ၸဝ်ႈ ၼိုင်ႈသူႇတၢင်းၼႃႈ။ ဢၼ်ၼႆႉ ၸႂ်ႉၶၢဝ်းယၢမ်းယူႇ 8 ဢသင်ၶႆႇ ပၢႆသႅၼ်ၵမ်ႇၽႃႇ။ ၵမ်းၼႆႉ လႆႈပျႃႇတဵၵ်းတီႈ ပုတ်ႉထၽြႃးပဵၼ်ၸဝ်ႈ တီႇပင်ႇၵရ မိူၼ်ၼင်ႇ မိူဝ်ႈၸဝ်ႈတိုၵ်ႉပဵၼ်ၼေႃႇလွင်း သုမေႇထရသေႇၼၼ်ႉ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈ တီႇပင်ႇၵရၼၼ်ႉ ဢွၼ်ဢဝ် လုၵ်ႈႁၵ်ႉၽြႃးပဵၼ်ၸဝ်ႈ ရႁၢၼ်းတႃႇသႅၼ်သူႇ တႃႇတေႁွတ်ႈထိုင်မႃးတီႈ ၼႂ်းမိူင်းၼၼ်ႉၼႆၵေႃႈ ၵေႃႈၼႆ ၸဝ်ႈရသေႇသုမေႇထၼၼ်ႉ ၵွပ်ႈပိူဝ်ႈမၼ်းလႆႈဢၽိၺ်ႇၺႃႇ ႁၼ်ပိူၼ်ႈႁဵတ်းတႃႈႁဵတ်းတၢင်း တႃႇတေၽြႃးပဵၼ်ၸဝ်ႈတေၸႂ်ႉမႃးၼႆလႄႈ မၼ်းၸင်ႇတေၶိုၼ်းၵႂႃႇထၢမ်ဝႃႈ သူႁဵတ်းသင်ၼႆ။ ႁဝ်းႁဵတ်းသဵၼ်ႈတၢင်း တႃႇၽြႃးပဵၼ်ၸဝ်ႈ မီးသဵၼ်ႈတႃႈသဵၼ်ႈတၢင်း ၽြႃးပဵၼ်ၸဝ်ႈတေၸႂ်ႉမႃး ၵွပ်ႈပိူဝ်ႈသဵၼ်ႈတၢင်းၼႆႉမၼ်းႁူၵ်း မၼ်းဝိူဝ်ႇၼၼ်ႉလႄႈ ႁဝ်းဢွၼ်ၵၼ်ႁဵတ်းၼႆၼႃႇ။ ပေႃးပဵၼ်ၼၼ်ၵေႃႈ ၵဝ်ယွၼ်းႁဵတ်းၽွင်ႈ ၸွင်ႇတေလႆႈ။ ၶဝ်ၵေႃႈႁၼ်ၼမ်ႉၵတ်ႉၶွင် ရသေႇသုမေႇထၼၼ်ႉ ႁဝ်းတေပၼ်တႄႉ ဢၼ်မၼ်းယၢပ်ႇ တီႈမၼ်းပဵၼ်ဢုပ်ႉပဵၼ်လုင် မၼ်းမီးဢၽိၺ်ႇၺႃႇလူးၼႆ မၼ်းၽၢၼ်ႇႁဵတ်းၵမ်းၵေႃႈလႆႈ။ ၶဝ်ၵေႃႈပၼ်တႄႉ ဢၼ်မၼ်းပဵၼ်သဵၼ်ႈတၢင်းတီႈဢၼ်ယၢပ်ႇဝႆႉ။ ပေႃးပဵၼ်ၼၼ်ၼႆၵေႃႈ မၼ်းဢဝ်ဢၽိၺ်ႇၺႃႇ မၼ်းႁဵတ်း မၼ်းၵေႃႈဢဝ်တၢမ်တူဝ်မၼ်းၼႃႇႁဵတ်း။ ပိူဝ်ႈၵႃႈမၼ်းယဝ်ႉလီဢႃႈ ၵိုတ်းထၢင်ႇမွၵ်ႈၵႃႈ ႁွင်ႈၼမ်ႉဢၼ်တႃႇၵူၼ်းလႅၼ်ၶၢမ်ႈၼၼ်ႉ။ ၵႃႈၼႂ်းၽြႃးပဵၼ်ၸဝ်ႈ တီႇပင်ႇၵရၼႆႉ ၸွမ်းမႃးဢဝ်ၼႃႇ ဢမ်ႇတၼ်းယဝ်ႉလူး။ ပေႃးဢမ်ႇတၼ်းယဝ်ႉယဝ်ႉၼႆၵေႃႈ ၸဝ်ႈရသေႇသုမေႇထၼၼ်ႉ ၸင်ႇလႆႈၼွၼ်းၵႂႃႇလႄႈ ဢဝ် ႁဵတ်းမိူၼ်ၼင်ႇၶူဝ်လႄႈ ၶိုဝ်းၽြႃးပဵၼ်ၸဝ်ႈ တီႇပင်ႇၵရၼၼ်ႉ တႆႇၵႂႃႇ။ ၽြႃးပဵၼ်ၸဝ်ႈ တီႇပင်ႇၵရၼၼ်ႉၼႆႉၵေႃႈ ဢမ်ႇၵိုင်ႉၵၢင်ႉယဵပ်ႇၵႂႃႇၼင်ႇၵဝ်ႇ။ ဢမ်ႇၵိုင်ႉၵၢင်ႉယဵပ်ႇၵႂႃႇ။ မိူဝ်ႈႁဵတ်းသင်လႃႇၼႆႉ မိူဝ်ႈႁဵတ်းမဵဝ်းၼႆႉၼႆႉ မိူဝ်ႈႁဵတ်းလွင်ႈသင် မီးလွင်ႈတၢင်းႁဵတ်းႁၢၼ်းသင်လႃႇ ဢၼ်ႁဵတ်းၸိူင်ႉၼႆ။ ဢေႃႈ ၵဝ်ၶႃႈ ဝႆႈသႃထိုင် မုၼ်ၶမ်းၽြႃးပဵၼ်ၸဝ်ႈၶႃႈ။ ၶႃႈႁဝ်းၶႂ်ႈပဵၼ်မိူၼ်ၼင်ႇၸဝ်ႈၶႃႈဢေႃႈ၊ ၶႂ်ႈပဵၼ်ပုတ်ႉထ သူႇၼိုင်ႈတၢင်းၼႃႈၶႃႈဢေႃႈၼႆ။ ၶႃႈလႆႈႁဵတ်းၶႃႈၼႆ။ ၶႃႈမီးလွင်ႈတၢင်းယိူင်းဢၢၼ်းၸိူင်ႉၼႆၶႃႈဢေႃႈၼႆ။ ၽြႃးပဵၼ်ၸဝ်ႈ တီႇပင်ႇၵရၼၼ်ႉၼႆႉ ၸင်ႇလႆႈဢဝ်ၺၢၼ်ႇမၼ်းၸဝ်ႈၼၼ်ႉၼႃႇ မုင်ႈမွင်းၵႂႃႇတၢင်းၼႃႈ။ ဢၼ်မၼ်းသူးတွင်းၼၼ်ႉၼႆႉ တေပဵၼ်တႄႉႁႃႉ ဢမ်ႇပဵၼ်တႄႉႁႃႉၼႆ ပိူၼ်ႈၸႂ်ၵိုင်ႉၵၢင်ႉ တေပၼ်ၵၼ်တိၵ်းတိၵ်းၼႃႇ။ ပေႃးမုင်ႈမွင်းၵႂႃႇတၢင်းၼႃႈၼႆႉ တေပဵၼ်တႄႉ။ ၼႂ်းၶၢဝ်းတၢင်း 4 ဢသင်ၶႆႇ ပၢႆသႅၼ်ၵမ်ႇၽႃႇၼႆႉ တေလႆႈၵိူတ်ႇမိူင်းလႂ် ပေႃႈပဵၼ်သင် မႄႈပဵၼ်သင် ၽြႃးပဵၼ်ၸဝ်ႈ ပျႃႇတဵၵ်းဝႆႉသဵင်ႈသဵင်ႈ။ မၼ်းၸဝ်ႈသမ်ႉ တေလႆႈဢွၵ်ႇထိူၼ်ႇ မိူဝ်ႈၶၢဝ်းယၢမ်း ဢသၢၵ်ႈၵႃႈႁိုဝ် သမ်ႉတေၵိူတ်ႇၼႂ်းၶိူဝ်းလႂ် ပျႃႇတဵၵ်းဝႆႉသဵင်ႈသဵင်ႈ။ ပိၵ်ႇသၢႆႉပိၵ်ႇၶႂႃပဵၼ်သင် ၵေႃႉဢၼ်လုမ်းလႃးတူၺ်းထိုင်ၼၼ်ႉ သမ်ႉပဵၼ်ၸိုဝ်ႈသင်ၼႆၵေႃႈ ပျႃႇတဵၵ်းဝႆႉသဵင်ႈသဵင်ႈ။ တေလႆႈပဵၼ်ၽြႃးမၢၼ်ႇမၢၼ်ႇ။ ၵွပ်ႈပိူဝ်ႈၼၼ်လႄႈ မၼ်းၸဝ်ႈဝႃႈ လွင်ႈဢၼ် ၼမ်ႉၵတ်ႉ လွင်ႈပႃႇရမီႇ 10 ပိူင် ၽႄႈတိုၼ်းမီးယူႇ 30 ၼၼ်ႉ ၼႂ်းသင်ႇသႃႇရႃႇယၢဝ်းၼၢၼ်း မိူဝ်ႈတေလႆႈၵိူတ်ႇၵိူတ်ႇတၢႆတၢႆယူႇ ၼႂ်းၶၢဝ်းတၢင်း 4 ဢသင်ၶႆႇ ပၢႆသႅၼ်ၵမ်ႇၽႃႇၼႆႉ ဢဝ်လွင်ႈတၢင်းၼမ်ႉၵတ်ႉ မၼ်းမီးၼႃႇ။ ပေႃးဝႃႈၶႂ်ႈပဵၼ်ပုတ်ႉထၽြႃးပဵၼ်ၸဝ်ႈၼႆၵေႃႈ တေလႆႈသၢင်ႈပႃႇရမီႇယူႇ 10 ပိူင်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇပၼ်လႆႈၼင်ႇၵဝ်ႇ။ ၵူၺ်းၵႃႈ ႁူႉႁၼ်ဝႃႈ မၼ်းတေမီးၼမ်ႉၵတ်ႉ တႃႇတေပဵၼ်ယူႇၼႆလႄႈ ၽြႃးပဵၼ်ၸဝ်ႈ တီႇပင်ႇၵရၼႆႉ လႆႈပျႃႇတဵၵ်းဝႆႉတီႈ သုမေႇထရသေႇၼႆႉ မိူဝ်ႈလိူၼ် 6 မူၼ်းၼင်ႇၵဝ်ႇ။ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ၼိုင်ႈ လႆႈပျႃႇတဵၵ်းတီႈ ၽြႃးပဵၼ်ၸဝ်ႈ တီႇပင်ႇၵရ မိူဝ်ႈလိူၼ် 6 မူၼ်း။ သွင်မႃးၼႆႉ လႆႈၵိူတ်ႇမိူဝ်ႈလိူၼ် 6 မူၼ်း။ သၢမ်မႃးၼႆႉ လႆႈပဵၼ်သပ်ႉပၺ်ႇၺုတၺၢၼ်ႇ မိူဝ်ႈလိူၼ် 6 မူၼ်း။ သီႇမႃးသမ်ႉ ၶဝ်ႈသူၼ်မႁႃၶမ်းၵႂႃႇ မိူဝ်ႈလိူၼ် 6 မူၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁၼ်ထိုင်ၼမ်ႉၵတ်ႉၽြႃးပဵၼ်ၸဝ်ႈႁဝ်းလႄႈ မၼ်းၸဝ်ႈၸင်ႇလႆႈပျႃႇတဵၵ်းဝႆႉ ၼႂ်းၽြႃးပဵၼ်ၸဝ်ႈတင်းမူတ်းၼႆႉ မီးယူႇ ဢၼ်ၽြႃးပဵၼ်ၸဝ်ႈၵေႃးတမႁဝ်း လႆႈထူပ်းၺႃးၽြႃးပဵၼ်ၸဝ်ႈၼႆႉ 27 သူႇ ပႃးမၼ်းၸဝ်ႈၵေႃႈ 28။ ဢၼ်လႆႈပျႃႇတဵၵ်းၼႆႉ လႆႈပျႃႇတဵၵ်းတီႈၽြႃးပဵၼ်ၸဝ်ႈ ထိုင် 27 သူႇ။ ပေႃးဝႃႈလႆႈပႅတ်ႇတဵၵ်းတီႈၽြႃးပဵၼ်ၸဝ်ႈယဝ်ႉၼႆၸိုင် မၼ်းတိုၼ်းဢမ်ႇၵိူင်းဢဝ်ဢႃႈ၊ မၼ်းတိုၼ်းတေလႆႈပဵၼ်မၢၼ်ႇမၢၼ်ႇ။ မၼ်းငၢႆႈငၢႆႈၼႃႇ၊ ဢၢၼ်ႇၼပ်ႉၶမ်းမၼ်းလႆႈဢႃႈ။ ၵွပ်ႈပိူဝ်ႈၼၼ်ယဝ်ႉၼႆၵေႃႈ ၸင်ႇလႆႈမီး ၼၢင်းပုင်ႇၼႃး တီႈဢၼ်မၼ်းႁၼ် တင်ႈတႄႇမၼ်းဝိၼ်မႃးၼိူဝ်ၵၢင်ႁၢဝ်ၼၼ်ႉၼႃႇ မၼ်းသတ်ႉထႃႇၸဝ်ႈသုမေႇထၼႃႇဝႃႈ ဢလူဝ်း ပေႃးပဵၼ်ၼၼ်တႄႉ တေလႆႈပဵၼ်တႄႉလူးၼႆ ၼႆဝႃႈ။ ၵဝ်ၼၢင်းၵေႃႈ ၶႂ်ႈပဵၼ်ၵူႈပႃႇရမီႇလင်ၵဝ် ၼႆဝႃႈ။ ၸင်ႇလႆႈဢဝ်ၼွၵ်ႇမူဝ်ၼၼ်ႉ မိူဝ်ႈႁူဝ်လူႇတႄႉ မၼ်းတေဢၢင်ႈပူႇၸေႃႇၽြႃးပဵၼ်ၸဝ်ႈ တီႈပင်ႇၵလႃႇဝႆႉၼင်ႇၵဝ်ႇ။ ၵူၺ်းၵႃႈ မၼ်းသမ်ႉၶိုၼ်းယွၼ်းပူႇၸေႃႇၸဝ်ႈရသေႉ တေလႆႈႁူမ်ႈပႃႇရမီႇၸွမ်းၸဝ်ႈရသေႉ တေလႆႈပဵၼ်ၵူႈပႃႇရမီႇ။ မိူဝ်ႈလူႇငဝ်ႈပိုင်းမၼ်းတႄႉၵေႃႈ ၸဝ်ႈရသေႉသုမေႇထၼႆႉ ဢမ်ႇႁပ်ႉ ဢမ်ႇပဵၼ် ဢမ်ႇဢဝ် ၼႆဝႃႈ ဢမ်ႇလႆႈ ၼႆဝႃႈ။ ၽြႃးပဵၼ်ၸဝ်ႈဝႃႈ မၼ်းဢမ်ႇလႆႈ သုမေႇထဢိူၺ်း ဢၼ်ၼႆႉ မၼ်းတေပဵၼ်ၵူႈပႃႇရမီႇၸဝ်ႈဢိူဝ်ႈ ၼႆဝႃႈ။ မိူၼ်ၼင်ႇပဵၼ်တူဝ်ၸဝ်ႈၸႂ်ၸဝ်ႈၼၼ်ႉၼႃႇ မိူၼ်ၼင်ႇပဵၼ်တူဝ်ႁင်းၸဝ်ႈၼၼ်ႉၼႃႇ မၼ်းတေလႆႈၸွႆႈထႅမ်ပႃႇရမီႇ ၼႆဝႃႈ။ ၵေႃႉလဵဝ်လႄႈ ၽြႃးပဵၼ်ၸဝ်ႈလႄႈ မီးမေးမၼ်းမီး ၼႆဝႃႈ။ ပေႃးဢမ်ႇမီးမေး ဢမ်ႇမီးလုၵ်ႈၼႆ ဢမ်ႇပႆႇမီးသင်ႇဝေႇၵ ဢမ်ႇပႆႇပူၼ်ႉလႄႈ လႆႈတိူဝ်းၼႆႉ မၼ်းၵေႃႈၵႃႈလႆႈႁပ်ႉဢဝ်။ ပေႃးႁပ်ႉဢဝ်ယဝ်ႉၼႆ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈဢဝ်မွၵ်ႇၼၼ်ႉၼႃႇ ပိုၼ်သႂ်ႇၼႂ်းတူဝ် ရသေႉသုမေႇထ ဢဝ်ပူႇၸေႃႇ ယဝ်ႉၵေႃႈ မွၵ်ႇၼၼ်ႉ ဢဝ်ပူႇၸေႃႇပၼ် သုမေႇထ။ ၵူၼ်းဝၢၼ်ႈၵူၼ်းမိူင်းၼႆႉ ႁူမ်ႁူမ်ၸူမ်းၸူမ်းၼႃႇဝႃႈ။ ဢေႃႈ သင်ဝႃႈ ဢၼ်ၵေႃႉဢၼ်ၼႃႈၵူတ်ႉၼႃႈငေႃးၼႆႉ ဢမ်ႇမီးၵေႃႉဝႃႈ မိူဝ်ႈဢၼ်လႆႈပႅတ်ႇတဵၵ်းၼၼ်ႉ။ ဢေႃႈ သင်ဝႃႈ ႁဝ်းဢမ်ႇပႆႇလႆႈပဵၼ်ဢရိယႃႇ ၼႂ်းၸူဝ်ႈပၢၼ်ၽြႃးပဵၼ်ၸဝ်ႈတီႇပင်ႇၵရႃႇ၊ ဢမ်ႇပႆႇလႆႈပဵၼ်ရႁၼ်းတႃႇ ၼႂ်းၸူဝ်ႈၽြႃးပဵၼ်ၸဝ်ႈတီႇပင်ႇၵရႃႇၼႆၵေႃႈ ဝၼ်းၼႃႈထႃႈပၢႆမႃး ၼႂ်းသီႇဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ႁဝ်းတေလႆႈထူပ်းၺႃးၽြႃးပဵၼ်ၸဝ်ႈတီႇပင်ႇၵရႃႇယူႇ ၼႆဝႃႈ ႁူမ်ၸူမ်းၼႃႇဝႃႈ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ၶဝ်ၵေႃႈၸင်ႇလႆႈပႆဢဝ် ႁူဝ်ၽြႃးပဵၼ်ၸဝ်ႈတီႇပင်ႇၵရႃႇ ဢွၼ်ႁူဝ်ၸဝ်ႈရႁၢၼ်း 100,000 ၼႆႉ ပႆၵႂႃႇၼႂ်းၼိူဝ်လင်သုမေႇထ ဢဝ်ပဵၼ်သႅၼ်ၼႆႉ ဢမ်ႇငၢႆႈငၢႆႈၼႃႇ။ ဢၼ်ႁဝ်းၼႆႉ ပႆတူၺ်းၵေႃႉသွင်ၵေႃႉ ၶႂ်ႈလိူဝ်ၸႂ်ၶႂ်ႈၶၢင်းဢဝ် တွၼ်ႈၼင်ႇဝၼ်းယၢမ်းယဵပ်ႇၼိူဝ်ႁဝ်းၼႆႉ ႁဝ်းၼင်ႈႁင်းႁဝ်းၶိုၼ်းၵူၺ်းၼႆႉ ၶႃႁဝ်း ဢဝ်သၢႆႉတၢင်ႇၶႂႃၼႆႉ ဢဝ်ၶႂႃတၢင်ႇသၢႆႉၼႆႉ မၢင်ပွၵ်ႈ ပေႃးဝႃႈမၼ်းပူၼ်ႉဢိတ်းၼိုင်ႈ ပေႃးၶႂ်ႈပွၵ်ႈဢႃႈ ဢႃႇရူမ်ႇမၼ်းၼႆႉ မၼ်းၵႃး 2 ၼႃႇရီႇယဝ်ႉ ၶႂ်ႈပူၼ်ႉဢိတ်းဢိတ်းၼႆႉ ၼႆႉ မၢင်ၵေႃႉၼႆႉ ႁၼ်ဢဝ်လူး ပေႃးၼင်ႈတြႃးယဝ်ႉ ပေႃးဢသင်ၸဵပ်းၼႃႇ ၼႆႉ ၵႂႃႇတူၺ်းၼႃႇရီႇဢွၼ်တၢင်းဢႃႈ ၼႆႉ ယူႇလၢႆၼႃႇရီႇတီႈၼႆႈ ဢမ်ႇဝႆႉၼၼ်ႉၼႃႇ။ ပေႃးဢမ်ႇၸႂ်ႈၵမ်း ၵေႃႈၶႂ်ႈၵႆႉမိုၼ်းတႃတူၺ်းၼႃႇရီႇတိၵ်းတိၵ်းၼႃႇ။ ၼႆႉ တွၼ်ႈၼင်ႇဢွၵ်ႇၵႂႃႇ ၵႂႃႇငွၵ်ႈတူၺ်းၼႃႇ ဢႃႈ မိူဝ်ႈၼႆႉၼႆႉ ၶႂ်ႈပူၼ်ႉၼႆယဝ်ႉ ၼႆၼႆႉ။ မၼ်းၶႂၢင်ၼႆႉ ဢၼ်ၼၼ်ႉ ပေႃးတႅၵ်ႈၼႆႉ ၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးပဵၼ်ၸဝ်ႈ ၸဝ်ႈရႁၼ်းတႃႇပဵၼ်သႅၼ်ၼႆႉ ပႆၵႂႃႇၼိူဝ်လင် ၸဝ်ႈရသေႉ တီႇပင်ႇၵရႃႇၼႆႉ ဢလူဝ်း မၼ်းတေၵႂႃႇႁိုဝ်ၼၼ်ႉၼႃႇ။ ပေႃးမိူၼ်ႁဝ်းၼႆႉ ပိူၼ်ႈမႃးပႆတူၺ်း မွၵ်ႈၵေႃႉသွင်ၵေႃႉၼႆႉ ၶႂ်ႈၶၢမ်ႇဢဝ်။ ၵူၼ်းႁဝ်းမၼ်းသမ်ႉပဵင်းၵၼ်ၼေႃႈ မၢင်ၵေႃႉၵေႃႈ တူဝ်ၼၵ်းတူဝ်ယႂ်ႇတူဝ်ပီးလူး ပဵၼ်သႅၼ်ၼႆႉ ပေႃးတဵမ်ၼႂ်းဝတ်ႉဢၼတ်ႉတႁဝ်းၼႆႉမူတ်းယဝ်ႉ မၼ်းတေယဝ်ႉမိူဝ်ႈလႂ်ၼၼ်ႉ 100,000 ၼႆႉ ပေႃးၶႂ်ႈ ထိုင်မိူင်းလႅင်းယဝ်ႉ။ ၽြႃးပဵၼ်ၸဝ်ႈၼႆႉ လႆႈၶၢမ်ႇတၢၼ်ႇၼၼ်ႉၼႃႇ တၢင်ႇၸိူဝ်ႉတၢင်ႇလွင်ႈၼႆႉ ပႆႇဝႃႈ ဢၼ်ၶၢမ်ႇတီႈ ၽြႃးပဵၼ်ၸဝ်ႈလႄႈ လုၵ်ႈႁၵ်ႉၽြႃးပဵၼ်ၸဝ်ႈ 100,000 ၼႆႉ မၼ်းတေၶၢၼ်ၸႂ်ပေႃးၵႃႈႁိုဝ်။ ဢၼ်ၼႆႉ ႁဝ်းၵေႃႈဢဝ်ၼႆႉသႂ်ႇၸႂ်ၽွင်ႈ။ တႄႇႁဝ်းမႃးၼင်ႈတြႃးၼၼ်ႉ ႁဝ်းဢမ်ႇႁတ်းတၢင်ႇ။ ပေႃးမိူဝ်ႈႁဝ်းၸမ်တီႈၸဵပ်း ၸမ်တီႈတၢႆမႃး မၼ်းမႃးၵူႈသၢမ်သႅၼ်ပိူင်ဢႃႈ။ မိူၼ်ၼင်ႇၵူၼ်းထုပ်ႉၵူၼ်းပေႃႉဢႃႈ တၢင်းၶၢၼ်ၸႂ်ၼၼ်ႉ မိူၼ်ၼင်ႇပိူၼ်ႈဢဝ်မၢၵ်ႇႁိၼ်မႃးထုပ်ႉသႂ်ႇ ဢဝ်မႃးတဵင်သႂ်ႇဝႃႈ တၢင်းၼၵ်းတၢင်းၶၢၼ်ၸႂ်ႁဝ်းၼၼ်ႉ။ လိူဝ်သေၼၼ်ႉၼႆ ႁမ်ႉဢဝ်ႁွၵ်ႇ ဢဝ်လဵၵ်း ဢဝ်ၶဵမ်ၼႆႉ တႅင်းဢဝ် တႅင်းဢဝ် မၼ်းၸႂ်ႈမၢၵ်ႈလဵဝ်ဢႃႈ ပဵၼ်မိုၼ်ႇပဵၼ်သႅၼ်မၢၵ်ႈဝႃႈ တၢင်းၶၢၼ်ၸႂ်ဝေႇတၼႃႇ ႁဝ်းတေလႆႈထူပ်းၼႆႉ။ ပေႃးယၢမ်းမိူဝ်ႈႁဝ်းၸဵပ်းႁဝ်းမႆႈ မိူဝ်ႈႁဝ်းၸမ်တေတၢႆမႃးၼႆႉ တၢၼ်ႇၼၼ်ႉဝႃႈ ပေႃးႁဝ်းဢမ်ႇၽိုၵ်းဝႆႉၼႆႉ မဵဝ်းမၼ်းၵေႃႈဢမ်ႇၸႂ်ႈၼႃႇ မၼ်းၼင်ႈတြႃးၼႆႉ ပျေႃႇပျေႃႇမူၼ်ႈမူၼ်ႈၼႆႉ တေလႆႈတြႃးၼႆႉ မၼ်းဢမ်ႇမီးဢႃႈ။ ၵူၼ်းတေလႆႈတြႃးၼႆႉ မၼ်းတေလႆႈၽၢၼ်ႇတၢင်းတုၵ်ႉၶ တႄႉတႄႉၼၼ်ႉၼႃႇ။ ၼမ်ႉႁူၼမ်ႉတႃပေႃးလႆ ပေႃးၶႆႈသႂ်ႇၼၢဝ်သႂ်ႇ ပေႃးႁဝ်းပေႉၼၼ်ႉလႆႈယဝ်ႉၼႆၵေႃႈ မၼ်းတေလႆႈၽၢၼ်ႇလႆႈ။ ၵူၼ်းႁဝ်းၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆႉ မၼ်းႁၵ်ႉတူဝ်ၵူဝ်တၢႆၼႃႇလူး။ ၵမ်းၸဵပ်းဢၼ်ၼၼ်ႉ ၵမ်းၸဵပ်းဢၼ်ၼႆႉ ပဵၼ်ယေႃးၵႃႇၼၼ်ႉယူႇ ပဵၼ်ယေႃးၵႃႇၼၼ်ႉယူႇၼႆ မၼ်းႁူႉၵမ်းလဵဝ်ၼႃႇ။ ၸႂ်ဢတ်ႉတၼႆႉ မၼ်းၵိူတ်ႇၶိုၼ်ႈမႃးၵမ်းလဵဝ်။ တၢၼ်ႇၼၼ်ႉၼႃႇ ႁဝ်းဢမ်ႇတႅၵ်ႈလိူင်ႇၽြႃးပဵၼ်ၸဝ်ႈလႆႈသေဢိတ်းဢႃႈ။ ၽႃႉလႄႈလိၼ်ၼႃႇ ထုၵ်ႇလီၵႂႃႇတႅၵ်ႈသေဢိတ်းဢႃႈ။ တိုၼ်းမီးဢၼ်တႅၵ်ႈမၼ်းၼၼ်ႉၼႃႇ။ လွင်ႈတၢင်းၶတ်းၸႂ်ၽြႃးပဵၼ်ၸဝ်ႈႁဝ်းၼႆႉ မၼ်းၸၢင်ႈတေႃႇတေႃႇငၢႆႈငၢႆႈၼႃႇ။ ယူႇလႆႈ မိူဝ်ႈၸဝ်ႈႁဝ်းတိုၵ်ႉလဵၵ်ႉၵေႃႈ ႁူႉၶီႈႁူဝ်ႁၢင်သင်ၼႃႇ။ မိူဝ်ႈတိုၵ်ႉပဵၼ်ၸဝ်ႈ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇလဵၵ်ႉလဵၵ်ႉၼၼ်ႉ ၸဝ်ႈတႄႉၵႂႃႇတူၺ်း ၸၢတ်ႈဝေႇသၼ်ႇတရႃႇ မိူဝ်ႈဢႃႇယုတိုၵ်ႉ 7 ၶူပ်ႇၼၼ်ႉ မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ မၼ်းမီးဢႃႇ ထေးဝီးၼႆႉ ထေးဝီးဢၼ်မီးသီ ဢမ်ႇမီးၵွၼ်ႇ။ မိူဝ်ႈၶိင်ႇၶႃႈၶၢဝ်းယၢမ်းၼၼ်ႉၼၼ်ႉ မိူင်းထႆးၼႆႉ ပိူၼ်ႈသမ်ႉႁဵတ်းၸၢတ်ႈဝေႇသၼ်ႇတရႃႇ မိူဝ်ႈတူၺ်းတိုၵ်ႉပဵၼ်လုၵ်ႈဢွၼ်ႇယူႇ ပိူၼ်ႈၵေႃႈမိူဝ်းပိုတ်ႇၼႂ်းၵၢင်ဝိႁၢၼ်ၼႃႇ ပေႃးဝၼ်းသိၼ်မႃး ၵွပ်ႈပိူဝ်ႈမၼ်းမီးထေးဝီးမီးသင်ၼႃႇ။ ၼႂ်းဝၢၼ်ႈၼႆႉ ပေႃးမီးငိုၼ်းတႄႉတႄႉ မီးဢႃႈ တႃႇတေသိုဝ်ႉထေးဝီးၼႆႉ ၵေႃႈၼၼ်ႉၵေႃႈ ပိူၼ်ႈၵေႃႈတႄႉဢဝ်မႃးပၼ်တူၺ်းၼႂ်းဝၢၼ်ႈၼၼ်ႉလႄႈ ဢွၼ်ၵၼ်ၵႂႃႇတူၺ်း ၼႂ်းဝၢၼ်ႈၼႂ်းၶူင်ႇၼႆႉ မိူဝ်ႈၵူႈပွၵ်ႈပွၵ်ႈၼႆႉ မၼ်းမိူၼ်မိူဝ်ႈလဵဝ်ဢႃႈ မၼ်းပျေႃႇၼႃႇ မိူဝ်ႈပဵၼ်လုၵ်ႈဢွၼ်ႇၵူႈပွၵ်ႈပွၵ်ႈၼႆႉ မၢင်ပွၵ်ႈမီးငိုၼ်းၵႂႃႇသိုဝ်ႉတူၺ်း ၵႂႃႇလၵ်ႉတူၺ်း လႄႈၵေႃႈၶိုၼ်ႈႁူဝ်ႉပိူၼ်ႈၼႆႉၼႆႉ မၢင်ပွၵ်ႈပေႃးပိူၼ်ႈႁၼ် ပိူၼ်ႈလိုဝ်ႈဝႆႉ ပၵ်းၶီႈတူၵ်းဢၼ်ၼႆႉၵေႃႈမီးဢႃႈ ဢမ်ႇလႆႈတူၺ်းဢီႈလီဢႃႈ။ မိူၼ်ၼင်ႇဝတ်ႉၼႆႉၼေႃႈ ပေႃးဝႃႈဝတ်ႉၼႆႉလႆႈတူၺ်း ဢမ်ႇလႆႈသႂ်ႇငိုၼ်းၼႃႇ ပေႃးၶႂ်ႈတဵမ်ဝိႁၢၼ်ၼႆႉ ပိူၼ်ႈမႃးတူၺ်း ထၵ်ႉသိၼ်ႇၵၼ်ၼၼ်ႉ မႃးတူၺ်းထီႇဝီႇၵၼ်ၼၼ်ႉ မႃးတူၺ်းမိူဝ်ႈၸၢတ်ႈဝေႇသၼ်ႇတရႃႇ ယူႇယူႇ ႁႂ်ႈမၼ်းတေႃႇတႄႉၵိူတ်ႇသတ်ႉထႃႇမႃးၼင်ႇၵဝ်ႇ။ ဢေႃႈ ၸဝ်ႈဝေႇသၼ်ႇတရႃႇ ပိူၼ်ႈၶႂ်ႈပဵၼ်ၽြႃးပဵၼ်ၸဝ်ႈၼႆႉ ပိူၼ်ႈႁဵတ်းၼႆၼေႃႈ ၼႆဝႃႈ။ ပေႃးပဵၼ်ၼၼ်မႃးၼၼ်ႉ ႁဝ်းၵေႃႈဢမ်ႇႁူႉ ပဵၼ်လုၵ်ႈဢွၼ်ႇၼႃႇ ၶွင်ဝႃႈလုၵ်ႈဢွၼ်ႇမၼ်းၵေႃႈဢမ်ႇႁူႉသင်တႄႉ။ ပေႃးပဵၼ်ၼၼ်ၵေႃႈ တေႃႇတေမီးငိုၼ်းယူႇ 1 ပျႃး 2 ပျႃး မိူဝ်ႈၶိင်ႇၼၼ်ႉ 1 ပျႃး 2 ပျႃးၼႆႉၵေႃႈ လႆႈၵိၼ်ၶဝ်ႈၽိုၼ်း ဝၢၼ်ႇလႆႈႁႃႈမူးၼႆႉၼႃႇ။ ပေႃးဝၢၼ်ႇႁႃႈမူးၼႆႉ လႆႈၵိၼ်ဢိမ်ႇၼႃႇဢႃႈ။ ပေႃးငႃးပေႉၼႆႉ တေႃႇတေလႆႈၵိၼ်လီ ပေႃးႁႃႈမူးတႄႉ ဢိမ်ႇဢႃႈ။ မီးပျႃးသွင်ပျႃးၵေႃႈ ငၢႆႈငၢႆႈၼႃႇ။ ၵဵပ်းသိမ်းႁွမ်ဝႆႉ တီႈၵႂႃႇလူႇၽႂ်ၵၼ်ၼႆႉၼႆႉဝႃႈ သူးတွင်းၶႂ်ႈပဵၼ်ၽြႃးၼႆႉ တင်ႈတႄႇမိူဝ်ႈၼၼ်ႉမႃး တင်ႈတႄႇဢႃႇယု 7 ၶူပ်ႇဢႃႈ။ ပေႃးၶိင်ႇမိူဝ်ႈပိူၼ်ႈယူႇၼႆႉ လၵ်ႉၶဝ်ႈၵႂႃႇၼႂ်းဝိႁၢၼ်ၼႃႇ ဢဝ်ငိုၼ်းၵႂႃႇလူႇၽြႃး ငိုၼ်းၵႂႃႇလူႇၽြႃးလူင်ၼၼ်ႉၼႃႇ။ ဢေႃႈ ၶႂ်ႈလႆႈပဵၼ်ၽြႃး ၶႂ်ႈလႆႈပဵၼ်ပုတ်ႉထ မိူၼ်ၼင်ႇၸဝ်ႈဝေႇသၼ်ႇတရႃႇၼႆႉသေၵမ်းၼႆႉ မီးလွင်ႈတၢင်းသူးတွင်းမုင်ႈမွင်းဝႆႉတီႈၼၼ်ႈၼႃႇ ဢမ်ႇႁူႉသင်ၼႃႇ လုၵ်ႈဢွၼ်ႇၼေႃႈ ၶွင်ပဵၼ်လုၵ်ႈဢွၼ်ႇ ဢမ်ႇႁူႉသင်ၼႃႇ။ ၵမ်း တင်ႈတႄႇၼၼ်ႉမႃးၼႆႉၵေႃႈ ပေႃးပိူၼ်ႈမႃးၶေႃမႃးယွၼ်းၸိူင်ႉၼႆ ပေႃးပဵၼ်ၵူၼ်းယွၼ်းၼႃႇ ပိူၼ်ႈၵႆႉမႃးယွၼ်းၼႃႇ လုၵ်ႈမိူင်းႁဝ်းၼႆႉ ဢၼ်တီႈၼွင်ၵၢၼ်ႇၼႆႉ ဢၼ်ပိူၼ်ႈပဵၼ် တုတ်ႈပဵၼ်သင်ၸိူဝ်းၼၼ်ႉၼႃႇ ၼႆႉမၼ်းလႆႈဢၶႂၢင်ႉ တႃႇတေယွၼ်းၵိၼ်ၼႃႇ။ ပေႃးဢင်ႇၵႃႇလၵ်ႉၶၼႃႇဢမ်ႇတဵမ်ၼႆႉၵေႃႈ တေၵႂႃႇႁဵတ်းၵၢၼ်ၼႆႉၵေႃႈ မၼ်းဢမ်ႇၸၢင်ႈႁဵတ်းၼႃႇ။ ပေႃးပဵၼ်ၼၼ်မႃးယွၼ်းၼႃႈႁိူၼ်းၼႃႇ ပႃးလုၵ်ႈဢွၼ်ႇမႃးၵေႃႈ ၵႆႉမႃးယွၼ်း ႁဝ်းတိုၵ်ႉပဵၼ်လုၵ်ႈဢွၼ်ႇၼေႃႈ တေႃႇတေႁူႉ ပေႃးဝႃႈ 7 ၶူပ်ႇ 8 ၶူပ်ႇၵေႃႈႁူႉၼႃႇ။ ပေႃးပဵၼ်ၼၼ်ၵေႃႈ ပေႃးၺႃးမိူဝ်ႈပေႃႈမိူဝ်ႈမႄႈယူႇတႄႉၵေႃႈ ၶဝ်သႂ်ႇဢိတ်းၵူၺ်း မဵဝ်းၵူၼ်းထဝ်ႈၵေႃႈ ၶီႈထီႇၼၼ်ႉၼႃႇ လၵ်ႉသႂ်ႇ သႂ်ႇဢိတ်းၵူၺ်း မၢင်ပွၵ်ႈ သႂ်ႇတေႃႇတႄႉၵူၼ်း ဢဝ်ၵႂႃႇပၼ်ၼေႃႈၼႆ ပေႃးၺႃးမိူဝ်ႈၶဝ်ဢမ်ႇႁၼ်ၼႆ လၵ်ႉသႂ်ႇတဵမ်ၵွၵ်း ၶဝ်ၼၼ်ႉ မီးၸႂ်ဢၼ်ၶႂ်ႈပၼ်ၶႂ်ႈယိုၼ်ႈမႃးၼႆႉ တင်ႈတႄႇမိူဝ်ႈၼၼ်ႉၼႃႇ တိုၵ်ႉပဵၼ်လုၵ်ႈဢွၼ်ႇယူႇဢႃႈ။ ပေႃးၶဝ်မႃးၼႆၵေႃႈ ဢဝ်ၶဝ်ႈသႂ်ႇၵၼ်တဵမ်တဵမ် ဢေႃႈ ၶဝ်ဢမ်ႇၸၢင်ႈႁဵတ်းၵၢၼ်သင်လူး ၶဝ်ဢမ်ႇမီးမိုဝ်း မီးမိုဝ်းၵေႃႈဢမ်ႇလီ ၶႃၵေႃႈဢမ်ႇလီလူးၼႆ ဢဝ်သႂ်ႇပၼ်ၼမ်ၼမ်။ သူးတွင်းမုင်ႈမွင်းၶႂ်ႈပဵၼ်ၽြႃး တင်ႈတႄႇမိူဝ်ႈဢႃႇယု 7 ၶူပ်ႇ ပေႃးပဵၼ်ၼၼ်မႃးၼႆၵေႃႈ သမ်ႉၶႂ်ႈဢွၵ်ႇထိူၼ်ႇမႃးၵေႃႈ ဢမ်ႇႁူႉၶီႈႁူဝ်ၶီႈႁၢင်သင်ဢႃႈ သမ်ႉၵူဝ်ၽီ ၵမ်းၼႆႉ ပေႃးတေၵႂႃႇဢွၵ်ႇထိူၼ်ႇၼႆႉ လူး မီးၵေႃႉၼႆႉ ဢမ်ႇလႆႈဢိူဝ်ႈၼႆ ၼင်ႈၽႃႇဝၼႃႇၵေႃႈ လႃႈလီႈၼင်ႈၽႃႇဝၼႃႇၸိူင်ႉၼၼ်ၵူၺ်း ၵူၺ်းၵႃႈမၼ်းပိူင်ႈဢၼ်ၼိုင်ႈ ပေႃးၼင်ႈယဝ်ႉၵတ်းယဵၼ် မီးသင်ဢႃႈ မၼ်းၵတ်းယဵၼ်ၼႃႇ ၼင်ႈၵေႃႈႁိုဝ်ၵေႃႈ မၼ်းပဵၼ်ဢႃႈ ၵူၺ်းၵႃႈဢမ်ႇႁူႉဢထိပ်ႉပႄႇမၼ်းၼႃႇ။ ပေႃႈၼႆႉၵေႃႈ သမ်ႉပဵၼ်ၽၢႆႇ ပိတၵႃႇသၢမ်ၵွင်ဢႃႈ မၼ်းၸဝ်ႈၵေႃႈႁူႉလီဢႃႈ။ လုၵ်ႈၼွင်ႉတပႄးၵေႃႈၼမ်ဢႃႈ ပိူၼ်ႈမႃးထၢမ်လွင်ႈပိတၵၢတ်ႈၼႆႉ လွင်ႈထမ်းၼႆႉၵေႃႈ မၼ်းၵႄႈလိတ်ႈလႆႈၼမ်ၼႃႇ။ ပေႃးပဵၼ်ၸိူင်ႉၼၼ်ၼႆႉ ယၢမ်ႈထၢမ်ဝႃႈ ပေႃးႁဝ်းၶႂ်ႈလႆႈတြႃး ၶႂ်ႈပဵၼ်ၽြႃးၼႆ တေလႆႈႁဵတ်းႁိုဝ်။ ဢူဝ်း မၼ်းငၢႆႈငၢႆႈ လုၵ်ႈဢိူၺ်း ၼႆဝႃႈ။ ပႃႇရမီႇ 10 ပိူင် ၼႆဝႃႈ။ မၼ်းငၢႆႈငၢႆႈ ၼႆဝႃႈ။ တႃႇပိူင် ၼႆဝႃႈ။ မၼ်းၼႃႇ သင်ၼမ်ၼႃႇၼႃႇ 10 ပိူင်ၼႆႉ မၼ်းပဵၼ်ႁူဝ်မၼ်းၵူၺ်း။ ပေႃးမႃးၸူး ႁူဝ်ၸူးတႄႉတႄႉ မီးယူႇ 30 ၼႃႇ။ ပဵၼ်ၸိူင်ႉၼၼ်မႃးၵေႃႈ ဢေႃႈ ယၢပ်ႇႁႃႉ။ ပေႃးတေမိူဝ်းၼႆႉ ႁိုင်ႁိုင်ၵႆႉပေႃႇသေ တေၵႂႃႇဢွၵ်ႇထိူၼ်ႇ သမ်ႉမီးၵေႃႉ သမ်ႉၵူဝ်ၽီ သမ်ႉတေဢဝ်သင်ႁဵတ်း။ တင်ႈတႄႇၼၼ်ႉမႃး ပေႃးမၼ်းပဵၼ်တြႃးၸႅတ်ႈတြႃးမၢၼ်ႇတႄႉ မၼ်းထုၵ်ႇလီမီးၼိုင်ႈၵူၺ်း။ ၼႆႉ မီးပဵၼ် 10 ၼႆႉ ၶႂ်ႈယၢပ်ႇမႃး။ ၼႆႉ ၼိုင်ႈၼႆႉ ပေႃးၶႂ်ႈလိူဝ်ၸႂ်ဢဝ်ၼႆႉ မၼ်းထုၵ်ႇလီမီးဢၼ်လဵဝ်ၵူၺ်း။ ၼႆႉ မၼ်းပဵၼ်ၸိူင်ႉၼၼ်မႃးတင်ႈတႄႇ ၵိုၵ်းၸပ်းမႃးတင်ႈတႄႇမိူဝ်ႈၼၼ်ႉ။ မၼ်းၵေႃႈငၢႆႈငၢႆႈၼင်ႇၵဝ်ႇၼႃႇ ႁႅင်းဢထိထၢၼ်ႇၼၼ်ႉၵေႃႈ ထိုင်တီႈမႃးႁဵတ်းၵၢၼ်တြႃးယဝ်ႉၼႆႉ လႆႈၸုၼ်ႉၼေႃႈ။ ၼင်ႈသိုဝ်ႈၼႆႉ ၸဵပ်းပေႃးႁၢႆ ပေႃးႁၢႆဢဝ် တွၼ်ႈၼင်ႈဢိတ်းပွၵ်ႈ 2 ၸူဝ်ႈမူင်းၼႆႉ မိူၼ်ႁဝ်းၸိူင်ႉၼႆဢႃႈ။ ဢၼ်ၼင်ႈလႆႈ 1 ၼႃႇရီၼႆႉ ၼင်ႈလႆႈယူႇ ၵွပ်ႈပိူဝ်ႈဝႃႈ ဢမ်ႇပႆႇၽိုၵ်း ဢမ်ႇယၢမ်ႈၽိုၵ်းတီႈလႂ် ဢမ်ႇၶဝ်ႈၵမ်ႇမထၢၼ်းတီႈလႂ်တီႈ ႁဵတ်းဢဝ်ႁင်းၵူၺ်းၸိူင်ႉၼၼ်ၼႃႇ။ ၶွမ်ႇဢဝ်ၵေႃႈႁဵတ်းဢဝ် ဢၼ်လႂ်ပဵၼ်သမထ ဢၼ်လႂ်ပဵၼ်ဝိပသ်သၼႃႇၵေႃႈ ဢမ်ႇႁူႉ။ ႁဵတ်းၵႂႃႇၸိူင်ႉၼၼ်ၼႃႇ။ ဢမ်ႇႁူႉႁဵတ်းယူႇ ဢမ်ႇႁူႉၵေႃႈႁဵတ်းယူႇ တိၵ်းတိၵ်းၼၼ်ႉၼႃႇ။ ၵူၺ်းၵႃႈ ပိူင်ၸိူင်ႉႁိုဝ်ၼႆ မိူဝ်ႈပႆႇထူပ်းတြႃးဢၼတ်ႉတၼၼ်ႉၼႃႇ မိူဝ်ႈလူင်ငဝ်ႈပိုင်းမၼ်းတႄႉၵေႃႈ ဢႃႇယုမွၵ်ႈ 29 ၼႆႉ ၵႂႃႇဢဝ်သိၼ်ၼႃႇ ဢဝ်သိၼ်ပႅတ်ႇ။ ၵူၼ်းပိူၼ်ႈဢဝ်သိၼ်ပႅတ်ႇၼႆႉ ပဵၼ်ၵူၼ်းထဝ်ႈမူတ်းဢႃႈ။ ဢႃႇယု 60 70 မူတ်းဢႃႈ။ ၵႂႃႇၼႂ်းဝတ်ႉၼႂ်းဝႃးၵေႃႈ ဢၼ်တေဢုပ်ႇၵွၼ်ႇလွင်ႈတြႃးၼႆႉ ဢမ်ႇမီး။ ဢုပ်ႇလွင်ႈၵႃႉလွင်ႈၶၢႆဝႃႈ။ တၢင်းပေႃးႁၼ်မႄႈသိၼ်မႃး မိူဝ်ႈၼၼ်ႉၼႆႉ ၵဝ်ၶႂ်ႈလႆႈမၼ်းၼႃႇ မၼ်းဢမ်ႇဢဝ်ၵဝ်ဢႃႈၼႆ ဢုပ်ႇလွင်ႈၽူဝ်လွင်ႈမေးၼၼ်ႉၼႃႇ မၼ်းဢမ်ႇမီးလွင်ႈသင်။ လွင်ႈ မိူဝ်ႈပဵၼ်တူၵ်းၶူဝ်ႇ လွင်ႈႁၢပ်ႇလွင်ႈသင်ဝႃႈၸိူင်ႉၼႆ ဢုပ်ႇၵႂႃႇၵူႈၸိူဝ်ႉၵူႈလွင်ႈ။ ဢၼ်ဝႃႈဢုပ်ႇလွင်ႈတြႃး ပဵၼ်ႁိုဝ်ပဵၼ်ႁိုဝ်ၼႆ ဢမ်ႇပေႃးမီးၽႂ်ဢႃႈ။ ၵူၼ်းၼႆႉၵေႃႈ ၶဝ်ၵမ်သိၼ်ၼႆႉ မီးပဵၼ် 200 300 ၼႃႇ။ ၵႂႃႇၽိုၵ်းယူႇဢႆႈမွၵ်ႈ ဝႃႈၼၼ် မၼ်းသုၵ်ႉသၵ်ႉၼႃႇ။ ၵူၺ်းၵႃႈ မၼ်းသုၵ်ႉသၵ်ႉၼႆၵေႃႈ ႁဝ်းလူဝ်ႇမေႃၽိုၵ်းယူႇ။ ၶဝ်သုၵ်ႉသၵ်ႉၵေႃႈ ၶိုဝ်းၶဝ်သုၵ်ႉသၵ်ႉၼႆ ႁဝ်းဢမ်ႇသုၵ်ႉသၵ်ႉၸွမ်းၶဝ်ၵေႃႈယဝ်ႉ။ ၽိုၵ်းၸိူင်ႉၼႆ ၽိုၵ်းယူႇ။ ႁဝ်းဢမ်ႇလူဝ်ႇဢၢႆႁဵတ်းၵၢၼ်တၢင်းလီၼႆႉ ဢမ်ႇၸႂ်ႈၶႂ်ႈလႆႈၼႃႇ။ ၵေႃႈၼႆ ပေႃးထၢင်ႇပီထူၼ်ႈသွင် ထူၼ်ႈသၢမ်မႃးၼႆၵေႃႈ ၵႂႃႇၶဝ်ႈထမ်ႈ ထမ်ႈတီႈၽႃတႅၵ်ႇၽႃၶမ်းၼႃႇ ထမ်ႈၽႃႁိူဝ်း တီႈဢၼ်ၶူးဝႃးၵႆႉၵႂႃႇၶဝ်ႈၼၼ်ႉ။ ၵေႃႈၼႆၵေႃႈ ၵႂႃႇၼင်ႈၵေႃႈ ပုတ်ႉထူဝ်းၵေႃႈဢမ်ႇႁူႉ ဢီႈသင်ၵေႃႈဢမ်ႇႁူႉ ၼင်ႈတႄႇတႄႇယဵၼ်ယဵၼ်တီႈၼၼ်ႈၼႃႇ လႆႈသမႃႇထိဢႃႈ။ ၵၢင်ၶိုၼ်းယူႇလီၼႆႉ မိူၼ်ၼင်ႇၵၢင်ဝၼ်းၼႃႇ လႅင်းၼႃႇ။ ဢမ်ႇႁူႉတီႈတႄႇမၼ်းႁဵတ်းသင်လႄႈ ၵၢင်ၶိုၼ်းမိူၼ်ၵၢင်ဝၼ်းၸိူင်ႉၼႆၼႃႇ။ ပဵၼ်သင်ၵေႃႈဢမ်ႇႁူႉ ဢမ်ႇၸၢင်ႈၵႂႃႇထၢမ်ၽႂ်။ ၵေႃႈၼႆ ၽၢႆႇသၢင်းၸႅၼ်ႇၼႆႉ ၽၢႆႇၵႂႃႇၽၢႆႇမႃးၼႆႉ ႁဵတ်းမိူၼ်ၼင်ႇ ပႆၵႂႃႇပႆမႃးၼႆႉ မိူၼ်ၼင်ႇတိတ်းလိၼ်ၼႃႇ ႁဵတ်းၸိူင်ႉၼႆၵေႃႈမီး ၵေႃႈဢမ်ႇႁူႉသင်။ ၵေႃႈၼႆ ဝၢႆးသေမႃးႁဵတ်းတြႃး ဢၼတ်ႉတယဝ်ႉၼႆၵေႃႈ လႆႈၸုၼ်ႉပႅတ်ႈမူတ်းမူတ်းဢႃႈ ဢၼ်လႆႈသူးတွင်းဝႆႉၼၼ်ႉ ၼင်ႈ 2 ၸူဝ်ႈမူင်း 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်းဢႃႈ ၼင်ႈၵေႃႈၸဵပ်းၼႆႉ ပေႃးႁၢႆၵႂႃႇ ဢမ်ႇမီးဢႃႈ ၸဵပ်းၼႆႉ။ ၵေႃႈၼႆ ယူႇယူႇ ပေႃးၸဵပ်းႁၢႆၵႂႃႇၼႆ ၵူဝ်ၼႆႉမႃးၼႃႇ။ ၸႂ်ၵေႃႈပိဝ် ၵူဝ်ၵေႃႈၵူဝ်မႃး။ ဢၼ်ၼၼ်ႉၵေႃႈ လဵဝ်ၼႆႉ ၵမ်းၽီလွၵ်ႇ ၽဵတ်ႇလွၵ်ႇယဝ်ႉၼႆႉ တြႃးၼႆႉ မီးတႄႉႁိုဝ် ဢမ်ႇမီးတႄႉႁိုဝ်ၵေႃႈ ဢမ်ႇႁူႉ ၵိူတ်ႇၶႂၢမ်းလင်လေးသူင်သႆမႃး။ မိူဝ်ႈၶိင်ႇၶႃႈ ၶၢဝ်းယၢမ်းၼၼ်ႉၼႆႉၵေႃႈ ပၢင်းပေႃႈဝုၼ်ႇထီးမႃးပိုတ်ႇဢွၼ်တၢင်းသုတ်းပိူၼ်ႈၼႃႇ ပွၵ်ႈထူၼ်ႈၼိုင်ႈဢႃႈ တီႈမႄႈသၢႆၼႆႉ။ ဢၼ်ၼႆႉ တွၼ်ႈတႄႉ ႁဵတ်းဝေႇယႃႇဝိၸႃႇဝႆႉၼင်ႇၵဝ်ႇၼႆႉ ယင်းပႆႇဝႃႈ မႃးၶဝ်ႈတႄႉတႄႉ မိူၼ်ႁဝ်းၶဝ်ႈၸိူင်ႉၼႆ။ တွၼ်ႈတႄႉ ႁႃၶိင်ႇၶၢဝ်းယၢမ်းၼႆႉ ဝၼ်းလႂ်လႆႈၼင်ႈသွင်ပွၵ်ႈၵူၺ်း။ မႄႈၶဝ်ၼႆႉၵေႃႈ မႃးၶဝ်ႈတြႃးတင်းသွင်ၼႃႇ ၵူၺ်းတီႈပေႃႈယူႇတီႈႁိူၼ်းၼႆႉ ပေႃးၶမ်ႈမႃး မိူဝ်ႈပေႃႈၵႂႃႇႁဵတ်းၵေႃႈ ပေႃႈယူႇၼႆႉ လႆႈသႂ်ႇတေႃႇဝႆႉၼႃႇ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ 2-3 ဝၼ်းၼႆႉ ႁဵတ်းထတ်းၵၼ်ၼႃႇ။ ဝႃႈၵႃႈမၼ်းလီၸိူင်ႉႁိုဝ်ၼႆ ပေႃးႁဵတ်းၵႂႃႇၼႆ ဝေႇတၼႃႇၼႆႉ မၼ်းလူႉႁၢႆၵႂႃႇမူတ်းမူတ်းဢႃႈ။ ဝေႇတၼႃႇလူင်ဢႃႈ မၼ်းလူႉၵႂႃႇၵမ်းလဵဝ်ဢႃႈ။ မၼ်းလီၸိူင်ႉႁိုဝ်ၼႆ ပေႃးႁဵတ်းၵၢၼ်ဢၼ်လႂ်ၵေႃႈ ႁဝ်းၶဝ်ႈၸႂ်ၵၢၼ်ဢၼ်ၼၼ်ႉၼႃႇ မၼ်းၵေႃႈဝူၼ်ႉဢဝ်ဢႃႈ။ လွင်ႈတၢင်းႁေႃတၢင်းႁိူၼ်း လွင်ႈဢၼ်တေလႆႈငိုၼ်း လႆႈငိုၼ်းၼၼ်ႉ ဢဝ်ဝၢင်းဝႆႉၵမ်းၼိုင်ႈၵွၼ်ႇ။ ၸႂ်ၼႆႉ မၼ်းသမ်ႉပဵၼ်ၸိူင်ႉၼၼ်ၼႃႇ၊ မၼ်းၽိုၵ်းဝႆႉတင်ႈတႄႇမိူဝ်ႈ မၼ်းမီးပိုၼ်ႉထၢၼ်ဝႆႉ။ ၵူၺ်းၵႃႈ ဢမ်ႇႁူႉသေတႃႉၼႆၵေႃႈ မၼ်းလီဢၼ်ၼိုင်ႈ တီႈႁဝ်းၽိုၵ်း ယူႇၼႂ်းၵၢင်ၸႂ်ၵူၼ်းၼမ်ၼႆၵေႃႈ ႁဝ်းမေႃပွႆႇဝၢင်းၼႆ၊ ႁဝ်းဢမ်ႇဢဝ်လွင်ႈဢၼ်ပိူၼ်ႈဝႃႈတႂ်ႈဝႃႈၼိူဝ်မႃးသႂ်ႇၸႂ်ၼႆ။ ႁဝ်းယူႇၼႂ်း ၵႄႈမၼ်းၵေႃႈ ႁဝ်းဢမ်ႇဢဝ်လွင်ႈဢၼ်ၼၼ်ႉ မႃးတုၵ်ႉၶ မႃးသုၵ်ႉသၵ်ႉ လွင်ႈလႂ်လွင်ႈၼၼ်ႉ ဢၼ်လႂ်ဢၼ်ၼၼ်ႉ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁဝ်းပႃးၸႂ်ၵၢၼ်ဢၼ်ၼၼ်ႉ မၼ်းလီဢၼ်ၼၼ်ႉ ဝေႇတၼႃႇမၼ်းလူႉၵႂႃႇဢဝ် မီးသထႃႇၼႃႇ ၶႂ်ႈၼင်ႈလီလီ မိူဝ်ႈၼၼ်ႉ မိူဝ်ႈလီၼင်ႈလႆႈ 3-4 ၸူဝ်ႈမူင်းၼႆႉ ဝေႇတၼႃႇမၼ်းလူႉဢွၼ်တၢင်းၼႃႇ ဝေႇတၼႃႇလူင် ဢၼ်ၼႆႉ ပေႃးတေဝႃႈၵႂႃႇၼႆၵေႃႈ ပိုၼ်းတေၼမ်ၵႂႃႇတီႈတႄႉ မၼ်းမီးဝႆႉၼႂ်းတီႈႁေႃးဝႆႉ တူဝ်ထူပ်းဢႃႉ။ ဢၼ်ၼႆႉ ႁဝ်းဝႃႈ တေႃႇတႄႉမႃးလၢတ်ႈၼႄၵၼ် ၵမ်းလိုၼ်းသုတ်းမႃးၼႆႉ ႁႃၸဵပ်းၸိူဝ်ႉၵေႃႈ ဢမ်ႇႁၼ်လႆႈၸုၼ်ႉၼႃႇ။ သမ်ႉပဵၼ်ယၢမ်ႈပဵၼ်မေႃပဵၼ်တၢင်ႇၼႃႇ သမ်ႉၵႆႉပဝ်ႇၵႃႇထႃႇ ပဝ်ႇတႂ်ႈပဝ်ႇၼိူဝ်လူး။ ပဵၼ်ၼၼ်ၵေႃႈ မီးလွင်ႈတၢင်း ဝူၼ်ႉၼႂ်းၸႂ်ဝႃႈ ၵဝ်ၼႆႉ လႆႈယဝ်ႉ ထူပ်းယဝ်ႉ တြႃးၼႆႉ ႁဵတ်းပေႃးတၢၼ်ႇၼႆႉ ဢမ်ႇမီးၽႂ်ႁဵတ်းၼႃႇ။ မိူဝ်ႈၶိင်ႇၶၢဝ်းယၢမ်းၼၼ်ႉ မီးၵူၼ်းဢဝ် 40 ပၢႆၼႆႉ ပိူၼ်ႈၵေႃႈၼင်ႈပုင်ႇမၢၼ်ႇမိူၼ်ႁဝ်းၼႆႉ ပေႃးထိုင်ၶိင်ႇၶၢဝ်းယၢမ်းပေႃးၼႆႉၵေႃႈ လူင်းၽႂ်လူင်းမၼ်းၸိူင်ႉၼႆဢႃႈ။ ၵူၺ်းၵႃႈ သမ်ႉၸၢင်ႈတေႃႇသူႈ မိူဝ်ႈၵၢင်ၶိုၼ်းၼႆႉတိၵ်းဢႃႈ။ ပေႃးဝေႇတၼႃႇလူႉၵႂႃႇၼႆႉ မၼ်းၶႂ်ႈႁဵတ်းတိၵ်းတိၵ်းၼႆႉ။ ၵူၺ်းၵႃႈ လႆႈယိၼ်းၸိုဝ်ႈၵူၺ်းၼႆႉၵေႃႈ မီးၸေႇတၼႃႇၵိူတ်ႇၵမ်းလဵဝ်။ မိူဝ်ႈၶိင်ႇၶၢဝ်းယၢမ်းၼၼ်ႉၼႃႇ မၼ်းသမ်ႉမႃးတုမ်ႉတိူဝ်ႉ မိူၼ်ႁဝ်းၶႂ်ႈႁဵတ်းတြႃးၼႆႉ ႁဝ်းၵေႃႈထၢမ်ပေႃႈ ပေႃႈႁဝ်းဝႃႈ လူဝ်ႇလႆႈႁဵတ်း 10 မဵဝ်း 10 ပိူင်ၵွၼ်ႇၼႆႉ မၼ်းဢၢပ်ႇၼမ်ၼႃႇ။ ၵမ်းၼႆႉ ပေႃးမႃးၺႃးၸိုဝ်ႈသဵင်ပေႃးပုၼ်ႇယဝ်ႉၼႆၵေႃႈ ဢၼတ်ႉတဝႃႈ ဢၼတ်ႉတဝႃႈ မၼ်းပႆႇပွင်ႇၸႂ်တိူဝ်ႉ။ ၵူၺ်းၵႃႈ ပေႃႈဝုၼ်ၼႆႉ ပေႃႈဝုၼ်ထီးၼႆႉ ၵၢၼ်ပိူၼ်ႈယဝ်ႉယဝ်ႉ ပိူၼ်ႈမီးၵၢၼ်ယဝ်ႉ ဢၼ်ၼႆႉ မၼ်းတုမ်ႉတိူဝ်ႉၼႃႇ မၼ်းႁဵတ်းႁႂ်ႈမီးႁႅင်းသတ်ႉထႃႇ။ ၵူၼ်းႁဝ်းၼႆႉ ႁူႉဝႃႈ ၵိူတ်ႇမႃးၼႆႉ ဢမ်ႇမီးၵၢၼ် ဢမ်ႇမီးၽႂ်ၼႃႇ ႁဵတ်းၵၢၼ်ထိုင်ထဝ်ႈထိုင်တၢႆလူး ၵူၼ်းတူၺ်းလီဢႃႈ။ ပဵၼ်မူတ်ႉပဵၼ်သင် ပိူၼ်ႈယင်းႁဵတ်းၵၢၼ်ၼႆ တီႈၼၼ်ႈၼၼ်ႉ ယၢၵ်ႈၶဝ်ႈၵႂႃႇ ယၢၵ်ႈၶဝ်ႈမႃးၼႃႇ။ သမ်ႉဝႃႈ ဢမ်ႇမီးၵၢၼ်ႁဵတ်းယဝ်ႉၼႆ ၵၢၼ်ယဝ်ႉၼႆၼႆႉ ၵေႃႈၶႂ်ႈလႆႈ ၶႂ်ႈႁူႉ ၶႂ်ႈထူပ်းမႃး ႁဝ်းဢမ်ႇယၢမ်ႈယိၼ်းတီႈလႂ်။ ပေႃးပဵၼ်ၸိူင်ႉၼၼ်ၼႃႇ သတ်ႉထႃႇၵိူတ်ႇလႆႈၸိုင် ဢွၼ်ၵၼ်မႃး ပိုတ်ႇပၢင်တြႃးၼၼ်ႉၼႃႇ။ ပေႃးပဵၼ်ၼၼ်ၵေႃႈ ပေႃးဝေႇတၼႃႇလူႉၵႂႃႇၼႆ လီဢၢမ်း မၼ်းလူႉဢိတ်းလူႉဢွတ်းဢႃႈ မၼ်းလူႉယႂ်ႇယႂ်ႇၵမ်းလဵဝ်ဢႃႈ။ ပေႃးဝႃႈၼင် ၼင်ယိူၼ်ႉယိူၼ်ႉယိူၼ်ႉ ၼၼ်ႉၵေႃႈ ဝိတ်းၵႂႃႇဝိတ်းမႃး မိူၼ်ႁဝ်းဝိတ်းၼႆႉဢႃႈ။ ပေႃးမၼ်းၸဵပ်းမႃးၼႆ မၼ်းၶၢၼ်ၸႂ်ၼေႃႈ ဝိတ်းသၢႆႉဝိတ်းၶႂႃၼႃႇ။ တင်းလုင်းၸွမ်မၼ်း မၼ်းသမ်ႉယူႇတၢင်းလင်ႁဝ်းၼေႃႈ။ ပေႃးငဵင်ႇငဵင်ႇၵႂႃႇၼႆႉ ပေႃးတေၵႂႃႇထိႁူဝ် ပဵၼ်ၵမ်းပဵၼ်ၵမ်း မၼ်းယူႇၸမ်ၵၼ်ၼႃႇၼႃႇ။ မၼ်းပေႃးလႆႈဢီးလင်မႃးၸိူင်ႉၼၼ်ၼႃႇ လုင်းၸွမ်မၼ်းၼႃႇ။ ႁဵတ်းၵေႃႉၵၼ်မႃးတင်ႈတႄႇၼၼ်ႉၼႃႇ။ တၢင်းၸဵပ်းတၢင်းၶၢၼ်ၸႂ်ၼႆႉ မၼ်းဢၢႆတႄႉသႄႈ။ ပေႃးမၼ်းၸဵပ်းမႃးတႄႉ မၼ်းႁူႉသင်ဢႃႈ တၢၼ်ႇၼၼ်ႉၼႃႇ။ ပေႃးယူႇယူႇၵေႃႈ မၼ်းႁတ်းႁင်းမၼ်းၼႆႉ လီဢၢမ်းၼႃႇ တြႃးၼႆႉ။ ပေႃးမၼ်းၸႂ်ၼိမ်မႃး ၸႂ်ႁဝ်းဢမ်ႇပျေႃႇ ႁတ်းႁင်းၵူၺ်းမၼ်းၼႃႇ တြႃးမၼ်းႁဵတ်းၵၢၼ်ၼႃႇ။ ၵေႃႈၼႆ ပေႃးယူႇၵေႃႈ မိူၼ်ၼင်ႇပိူၼ်ႈဢဝ်ၼမ်ႉထွင်ႁူဝ် လူင်းထိုင်တိၼ်ၼႃႇ ဝိုတ်းၼႆၵေႃႈ ႁၢႆၵႂႃႇမူတ်း ဢမ်ႇႁၼ်သင် ဢႃးလူဝ်း ပျေႃႇၼႃႇ။ ပေႃးၶႂ်ႈလုၵ်ႉၵႃႈ တၢင်းပျေႃႇမၼ်းၼႃႇ မၼ်းမီးသင်ၶၢင်ႈဢိတ်းၵမ်းလဵဝ်ဢႃႈ ပျေႃႇၼႃႇ။ ၵေႃႈၼႆ ထိုင်တီႈယဝ်ႉၼႆႉ ၵူၼ်းဢၼ်တႃႇတေမေႃဢုပ်ႇၸိူင်ႉၼႆ မိူၼ်ၼင်ႇမႃးႁေႃးၼႆႉ ႁဝ်းထွမ်ႇၸိူင်ႉၼႆ တိုၼ်းဢမ်ႇႁတ်းသေဢိတ်း။ တေႃႈၼင်ႇဢုပ်ႇပိူၼ်ႈၼႆႉ လီတူၺ်းၼႃႈပိူၼ်ႈၼႆႉ ဢမ်ႇႁတ်းတူၺ်းၵမ်းလဵဝ်ဢႃႈ လီဢၢႆပိူၼ်ႈၼႃႇ။ ပေႃးမိူဝ်ႈတိုၵ်ႉပဵၼ် မိူဝ်ႈၶိင်ႇၶၢဝ်းယၢမ်းၼၼ်ႉ တိုၵ်ႉပဵၼ်ၸဝ်ႈသၢင်ႇၼႆႉ တိုၵ်ႉပဵၼ်ၸဝ်ႈၸၢင်းမႂ်ႇၼႆႉ ၵူဝ်ၼႃႇ ၵူဝ်ၸိူင်ႉၼႆ ၵူဝ်လႆႈပၼ်သိၼ် ၵူဝ်လႆႈပၼ်ပွၼ်းၼႃႇ တိုၼ်းပၼ်ၵေႃႈတိုၼ်းသၼ်ႇၼႃႇ မၼ်းပဵၼ်ၽြႃးဝၢဝ်ႇ တူႉဝၢဝ်ႇ လူဝ်ႇႁူႉသင်ၼႃႇ မၼ်းႁူႉလွင်ႈသင်ၼၼ်ႉၼႃႇသေ ပေႃးႁၼ် မိူဝ်ႈၶိင်ႇၼၼ်ႉ မၼ်းႁူႉတြႃးၼေႃႈ ႁဝ်းၵေႃႈမွၵ်ႇဝႃႈ လွင်ႈသၽႃႇဝပိူင်တႄႉၵႃႈ လွင်ႈမၼ်းမီးဢၼ်လွင်ႈသိူင်ႇသိမ်းၼင်ႇၵဝ်ႇ မိူၼ်ၵၼ်ၵူႈၵေႃႉ ပေႃးႁဝ်းဢမ်ႇႁူႉၸၵ်းတြႃး ႁဝ်းဢမ်ႇပႆႇလႆႈတဵၼ်ႈႁႃႁေႃတေႃႇႁိူၼ်းတူဝ်ၼၼ်ႉ ႁဝ်းထၢင်ႇဝႃႈၸိူဝ်း ၶွင်လီမီးတီႈဝၢၼ်ႈ ၶွင်ၸၢၼ်ႈမီးတီႈၵျွင်းၼႆႉ ပဵၼ်ၸဝ်ႈသၢင်ႇၵေႃႈပဵၼ်ၵႂႃႇ ဢမ်ႇၸၢင်ႈႁဵတ်းၸိူဝ်းပဵၼ်ၵႂႃႇၵူၺ်းၼႃႇ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇၼၼ်ႉ လိူဝ်ပေႃးလႆႈဢႃႈ။ ယႃႇပေထၢၵ်ႈတိူဝ်ႉ မိူဝ်ႈလႂ်ပဵၼ်တူႉၵေႃႈၶႂ်ႈထၢၵ်ႈ ပေႃးဢမ်ႇပဵၼ်တူႉၼႆႉ ယႃႇပေဝူၼ်ႉ လွင်ႈထၢၵ်ႈၼႆႉ ဢမ်ႇၸၢင်ႈႁဵတ်းၸိူဝ်းဢဝ် ၵမ်းပေႃးဝႃႈၼၼ်ၼႃႇ။ ပဵၼ်ဝႃႈၼိုင်ႈၵေႃႈ ဢမ်ႇပဵၼ်သင် ႁႂ်ႈလႆႈပဵၼ်တူႉၵွၼ်ႇ ၶဝ်သမ်ႉယုမ်ႇယမ်ၵၼ်ဝႃႈၸိူင်ႉၼၼ်ၼႃႇ။ ပေႃးပဵၼ်ၸဝ်ႈသၢင်ႇၼႆႉ ဢဝ်ပေႃႈဢဝ်မႄႈပူၼ်ႉလႆႈၼႆႉ ဢဝ်ပေႃႈပူၼ်ႉလႆႈ ပေႃးပဵၼ်ၸဝ်ႈသၢင်ႇၼႆႉ ဢဝ်မႄႈပူၼ်ႉလႆႈ ပေႃးပဵၼ်ၸဝ်ႈၸၢင်းၼႆႉ ဢဝ်ပေႃႈပူၼ်ႉလႆႈၼႆႉ ၶဝ်ယုမ်ႇၵၼ်ၸိူင်ႉၼၼ်ၼႃႇ ပၢႆးမိူင်းႁဝ်းၼႆႉ ၵႃႈလႆႈဝူၼ်ႉပဵၼ်ၼႃႇ။ ၶွင်ႁဝ်းပဵၼ်ၸဝ်ႈသၢင်ႇၵေႃႈ ၸဝ်ႈၸၢင်းၼႆႉၵေႃႈ မၼ်းပဵၼ်ၸဝ်ႈၸၢင်းၼုမ်ႇၼႃႇ မိူၼ်ၸဝ်ႈသၢင်ႇၼႆႉ ပေႃးႁၼ် ႁၢင်ႈလီႁၢင်ႈငၢမ်း ၶႂ်ႈတူၺ်းၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ ၶွင်မၼ်းႁူႉသင်လူး။ တိုၵ်ႉပဵၼ်ၸဝ်ႈ ပဵၼ်ၽြႃးပီႈဝၢဝ်ႇ တူႉပီႈဝၢဝ်ႇဝႆႉၼႃႇ။ ပေႃးတေၵႂႃႇပၼ်ပွၼ်းၼႆႉ မၼ်းတိုၵ်ႉႁတ်းတူၺ်းၼႃႈတၵႃႇဢိတ်းဢႃႈ။ တိုၼ်းပၼ်ၵေႃႈတိုၼ်းၽိတ်းၼၼ်ႉၼႃႇ။ ပေႃးဝႃႈထုၵ်ႇ ပေႃးတေလႆႈပၼ်သိၼ်ယဝ်ႉၼႆ ၼိင်ႈၵၼ်ၼေႃႈ ပၼ်ႁႂ်ႈၸဝ်ႈ ပၼ်ႁႂ်ႈၸဝ်ႈၼႆ။ ပေႃးဝႃႈတေၵႂႃႇမင်ႇၵလႃႇႁိူၼ်းၽႂ်ၼႆၵေႃႈ ပေႃးႁဝ်းပဵၼ်တူၼ်ယႂ်ႇ ႁႂ်ႈပိူၼ်ႈမိူဝ်း ႁႃလွၵ်းလိင်းၼၼ်ႉၼႃႇ ၶႂ်ႈမိူဝ်း ပေႃးမိူဝ်းႁဝ်းတေလႆႈဢွၼ်ႁူဝ်လူး။ မၼ်းၵေႃႈ ယၢမ်ႈၼႆၵေႃႈ မၼ်းၵေႃႈယၢပ်ႇၼင်ႇၵဝ်ႇ။ တေပၼ်ပွၼ်းၼႆႉ ပေႃးသၼ်ႇယဝ်ႉၼႃႇ။ ပေႃးတေပၼ်သိၼ်ၼႆႉ ဝႃႈမၼ်းၸပ်းဢဝ် တၢၼ်ႇၼၼ်ႉ ဢၼ်ၸႂ်ႁဝ်းၼႆႉ ယုမ်ႇယမ်ဝႃႈ ၶႂ်ႈထၢၵ်ႈၼႃႇ ယုမ်ႇယမ်ဝႃႈ ၶွင်လီမီးတီႈဝၢၼ်ႈ ၶွင်ၸႃႉမီးတီႈၸွမ်း လီတီႈၼၼ်ႈၼႃႇ။ ပေႃးထိုင်ၵႂႃႇ ၼႆႉ တၼ်းၵႂႃႇယူႇမၼ်းတလေး ယူႇ 3 လိူၼ်ၼႆႉၼႃႇ သင်ဝႃႈယူႇၼမ်ၼိတ်ႉၼိုင်ႈ တေမေႃၵမ်ႈမၢၼ်ႈၼမ်မႃးသေ မၼ်းထၢမ်တၼ်းၵႂႃႇယူႇ 3 လိူၼ်ၼႆႉ ၵႂႃႇၶိုၼ်းမေႃၵမ်ႈမၢၼ်ႈမႃးဢိတ်း မိူဝ်ႈၵႂႃႇယူႇတွင်ႇၵျီးၼႆႉၼႆႉ မိူဝ်ႈပဵၼ်ၸဝ်ႈသၢင်ႇ ဢမ်ႇၶတ်းၸႂ်ၼႃႇ သမ်ႉၶႂ်ႈပွၵ်ႈၼႃႇ တေၵႂႃႇႁဵၼ်းပပူႇပၸီႇၼႆႉ ဢမ်ႇပဵၼ်ၼႆႉ သမ်ႉၵႂႃႇယူႇၼႂ်းၵၢင်ၶႄႇၵူၼ်းမၢၼ်ႈ မၼ်းၵေႃႈဢမ်ႇထုၵ်ႇဢႃႈ။ ၵေႃႈၼႆႉ မႃးယူႇမိူင်းထႆး ၵႂႃႇယူႇမႄႈသွတ်ႇၼႆႉ ဢွၵ်ႇဝႃႇၵေႃႈ ပေႃးဢွၵ်ႇမႃးၼႆႉ ပေႃးထၢၵ်ႈဢဝ်ၼႃႇ တေႃႈတႄႉ ဢွၵ်ႇဝႃႇလႆႈဝၼ်းသွင်ဝၼ်းၵႄႈၼႆႉ ထၢၵ်ႈဢဝ်ၼႃႇ။ ထၢၵ်ႈမႃးၵေႃႈ ႁိုဝ်ဢဝ်ၼႆႁႃႉ သမ်ႉႁဵၼ်းပၸီႇ ၵႂႃႇသွႆးပၸီႇ ႁဵၼ်းပၸီႇ ႁဵၼ်းပၸီႇၵေႃႈ မၼ်းသမ်ႉၶီႇသဵင်ႇၵႅမ် မီးၵႃႈၼမ်ႉမၼ်းၼၼ်ႉၼႆ ၶဝ်ႁဵၼ်းပၸီႇ မၼ်းလႆႈသဵင်ႈငိုၼ်းၼႃႇ။ ႁဵတ်းၵႂႃႇႁႂ်ႈမႃးၼႂ်းၵႃႈတႃးသီႇ ႁဵတ်းၵႂႃႇႁႂ်ႈမႃးၼႂ်းပွႆးၵထိၼ်ႇၼႆႉ မိူဝ်ႈဢွၵ်ႇဝႃႇၼႆႉသေ ယင်းဢမ်ႇတၼ်း ၶူၼ်ႁူဝ်ယင်းဢမ်ႇတၼ်းယၢဝ်း ၵေႃႈလႆႈတႄႇၼႃႈႁိူၼ်းၼၼ်ႉၼႃႇ ပဵၼ်ၸိူင်ႉၼၼ်ၵႃႈ။ ယင်းဢမ်ႇတၼ်းယူႇၸွမ်းပေႃႈမႄႈၵေႃႈ ႁိုဝ်လႆႈဢွၵ်ႇမႃးတႄႇၼႃႈႁိူၼ်းၼႆႉ မၼ်းဢမ်ႇၸႂ်ႈဝႃႈ ႁူႉၸၵ်းမိူဝ်ႈပဵၼ်ၸဝ်ႈသၢင်ႇၸဝ်ႈၸၢင်းၼင်ႇၵဝ်ႇ ဢမ်ႇလီပူၼ်ႉၽိတ်းၼင်ႇၵဝ်ႇ ဢမ်ႇၽိတ်းသိၼ်ၼင်ႇၵဝ်ႇ။ ပေႃးဝႃႈမၼ်းဢမ်ႇႁူႉၼႂ်းလေႃးၵၼႆႉၵေႃႈ မၼ်းပႆႇဢိမ်ႇပႆႇတိူၵ်ႈၵၼ်ၼၼ်ႉၼႃႇ ၸွင်ႇဝႃႈ ၵူၼ်းႁဝ်းၼႆႉ ၵိၼ်သင်ၵေႃႈ ၵိၼ်ႁႂ်ႈဢိမ်ႇဢိမ်ႇဝႃႈ။ ပေႃးဢိမ်ႇ ပေႃးႁူႉဝႃႈဢိမ်ႇယဝ်ႉၼႆၵေႃႈ ၵွႆႈၶဝ်ႈဝႃႈ။ ယႃႇပေၽိတ်းတိူဝ်ႉလႃးလႃးဝႃႈ ဢၼ်ႁဝ်းယူႇၼႂ်းၽႃႇသင်ႇၵၢၼ်း ဢၼ်ႁဝ်းယူႇၼႂ်းသိၼ်ၼႂ်းထမ်းၼႆႉ ပေႃးဝႃႈမၼ်းၽိတ်းဝႆႉယဝ်ႉ မၼ်းၵႄႈယၢပ်ႇ။ ပေႃႈၵႆႉသွၼ်သေသေလႃႈ လုၵ်ႈပေႃးမဵဝ်းၵိၼ်ၼႆႉ ၵိၼ် ႁႂ်ႈမၼ်းပေႃးဢိမ်ႇ ႁႂ်ႈမၼ်းပေႃးႁၵ်ႉဝႃႈ။ ပေႃးမၼ်းဢမ်ႇၸႂ်ႈမဵဝ်းႁဝ်းၵိၼ်ၼႆႉ ယႃႇပေၵႂႃႇၵိၼ်ဝႃႈ။ ပေႃႈၼႆႉ ယၢမ်ႈသွၼ်သေသေ လႄႈၵေႃႈ ပိူဝ်ႈၼၼ်ၼႃႇ ဢဝ်လွင်ႈတၢင်းၼၼ်ႉၼႆႉ တေႃႈတႄႉ သမ်ႉၶိုၼ်းမႃးၶႆႈၼႄၽိုၼ်ႉၸဝ်ႈၵဝ်ႇၶိုၼ်းၼႃႇ။ ၵေႃႈယႃႇမၼ်းၽႃႇၺႃးၵၼ်ၼၼ်ႉၼႃႇ ၼႂ်းသၽႃႇဝၵူၼ်းႁဝ်း မၼ်းထူပ်းၺႃးၵၼ်ၵူႈၵေႃႉၼေႃႈ တင်ႈတႄႇလဵၵ်ႉမႃးတေႃႇထိုင်ယႂ်ႇ မၼ်းမီးပိုၼ်ႉထၢၼ်ဝႆႉၸိူင်ႉၼၼ်ၵႃႈႁဝ်းဝႃႈ။ ၵမ်းၼႆႉ လႆႈၸုၼ်ႉၶိုၼ်း သမ်ႉႁဵတ်းႁႂ်ႈ ၵႂႃႇႁဵတ်းၶိူၺ်ပိူၼ်ႈၼၼ်ႉ ၵႂႃႇလႆႈမေႃပေႇတၢင်ႇမႃးၼၼ်ႉၼႃႇ ၼႂ်းၶၢဝ်းတၢင်း 8 ပီၼႆႉ မီးလုၵ်ႈသီႇၵေႃႉ ၵူၼ်းၸၢႆးသွင် မႄႈယိင်းသွင်ၵေႃႉ ႁူႉၼမ်လီဢႃႈ ၵမ်းၼႆႉၼႆႉ မၼ်းပျေႃႇ မၼ်းပျေႃႇၼႆႉ ႁူႉၼမ်မၼ်းလီ လႆႈဢွၵ်ႇမႃးၵေႃႈ မႃးတႄႇႁဵတ်းမေႃပေႇတၢင်ႇ မၼ်းမီးလွင်ႈတၢင်းၽွင်ႈၶမ်ၸႂ်ဝႆႉၼႆႉ ၼင်ႈၵႂႃႇ မီးမိူဝ်ႈပွင်ႇ ဝေႇတၼႃႇလူႉဝႆႉယဝ်ႉၼႆႉ ပေႃးၼင်ႈယဝ်ႉၼႆႉ ၼႆႉ ဢႃႇယုင်ႇၸႂ်ႁဝ်းၼႆႉ ထွတ်ႇဢွၵ်ႇတီႈတူဝ်ႁဝ်း မိူၼ်မီးသွင်ဢၼ်ၼႃႇ။ တူဝ်ႁဝ်းၵေႃႈၼင်ႈယူႇ ၸႂ်ႁဝ်းသမ်ႉ ထၢင်ႇတူဝ်ၼိုင်ႈသမ်ႉ မၼ်းၵႂႃႇယူႇတၢင်းၼိူဝ် ႁၼ်ပိူၼ်ႈၼႃႇ။ ဢီႈသင်ၼၼ်ႉၼႆႉ ပဵၼ်သင်ၼၼ်ႉၼႆႉ သမ်ႉၶုၵ်းၸႂ်လႆႈၵမ်ႈၽွင်ႈဝႃႈ လူတ်ႇတူၺ်းၸဵပ်း တူၺ်းတုၵ်ႉၶ ၼႆႉ ပွၵ်ႈၶိုၼ်းမႃးၶိုၼ်းၼႃႇ။ တင်ႈတႄႇၼၼ်ႉမႃးၵေႃႈ ႁဵတ်းတြႃးၼႆႉ 3 ဝၼ်းထတ်းၵၼ်ၼႃႇ။ ဝၼ်းထူၼ်ႈၼိုင်ႈ ဝၼ်းထူၼ်ႈဢၼ်သူႈတြႃးတႄႉတႄႉ ပႂ်ႉၶမ်ႈၼၼ်ႉ 3 ၸူဝ်ႈမူင်းပၢႆ 4 ၸူဝ်ႈမူင်းပၢႆ 5 ၸူဝ်ႈမူင်းပၢႆ ဢလူဝ်း တြႃးၼႆႉ ႁဵတ်းပေႃးတၢၼ်ႇၼႆႉတၢၼ်ႇၼႆႉ ဢမ်ႇမီးဢႃႈယဝ်ႉ။ ထိုင်တိုၼ်ႇၸဝ်ႉမႃး သမ်ႉတူၺ်းပေႃႈဝုၼ်ႇၼေႃႈ လုမ်းလႃးပေႃႈဝုၼ်ႇၼႃႇ ႁဵတ်းဝေႇယႃႇဝိၸႃႉပေႃႈဝုၼ်ႇၼႃႇ ပဵၼ်ပုၼ်ႈၽွၼ်းတႃႇတေ ႁဵတ်းဝေႇယႃႇဝိၸႃႉပေႃႈဝုၼ်ႇ။ ပေႃးၵႂႃႇႁႃပေႃႈဝုၼ်ႇၼႃႇ ၵႂႃႇဝႆႈသႃပေႃႈဝုၼ်ႇ ထၢမ်တြႃး ၼင်ႈၼႆႉ ၸဵပ်းပေႃးႁၢႆ တေလႆႈႁဵတ်းၸိူင်ႉႁိုဝ်ၶႃႈ။ ပေႃႈဝုၼ်ႇၵေႃႈ ထိနမိတ်ထ ၶၢၼ်ႉ ၵုၵ်ႉၵုၸ်ႉၸ ၸႂ်ၽူင်ႉၸႂ်ပိဝ် မိတ်ႉသႃႇတိတ်ႉထိ ႁၼ်ထမ်းၽိတ်း တြႃးမီးႁိုဝ်ၼေႃႈ ဢမ်ႇမီးႁိုဝ်ၼေႃႈ ၸႂ်ႈႁိုဝ်ၼေႃႈ ဢမ်ႇၸႂ်ႈႁိုဝ်ၼေႃႈၼႆႉ ဢၼ်တီႈႁဝ်းဝူၼ်ႉၼႆႉ ပေႃႈဝုၼ်ႇဝႃႈမႃးမူတ်းမူတ်းဢႃႈ။ မိူၼ်ၼင်ႇပေႃႈဝုၼ်ႇႁူႉဢႃႈ မိူၼ်တိုၵ်ႉၼင်ႈတြႃးၵေႃႈ မိူၼ်ၼင်ႇမၼ်းၸဝ်ႈမႃးယူႇဝႆႉလႄႈ မႃးယူႇသွင်ႇၼႃႈဝႆႉဢႃႈ။ ပေႃးပဵၼ်ၸိူင်ႉၼၼ်တႄႉၼႆဝႃႈ ဢမ်ႇလူဝ်ႇႁဵတ်းယဝ်ႉဢႃႈ တြႃးၼႆႉ သုမ်းၶဝ်ႈဝႆႉဢႃႈ။ တၵႃႇပိူၼ်ႈၵၢၼ်ႉမီးၸေႇတၼႃႇ လူႁဝ်းတႄႉတႄႉၼၼ်ႉၼႃႇ ႁူမ်ႁူမ်ၸူမ်းၸူမ်း ဢၼ်ႁဝ်းမႃးၼင်ႈတြႃးၵႃႈၼႆႉ ဢမ်ႇပဵၼ်လႆႈၼႆႉ သုမ်းၶဝ်ႈသုမ်းၽၵ်းပိူၼ်ႈၵႄႈ ပွၵ်ႈမိူဝ်းႁိူၼ်းၼႆႉၵေႃႈယဝ်ႉဢႃႈ လူဝ်ႇႁဵတ်းတြႃးၼႆႉ ဝႃႈၸိူင်ႉၼႆၼႆႉ ပေႃႈဝုၼ်ႇ မိူၼ်ၼင်ႇပေႃႈဝုၼ်ႇႁူႉဝႆႉ။ ပေႃးပဵၼ်ၼၼ်ၵေႃႈ ၸႂ်တူၵ်းၼင်ႇၵဝ်ႇ ၸင်ႇလႆႈမႃးဝူၼ်ႉမႃး ဢၼ်ႁဝ်းလႆႈပဵၼ်ၽြႃးပဵၼ် ဢၼ်သူးတွင်းပဵၼ်ၽြႃးပဵၼ်ၸဝ်ႈၼၼ်ႉ မၼ်းတေပဵၼ်ႁႄႉယဝ်ႉၼႆ ၸင်ႇလႆႈထွၼ်ၶိုၼ်းၼၼ်ႉၼႃႇ။ ဢၼ်ႁဝ်းသူးတွင်းပဵၼ်ၽြႃးပဵၼ်ၸဝ်ႈ ဢမ်ႇၶႂ်ႈပဵၼ်ၼႆဝႃႈ ၽြႃးၼႆႉ ၸူႉၼႆဝႃႈ ၶႂ်ႈပဵၼ်ပူၼ်ႉၼႂ်းၽဝၸၢတ်ႈၼႆႉၵမ်းလဵဝ်ဝႃႈ သူးတွင်းၶႂ်ႈပဵၼ်ဢႃႈ ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇယၢမ်း သူးတွင်းလၢႆပွၵ်ႈ ယဝ်ႉၵေႃႈ လွင်ႈပဝ်ႇၵႃႇထႃႇ ဢီႈသင်ၸိူဝ်းၼႆႉၵေႃႈ ၸုၼ်ႉဢီႈသင်မူတ်းမူတ်း လွင်ႈပဵၼ်သြႃႇ မၼ်းၵၼ်ၼၼ်ႉယဝ်ႉ။ တွၼ်ႈၼၼ်ႉ ဢင်ႇၵုလိမႃးၼႆႉ ပိူၼ်ႈယင်း ႁႅမ်ၵူၼ်းပဵၼ်ႁဵင် ပိူၼ်ႈယင်းလႆႈတြႃး မၼ်းၵေႃႈ ဢၼ်ၼႆႉ ႁဝ်းယင်းဢမ်ႇၵႂႃႇႁႅမ်ၽႂ် မၼ်းပဵၼ်လွင်ႈလဵၵ်ႉလဵၵ်ႉၵူၺ်း ဢၼ်ၽိတ်းၼၼ်ႉ မိူၼ်သီႇရိၼ်ႇတႃႉ သၢမ်ပီႈၼွင်ႉၵေႃႈ ၶဝ်ၵေႃႈပဵၼ်မေႃပဵၼ်တၢင်ႇ တႆႈတဵၼ်းတႆႈဢၢင်း ယင်းပဵၼ်သင် ၵေႃႈယင်းပဵၼ်ရႁၼ်းတႃႇ ပေႃးပဵၼ်ၼၼ်ယဝ်ႉၼႆၵေႃႈ လုတ်းယွၼ်ႇမႃႇၼၸဝ်ႈၵဝ်ႇ ပေႃးမၼ်းၼင်ႈတြႃးၵေႃႈ ထွၼ်ၼၼ်ႉၵေႃႈၼႆ။ ၵူႈပွၵ်ႈၼႆႉ ၵူၼ်းၸၢႆးႁဝ်းၼႆႉ မၼ်းမီးမႃႇၼ ဢဝ်ၶႂႃဝၢင်းၶႃသၢႆႉဝႃႈ ပေႃးၵူၼ်းယိင်းဢဝ်သၢႆႉဝၢင်းၶႃၶႂႃဝႃႈၼႆ ၼင်ႈယူဝ်းယူဝ်းဝႃႈၸိူင်ႉၼႆ ၵေႃႈလႆႈႁၢမ်ႈပိၼ်ႇၶိုၼ်းၼႃႇ ဢဝ်သၢႆႉမႃးဝၢင်းၼိူဝ်ၵႃႈ။ ၵူၼ်းယိင်းၼႂ်းလူၵ်ႈၵမ်ႇၽႃႇ တင်းမူတ်းတင်းသဵင်ႈၼႆႉ ဝႆႉမိူၼ်ၼင်ႇမႄႈႁဝ်း တိုၼ်းမီးမႃႇၼ ဝႆႉမိူၼ်မႄႈႁဝ်းၵေႃႉၼိုင်ႈ ယုၵ်ႉယွင်ႈပဵၼ်မႄႈႁဝ်းၵေႃႉၼိုင်ႈ ဢမ်ႇဝႃႈၵူၼ်းယိင်းမဵဝ်းႁိုဝ်ၵေႃႈယဝ်ႉ ဢဝ်ၶႃသၢႆႉဝၢင်းၶႃၶႂႃ ဢဝ်မိုဝ်းသၢႆႉဝၢင်းမိုဝ်းၶႂႃ ပေႃးႁဵတ်းၸိူင်ႉၼၼ် ယွတ်ႈယွၼ်ႇမႃႇၼ ၵူၼ်းၸၢႆးၸဝ်ႈၵဝ်ႇၼႆႉ တြႃးၼႆႉ ႁုတ်းၵမ်းလဵဝ် ႁုတ်းၶိုၼ်ႈ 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 ႁုတ်းၶိုၼ်ႈၼႃႇ။ ဢႃႇရူမ်ႇမၼ်းၸၢင်ႈႁဵတ်းၸိူင်ႉဝႃႈ ၶႂ်ႈႁႆႈၵေႃႈဢမ်ႇၸၢင်ႈႁႆႈ ၶႂ်ႈၽိုၼ်ႉၼႃႇဝႃႈ ၶႂ်ႈၽိုၼ်ႉၵေႃႈ မၼ်းဢမ်ႇပၼ်ၽိုၼ်ႉ ၵႃႈၵႃႈတေလႆႈယွမ်းတၢႆဢႃႈ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆႉ ဢတ်ႉတၼႆႉ ၵိူတ်ႇၶိုၼ်ႈမႃး မိူဝ်ႈတေတၢႆယဝ်ႉ တေတၢႆယဝ်ႉ တေတၢႆယဝ်ႉ တေတၢႆတႄႉၼင်ႇၵဝ်ႇ ထိုင်တေတၢႆတႄႉၼင်ႇၵဝ်ႇ တေတၢႆယဝ်ႉ လုၵ်ႈမႂ်းလူး တေႁဵတ်းႁိုဝ် လုၵ်ႈမႂ်းလူးၼႆႉ ပေႃးႁၢင်ႈႁႅၼ်းပၼ်ၶဝ်ဝႆႉ လုၵ်ႈမႂ်းလူး တေႁဵတ်းႁိုဝ်ၼႆႉ မိူဝ်ႈတေတၢႆတႄႉယဝ်ႉၼႃႇ ၼႆဝႃႈ ဢမ်ႇႁၵ်ႉဢႃႈ လုၵ်ႈၼႆႉ ၶဝ်တေယူႇၸွမ်းၽႂ် ၶဝ်တေႁဵတ်းႁိုဝ် ဝူၼ်ႉၵႂႃႇဝူၼ်ႉမႃး ထဵင်မၼ်းၼႆႉၶႃႈၼႆႉ။ ဢၼ်ၵဝ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၵဝ်ၼႃႇ။ လုၵ်ႈၵဝ်ၼႆႉ ၵဝ်ဢမ်ႇမီးၵေႃႈ ပိူၼ်ႈလဵင်ႉလႆႈယူႇၵႃႈ၊ ပိူၼ်ႈၵေႃႈမီးမႄႈယူႇ မီးပူႇမီးၼၢႆးယူႇ။ ၵဝ်ဢမ်ႇပဵၼ် ၵဝ်ဢမ်ႇမီးၵေႃႈ ပိူၼ်ႈတေပဵၼ်လႆႈယူႇ။ တွၼ်ႈၼၼ်ႉ ၵဝ်ပေႃးၽၢတ်ႇမႃး မေႃတၼ်းၼႆႉၵေႃႈ ပိူၼ်ႈၵေႃႈယင်းပဵၼ်လႆႈယူႇၼင်ႇၵဝ်ႇ။ ဢမ်ႇမီးၵဝ်ၵေႃႈ တၢႆၵေႃႈ တိုၼ်းမႃးၼႃႇ ႁဵတ်းၵၢၼ်တြႃးလူး။ ၵမ်းၼႆႉ ပေႃးမၼ်းယွၵ်ႇလူး ယွၵ်ႇပေႃႈထၢင်ႇၼၼ်ႉ ၵမ်းၼႆႉ ပေႃႈမႂ်းတိုၵ်ႉၼွၼ်းယူႇတီႈႁိူၼ်းၼၼ်ႉ တိုၵ်ႉသႂ်ႇတေႃႈယဵဝ်ႈ တိုၵ်ႉသႂ်ႇလွတ်ႇၶဝ်ႈၼၼ်ႉ မႂ်းတေႁဵတ်းႁိုဝ်။ ပေႃးမႂ်းတၢႆ ၽႂ်တေတူၺ်းဢၼ်ၼၼ်ႉ ၽႂ်တေပေႉတူဝ်တူၺ်းၼႆ။ တိူင်းမၼ်းၼႃႇ ၵၢၼ်ႁဝ်းႁဵတ်းၵၢၼ်တၢင်းလီၼႆႉ ႁဝ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်လူး။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၵေႃႈ ပဵၼ်တူဝ်ႁဝ်းဢႃႈ။ ၵမ်းၼႆႉ ႁိူၼ်းတီႈဢၼ်လႆႈထွၼ်ဝႆႉ တီႈႁိမ်း တီႈမိူင်းလႅင်းၼႆႉ ပဵၼ်သၢမ်ၸၼ်ႉသီႇၸၼ်ႉဝႆႉ ၼၼ်ႉၵေႃႈလႆႈဢဝ်ဝႆႉ။ ႁိူၼ်းလူင် တေႁဵတ်းႁိုဝ်ၼႆဝႃႈ။ တိူင်းမၼ်းၼႃႇ ဢမ်ႇသေလၢႆဢႃႈဝႃႈ တူဝ်ၵဝ် ၵဝ်ယင်းတေတၢႆ ၵဝ်ယင်းဢမ်ႇသေလၢႆဢႃႈ တၢင်ႇၸိူဝ်ႉတၢင်ႇလွင်ႈ ဢၼ်ၼႆႉ မၼ်းလႅၼ်ၼႃႇ။ ပေႃးပဵၼ်ၼၼ်ၵေႃႈ ၸႂ်ၼႆႉၶၢတ်ႇလႄႈ ၸႂ်ႁူႉတူဝ်ၼႆႉၶၢတ်ႇလႄႈ ပေႃးဢၼ်တူဝ်ႁူႉၼႆႉၶၢတ်ႇၵႂႃႇ မိူဝ်ႈၶိင်ႇၶႃႈၶၢဝ်းယၢမ်း မၼ်းၸၢင်ႈတြႃးၼႆႉ မၼ်း ဢူဝ်ႈ ပေႃးၺႃးမိူဝ်ႈပိူၼ်ႈႁၼ်ၼႆႉ ဢၼ်ၶဝ်ထၢႆႇဝႆႉၵေႃႈမီး။ ၶီႈမုၵ်ႈၼႆႉ မၼ်းယၢင်ႇလူင်းမႃးၼႆႉ မၼ်းဢမ်ႇၸႂ်ႈဝႃႈ ဢိတ်းဢွတ်းၼႃႇ မၼ်းၼမ်ၼႃႇ။ ၽႃႈၸဵပ်းပဵၼ်ၽိုၼ်ၼႆႉ ပေႃးယၢမ်း ပေႃးပၼ်ႇၼႆႉ ပေႃးၶႂ်ႈလႆႈပဵၼ်ၵွၵ်းပဵၼ်ၵွၵ်းဢႃႈ။ ဢၼ်ၼမ်ႉမုၵ်ႈၼမ်ႉလၢႆး ၶီႈမုၵ်ႈ ဢၼ်လူင်း လူင်း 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 ထၢင်ႇလူင်းၼၼ်ႉၼႃႇ ယၢဝ်းလူင်းမႃးၼႆႉ ပေႃးပဵၼ်သဵၼ်ႈပဵၼ်သဵၼ်ႈဝႆႉ မၼ်းတေလီႁၢင်ႈလီဝူၺ်ႇၵႂႃႇမူတ်းဢႃႈ။ လၢတ်ႈၵမ်းၵေႃႈ ပေႃးဢမ်ႇလႆႈ သမ်ႉပဵၼ်ၶႆႈထႅင်ႈၵွၼ်ႇဢႃႈ။ ၼိူဝ်ႉၵေႃႈမႆႈထႅင်ႈ သမ်ႉပဵၼ်ဝတ်းထႅင်ႈ တေၼင်ႈတြႃး ထူၺ်ႈၸႂ်ၵေႃႈယၢပ်ႇ ၼမ်ႉလၢႆးၵေႃႈ တေဢိုၼ်ၵေႃႈ ဢိုၼ်လႆႈ လႆႈဢဝ်ၽႃႈၸဵတ်ႉမႃးဝၢင်းဝႆႉ ၵေႃႈလႆႈပွႆႇဢႃႈ မၼ်းၶႂ်ႈဢွၵ်ႇမႃး သိုဝ်ႈဢွၵ်ႇဢႃႈ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ဢၼ်ႁူႉတူဝ်ၼႆႉ ဢၼ်ႁဝ်းႁူႉတူဝ်ၼႆႉ မၼ်းတေၶၢတ်ႇ။ ပေႃးတူဝ်ႁူႉၼႆႉၶၢတ်ႇယဝ်ႉၼႆၵေႃႈ ဝေႇတၼႃႇ ဢၼ်ၸဵပ်းၵႅၼ်ႇၼႆႉၵေႃႈ ႁၢႆၵႂႃႇ။ ပေႃးဢၼ်ၸဵပ်းၵႅၼ်ႇႁၢႆၵႂႃႇၵေႃႈ ၸႂ်ဢၼ်တီႈပဵၼ် မၢၵ်ႇႁူဝ်ၸႂ်ႁဝ်း တီႈမၼ်းတူင်ႉတိုၵ်ႉတိုၵ်ႉၼႆႉ မၼ်းၵိုတ်းပႅတ်ႈဢႃႈ။ ပေႃးမၼ်းၵိုတ်းပႅတ်ႈယဝ်ႉၼႆၵေႃႈ မိူၼ်ၼင်ႇတၢႆတႄႉ တၢႆၵႂႃႇပုပ်ႉၵမ်းဢႃႈ ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ဢႃႈ။ ပေႃးပဵၼ်ၼၼ်ၵေႃႈ လိတ်ႈႁဝ်းၶိုၼ်ႈၵႂႃႇၼိူဝ်ၵၢင်ႁၢဝ်ပုၼ်ႉၼႆႉ ဢူဝ်ႈ ၵဝ်သမ်ႉမႃးယူႇတီႈၼႆႈသိုဝ်ႈလႃႇၼႆ ဢမ်ႇႁတ်းမိုၼ်းတႃတိူဝ်ႉ ယူႇၼိူဝ်ၵၢင်ႁၢဝ်ၼႆႉ ဢလူဝ်ႇဝဝ်ဝွင်ႇ မိူၼ်ၼင်ႇယွင်ႈၵုၺ်ၼၼ်ႉၼႃႇ ပဝ်ႇဝဝ်ယဵၼ်မူၼ်ႈၸူမ်းသိူဝ်း ၼွၼ်းလပ်းၼႆႉ ၶိုၼ်ႈၵႂႃႇ ဢၼတ်ႉတၼႆႉ ၵိုတ်းပႅတ်ႈၵမ်းလဵဝ်ဢႃႈ။ သမႃႇတိထိၼႆႉ ၵိူတ်ႇၶိုၼ်ႈမႃး တၢင်းလင်ပဵၼ်ႁိုဝ်ၵေႃႈ ဢမ်ႇမီးယဝ်ႉဢႃႈ၊ တၢင်းၼႃႈတေပဵၼ်ႁိုဝ်ၵေႃႈ ဢမ်ႇမီးယဝ်ႉဢႃႈ။ ၼႂ်းပၸ်ႉၸုပၼ်ႇ တီႈဢၼ်သၽႃႇဝ လွင်ႈတၢင်းဢၼိၸ်ႉၸ ဢမ်ႇမၼ်ႈဢမ်ႇၵိုၼ်းၵေႃႈ ၵိုတ်းပႅတ်ႈယဝ်ႉၵေႃႈ ပဵၼ်ၼိၸ်ႉၸတႄႉ ယဵၼ်ယဵၼ်သီႇသီႇဝႆႉ၊ ဢမ်ႇမီးၸဵပ်း ဢမ်ႇမီးၵႅၼ်ႇသင်၊ ဢၼႃႇၵၢတ်ႈၵေႃႈ ဢမ်ႇမူတ်းယဝ်ႉဢႃႈ၊ ပၸ်ႉၸုပၼ်ႇၵေႃႈ ဢမ်ႇပဵၼ်ယဝ်ႉဢႃႈ။ ၵမ်းၼႆႉ ဢၼ်ၶႆႈဢၼ်ၼၢဝ်ၼႆႉ ႁၢႆမူတ်းဢႃႈ၊ ဢမ်ႇတၼ်းႁူႉတူဝ်။ ဢႃႇရူမ်ႇမၼ်းၸူမ်းၼၼ်ႉၼႆႉ မၼ်းမီးလီဝႃႈ ၵိူတ်ႇမႃးၼႂ်းၽဝ တင်ႈတႄႇႁူႉၵႂၢမ်းမႃး တေႃႇထိုင်ၼၼ်ႉၼႆႉ ဢၼ်ၸူမ်းလႄႈၼႆႉ ဢမ်ႇမီးဢၼ်လႂ်ထႅင်ႈ။ သင်ဝႃႈ ပိူၼ်ႈဢဝ်ငိုၼ်းဢဝ်ၶမ်းၼႆႉ မႃးၵွင်ဝႆႉ ဢၼ်ႁူဝ်ပၢၵ်ႇလၢၼ်ႉသႅၼ်လၢၼ်ႉမၼ်းၼႆႉ မႃးလႅၵ်ႈဢၼ်ႁဝ်းလႆႈထူပ်းၼႆႉ တိုၼ်းလႅၵ်ႈလႆႈလႃးလႃး။ ၶိုဝ်းႁဝ်းပဵၼ်ၶုၼ်မိူင်းၼႆလႄႈ ဢုပ်ႉၼႂ်းၵုၼ်ၸုမ်ႇပူႇတီႇပႄႇၵေႃႈ တိုၼ်းဢမ်ႇၶႂ်ႈလႆႈ။ မၼ်းလႆႈမႃးယၢပ်ႇမႃးယဵၼ်းၼၼ်ႉၼႃႇ ဢဝ်ဢသၢၵ်ႈႁဝ်းလႅၵ်ႈဢဝ်လူး။ ပဵၼ်ၸိူင်ႉၼၼ်ၼေႃႈ။ ဢၼ်ၼႆႉႁဝ်းဝႃႈ ၶႆႈပိုၼ်းၼႄဢိတ်း ပေႃးတေဝႃႈၵေႃႈ မၼ်းၼႆႉၼမ်ဢႃႈ မၼ်းလႆႈႁေႃးဝႆႉမီးယူႇ။ ဢၼ်ၼႆႉမၼ်းပဵၼ်ပိုၼ်ႉထၢၼ်ၵႂႃႇ ႁဝ်းၵေႃႈ ၵူၼ်းႁဝ်းၵေႃႈ မၼ်းဢမ်ႇၸႂ်ႈဝႃႈ ၵတ်ႉၶႅၼ်ႇမႃးတင်ႈတႄႇ ႁဝ်းၵိူတ်ႇမႃး ဢမ်ႇၸႂ်ႈ ႁဝ်းတေလႆႈမႃးၽိုၵ်းဝႆႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼၼ်ႉ ႁဝ်းတေလႆႈၽိုၵ်းဝႆႉ။ ၽႂ်ၵေႃႈဢမ်ႇၸႂ်ႈဝႃႈ လႅတ်းၼႆႉ ၵိူတ်ႇမႃးၼႆႉ လႅတ်းၵူႈၵေႃႉ ပေႃးဢမ်ႇလႆႈၽိုၵ်း လႆႈႁူႉ လႆႈႁဵၼ်း ဢမ်ႇလႆႈထွမ်ႇ လႆႈယိၼ်းဢဝ် ဢမ်ႇလႆႈၵျၢင်ႉတိုဝ်းၵမ်ဢဝ်ၼႆၵေႃႈ မၼ်းၵေႃႈဢမ်ႇပဵၼ်လႅတ်းမႃးၼင်ႇၵဝ်ႇ။ တူဝ်ၸဝ်ႈၵဝ်ႇလႅတ်းယဝ်ႉၵေႃႈ ဢမ်ႇလႅတ်းၼင်ႇၵဝ်ႇ တိုၵ်ႉငိူဝ်ႈယူႇ။ ပေႃးဝႃႈလႅတ်းယဝ်ႉ လူဝ်ႇၵႂႃႇၸွမ်းၽြႃးပဵၼ်ၸဝ်ႈမူတ်းယဝ်ႉ။ တိုၵ်ႉငိူဝ်ႈယူႇၼႃႇ ယင်းတိုၵ်ႉၶၢင်ႉယူႇၼႃႇ။ ယင်းလူဝ်ႇလႆႈဝႅၵ်ႇၶၼ်ႇထႃႇၼႆႉ ၵႂႃႇတၢင်းၵႃႈႁိုဝ်ၵေႃႈဢမ်ႇႁူႉ။ ၵွင်ၼၵ်းလူင်ၼႆႉ တေဝႅၵ်ႇၶိုၼ်ႈဝႅၵ်ႇလူင်းတၢင်းၵႃႈႁိုဝ်ၵေႃႈဢမ်ႇႁူႉဢႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းတုၵ်ႉၶ တီႈၽြႃးပဵၼ်ၸဝ်ႈႁဝ်း ႁႃမႃးၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ပေႃးတေမႃးတႅၵ်ႈၼိူင်းႁဝ်းၼႆႉ မၼ်းတၢင်ႇၾႃႉလႄႈလိၼ်ၼႃႇ။ ၸွင်ႇဝႃႈ မၼ်းပိူင်ႈၵၼ်တႄႉတႄႉၼၼ်ႉၼႃႇ။ ႁဝ်းသမ်ႉၶႂ်ႈလႆႈတြႃး ၶႂ်ႈၵျၢင်ႉတိုဝ်းၵမ်တြႃး ႁဝ်းသမ်ႉၶႂ်ႈၶၢမ်ႇၸဵပ်း ၶႂ်ႈၶၢမ်ႇတုၵ်ႉၶ ၶႂ်ႈတဵတ်ႈတဵတ်ႈယဵၼ်ယဵၼ်သီႇသီႇ ဢၼ်လႂ်ၼႆႉ မၼ်းဢမ်ႇမီးတၢင်းမၼ်းၼႃႇ။ ႁဝ်းလူဝ်ႇလႆႈၶတ်းၸႂ်တႄႉတႄႉ ႁဝ်းလူဝ်ႇႁတ်းၸုၼ်ႉတူဝ်ၸုၼ်ႉၸႂ်တႄႉတႄႉ မၼ်းၸင်ႇတေလႆႈ။ ပေႃးႁၵ်ႉတူဝ်ၵူဝ်တၢႆၼႆႉ မၼ်းဢမ်ႇလႆႈဢႃႈ။ ၵေႃႈၼၼ်ႉ ပေႃးထိုင်ပဵၼ်ၼၼ်မႃးၼႆႉ ၸႂ်ႁဝ်းၼႆႉ ၵႂႃႇဝူၼ်ႉလွင်ႈတၢင်းဢၼ်မၼ်း ၼႂ်းဢႃႇယုင်ႇၵႃႇမၵုင်ႇ တီႈဢၼ်မၼ်းၸိူၵ်ႈတူၺ်းလူးၼႆႉ ဝူၼ်ႉၵႂႃႇၸိူဝ်းၵေႃႈ မၼ်းၵႂႃႇလႆႈဢႃႈ။ မၼ်းတိုၼ်းၵႂႃႇလႆႈ မၼ်းတိုၼ်း ဢၼတ်ႉတၼႆႉ မၼ်းတိုၼ်းၶိုၼ်ႈမႃးတတ်းႁင်းၵူၺ်း ဢမ်ႇလူဝ်ႇဝူၼ်ႉ၊ မၼ်းတိုၼ်းၶိုၼ်ႈမႃးတတ်းပၼ် ဢေႃႇတူဝ်ႇမႅတ်ႉတိၵ်ႉဢႃႈ။ မိူဝ်ႈလဵဝ်ၼႆႉ ပေႃးႁဝ်းဢမ်ႇဝူၼ်ႉလႆႈလူး ပေႃးမၼ်းပဵၼ်ၽွၼ်းမႃးၼႆႉ ဢမ်ႇဝူၼ်ႉၵေႃႈ မၼ်းတိုၼ်းၵိူတ်ႇၶိုၼ်ႈမႃးႁင်းၵူၺ်း၊ မၼ်းတိုၼ်းပျႃးၼႄလႅင်းလႅင်းၵမ်းလဵဝ်။ ဢၼ်လႂ်ၽိတ်း ဢၼ်လႂ်ထုၵ်ႇၼႆႉၵေႃႈ မၼ်းၵေႃႈႁူႉၵမ်းလဵဝ်ဢႃႈ။ မီးတႄႉ ယႃႇပေထၢင်ႇဝႃႈလႅၼ်၊ ပေႃးႁဵတ်းတႄႉၵေႃႈ လႆႈတႄႉ။ ၵွပ်ႈပိူဝ်ႈတူဝ်ထူပ်းမႃးၼႆႉ ၸင်ႇလႆႈႁတ်းလၢတ်ႈၼၼ်ႉၵႃႈ။ ပေႃးလၢတ်ႈၽိတ်းၵေႃႈ မၼ်းတေပဵၼ်ဢၵုသူဝ်ႇဝႆႉၼင်ႇၵဝ်ႇ။ ဢၼ်ၼႆႉ လၢတ်ႈႁႂ်ႈႁႅင်းၸႂ်ၵၼ်ၵူၺ်းလူး၊ ဢမ်ႇၸႂ်ႈဝႃႈ ၶႂ်ႈပျႃး ၶႂ်ႈၸႂႃးၼႆ ဢမ်ႇၸႂ်ႈ။ ႁဝ်းဝႃႈ ႁဝ်းၵေႃႈမိူၼ်ၵၼ်ၼႃႇ၊ မိူဝ်ႈႁဝ်းႁဵတ်းမႂ်ႇမႂ်ႇၼၼ်ႉ ၽႂ်ၵေႃႈမိူၼ်ၵၼ်မူတ်းဢႃႈ။ ၵူၺ်းၵႃႈ ဢီႈသင်ၵေႃႈ မၼ်းမီးတီႈႁဝ်းယိူၼ်ႉလႆႈ မီးတီႈႁဝ်းဝူၼ်ႉလႆႈ။ ပေႃးႁဵတ်းတႄႉတႄႉၵေႃႈ မၼ်းၵေႃႈဢမ်ႇပေႉတၢင်းၶတ်းၸႂ်ႁဝ်းၼင်ႇၵဝ်ႇ။ ပေႃးႁဵတ်းတႄႉတႄႉၵေႃႈ မၼ်းယၢပ်ႇ၊ ဢၼ်ႁဵတ်းၼၼ်ႉၼႃႇ မၼ်းယၢပ်ႇ။ မုင်ႈမွင်းသူးတွင်းၶႂ်ႈလႆႈ သမ်ႉႁဵတ်းတႄႉတႄႉၼႆႉ မၼ်းယၢပ်ႇ။ ၵူၺ်းၵႃႈ ဢၼ်ၵမ်ႈလွင်ႈမၼ်းၼၼ်ႉ ယႃႇပေႁႂ်ႈမၼ်းမီးလွင်ႈတၢင်းသင် မႃးယႃႉမႃးၵဝ်းႁဝ်း။ ၵမ်ႈၼမ်တႄႉ ဢတ်ႉတၼွၵ်ႈဢႃႈ မၼ်းယႃႉၵဝ်းၼမ်ၼႃႇ။ ပေႃးဢတ်ႉတၼွၵ်ႈမီးၼႆ ဢတ်ႉတၼႂ်းႁဝ်း လူဝ်ႇပေႉဢတ်ႉတၼႂ်း လူဝ်ႇႁတ်းၸုၼ်ႉတူဝ်ၸုၼ်ႉၸႂ်လႆႈ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈ ပေႃးႁႃမႃးၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ႁဝ်းတေႃႈတႄႉလႆႈမႃးဝိတ်ႉမၢၵ်ႇမၼ်းၵိၼ်ၵႅၼ်ႇၼႃႇ။ ပေႃးႁဝ်းၵႂႃႇၵုၵ်ႉ တင်ႈတႄႇသွမ်ႈမိူၼ်ၽြႃးပဵၼ်ၸဝ်ႈၼႆႉ တၢၼ်ႇႁိုဝ်လႃႇ။ ဢၼ်ၼႆႉ ထမ်းတြႃးၵေႃႈ မၼ်းပေႃးမီးဝႆႉယဝ်ႉ၊ ႁဝ်းလူဝ်ႇၶတ်းၸႂ်ထွမ်ႇၼႄ ၸၢင်ႈတိုဝ်းၵမ်ၵႂႃႇၸွမ်းၵၼ်ၼႃႇ။ ဢၼ်ပိူၼ်ႈပဵၼ်ၽြႃးပဵၼ်ၸဝ်ႈၼႆႉ မႁႃႇသႃႇဝၵ ဢၵ်ႉၵရသႃႇဝၵၼႆႉ ၸႂ်ႈယူႇ ပိူၼ်ႈလူဝ်ႇမီးပႃႇရမီႇ။ ႁဝ်း မိူၼ်ႁဝ်းၼႆႉ ပဵၼ်ပၵတိသႃႇဝၵၼႆႉ ဢမ်ႇလူဝ်ႇပႃႇရမီႇၼႆႉ လူဝ်ႇလႆႈမီးၵူၼ်းၸီႉသင်ႇသွၼ်ပၼ်ႁဝ်းၵူၺ်း။ ပေႃးႁဵတ်းၵေႃႈ ႁဝ်းၵေႃႈထူပ်းဢႃႈ။ ၸွင်ႇဝႃႈ ႁဝ်းလႆႈသူးတွင်းမုင်ႈမွင်းဢၼ်လႂ်ဝႆႉယဝ်ႉၵေႃႈ ပေႃးႁဝ်းၶႂ်ႈထူပ်းတြႃးၼႆႉ ႁဝ်းလူဝ်ႇထွၼ်သဵင်ႈသဵင်ႈဢႃႈ။ မၼ်းၼႆၵေႃႈ ႁဝ်းဝႃႈ မိူၼ်ၼင်ႇတူဝ်တႅၵ်ႈမိူဝ်ႈၸဝ်ႉဢႃႈ ႁႂ်ႈၵူၼ်းယဵပ်ႇတူၺ်းဢႃႈ မၼ်းတေႁဵတ်းလႆႈဢႃႈ ဢမ်ႇလႆႈ။ ဢၼ်လူႇၼိူဝ်ႉ လူႇလိူတ်ႈ လူႇမၢၵ်ႇတႃ လူႇႁူဝ်ၸႂ် ၸိူဝ်းၼၼ်ႉၼႆႉ ၵေႃႈႁိုဝ်ၼၼ်ႉ ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ၸုၼ်ႉဝၢၼ်ႈၸုၼ်ႉမိူင်း ၸုၼ်ႉႁေႃၸုၼ်ႉႁိူၼ်း ၸုၼ်ႉလုၵ်ႈၸုၼ်ႉမေး မိူၼ်ၼင်ႇၵူႈပႃႇရမီႇၵေႃႈ မိူၼ်ၼင်ႇယၢင်းၼၢင်းယသေႃးထႃႇရႃႇၼၼ်ႉ ပေႃးၽြႃးပဵၼ်ၸဝ်ႈႁဝ်း တိုၵ်ႉပဵၼ်ၼေႃႇဢလွင်းၼၼ်ႉ ပေႃးၸုၼ်ႉၵႂႃႇယဝ်ႉၼႆၵေႃႈ မၼ်းဢမ်ႇၸႂ်ႈဝႃႈ ၸုၼ်ႉလဵၼ်ႈလဵၼ်ႈၼႃႇ၊ မေးၵေႃႈလူႇဢႃႈ၊ ပိူၼ်ႈမႃးယွၼ်းၵေႃႈလူႇဢႃႈ၊ ပေႃးၵႂႃႇပဵၼ်မေးပိူၼ်ႈတႄႉဢႃႈ။ ၵေႃႈလႆႈၵူႈပႃႇရမီႇ ၽြႃးပဵၼ်ၸဝ်ႈၼၼ်ႉ ထိုင်ဝႃႈၵႂႃႇပဵၼ်ယူႇသေတႃႉ တူဝ်ၵေႃႈပဵၼ်ဝႃႈ ၸႂ်ဢမ်ႇပဵၼ်ဝႃႈ။ ၵွပ်ႈပိူဝ်ႈဝႃႈ ၵူႈပႃႇရမီႇၽြႃးပဵၼ်ၸဝ်ႈၼၼ်ႉ မၼ်းၸၢမ်းၸႂ်ပေႃးတၼ်းၼၼ်ႉ တႃႇတေပဵၼ်ပုတ်ႉထၼၼ်ႉ။ မိူၼ်ၼင်ႇ ၽြႃးပဵၼ်ၸဝ်ႈႁဝ်း လူႇဢုတ်ႉၸႃႇငိုၼ်းၶမ်းၼႆၵေႃႈ လူႇဝၢၼ်ႈလူႇမိူင်းၼႆၵေႃႈ ဢၼ်ဝႃႈတီႈၼႃႈတူႇ ၼႃႈငေႃး ၼႃႈဢမ်ႇလီဝႃႈ မၢင်ၵေႃႉ ၽူဝ်ဢမ်ႇၸိူၵ်ႈလူႇ မေးဢမ်ႇၸိူၵ်ႈလူႇ၊ မၢင်ၵေႃႉ မေးၸိူၵ်ႈလူႇ ၽူဝ်ဢမ်ႇၸိူၵ်ႈလူႇၼႆႉ မၼ်းၸၢင်ႈၽိတ်းၵၼ်ၼေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈၶဝ်ၼႆႉ ဢမ်ႇပဵၼ်ၸိူင်ႉၼၼ်ဝႃႈ။ ပေႃးၽြႃးပဵၼ်ၸဝ်ႈလူႇဝႆႉယဝ်ႉၼႆၵေႃႈ ဢၼ်တေႁဵတ်းႁႂ်ႈ ၼႃႈၵူတ်ႉၼႃႈငေႃးၼႆႉ ဢမ်ႇမီးဝႃႈ။ တိုၼ်းႁူမ်ၸူမ်းမႃးဝႃႈ မိူၼ်ၼင်ႇ ၼေႃႇဢလွင်းပဵၼ်ႁိုဝ်ၵေႃႈ ၵူႈပႃႇရမီႇၵေႃႈ ပဵၼ်ၸိူင်ႉၼၼ်ဝႃႈ။ လႄႈ လုၵ်ႈမိူၼ်ၼင်ႇ ၸႃႇလိၵၼ်ႇႁႃႇ ၸိူင်ႉၼၼ်ၼႃႇ။ လႆႈႁႆႈလႆႈႁွင်ႉ ၵမ်းလိုၼ်းသုတ်းမႃးၵေႃႈ ဢေႃႈ သေတီႈပေႃႈႁဝ်းလူႇဢဝ်လူး ၶႂ်ႈပဵၼ်ႁိုဝ်ၵေႃႈယဝ်ႉဢႃႈ။ မိူဝ်ႈလူင်ငဝ်ႈမၼ်းတႄႉ ၶဝ်ၵေႃႈဝူၼ်ႉဝႃႈ ပူႇၽၢမ်းတႄႉ တေဢမ်ႇပေႃးဢမ်ႇပုမ်ႇတီႈၼင်ႇၵဝ်ႇ၊ ဢၼ်ၼႆႉ ဢမ်ႇၸႂ်ႈၼႃႇ။ ထိုင်တီႈဢဝ်ၵႂႃႇ ဢဝ်ၸိူၵ်ႈမႃးလႄႈ ၶပ်းပေႃးမိူၼ်ဝူဝ်းမိူၼ်ၵႂၢႆးၼၼ်ႉ ၵေႃႈပေႃးပဵၼ်သဵင်ႁႆႈသဵင်ႁွင်ႉၵေႃႈ ၸဝ်ႈဝေႇသၼ်ႇတရႃႇ ၵေႃႈၵႃႈလႆႈၵၼ်ၸႂ်လႄႈ ပွႆႇၵႂႃႇၼၼ်ႉၼႃႇ။ ဢၼ်ၼႆႉ ႁဝ်းၵေႃႈတေလႆႈယိၼ်းလႆႈႁၼ် တီႈပိူၼ်ႈႁဵတ်းဢွၵ်ႇမႃးၼႃႇ။ မၼ်းငၢႆႈငၢႆႈၼႃႇ။ ၼမ်ႉႁူၼမ်ႉတႃဝႃႈ လႆႈလူႇၵူႈၸိူဝ်ႉၵူႈလွင်ႈၼႆႉ မၼ်းသမ်ႉဢမ်ႇၸႂ်ႈပီသွင်ပီၼႃႇ။ ဢၢၼ်ႇႁူဝ်သႅၼ်ၵမ်ႇၽႃႇမၼ်းၼႆႉ မၼ်းငၢႆႈငၢႆႈ။ မၼ်းယၢပ်ႇဝႃႈယၢပ်ႇဢႃႈ။ ၽြႃးပဵၼ်ၸဝ်ႈႁႃတြႃးမႃးယဝ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ် ၼႂ်းၽဝၸၢတ်ႈပၢၼ်ၼႆႉ ႁဵတ်းႁႂ်ႈထိုင်တီႈသုတ်း။ ဢမ်ႇလူဝ်ႇဝူၼ်ႉ ဢမ်ႇလူဝ်ႇၶႂ်ႈလႆႈယၢင်ႇၼမ်ဢႃႈ။ ၽြႃးပဵၼ်ၸဝ်ႈ ပေႃးႁႃပၼ်ႁဝ်းဝႆႉလီဢႃႈ ႁဝ်းလူဝ်ႇမီးၵိၼ်မၢၵ်ႇလႆႈလူး။ ယူႇလၢႆလႄႈ ၽြႃးပဵၼ်ၸဝ်ႈႁႃမႃး တွၼ်ႈၼၼ်ႉ ပႃႇရမီႇပေႃးတဵမ်ထူၼ်ႈယဝ်ႉ။ ဝေႇလႃႇၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ်ၼႆႉ တီႈတႄႉတႄႉ မၼ်းပေႃးလူဝ်ႇလႆႈဝႆးယဝ်ႉၼႃႇ။ မၼ်းၸဝ်ႈၵႂႃႇသွၼ်ႁူႉဢဝ်တီႈ ဢႃႇရသေႇ ဢုတၵယသေႇ ဢဝ်သတိၼမ်းၼႃႈ ဢဝ်သမႃႇထိၼမ်းၼႃႈ ဢဝ်သီႇလၼမ်းၼႃႈ ႁဵတ်းၸိူင်ႉၵေႃႈ ဢမ်ႇလႆႈတြႃးၼႃႇ။ ၵမ်းၼႆႉ ၸင်ႇဝႃႈ ပေႃးဝႃႈမၼ်းပဵၼ်တြႃးၸႅတ်ႈတြႃးမၢၼ်ႇၼႆႉ မၼ်းထုၵ်ႇလီလႆႈယဝ်ႉဢႃႈ ၼႆ ယၢတ်ႇၼမ်ႉပႅတ်ႈသဵင်ႈသဵင်ႈ ဢမ်ႇဢဝ်ဢႃႈ။ ၵမ်းၼႆႉ ၸင်ႇတေၶိုၼ်းဢဝ်ပိင်ႇၺႃႇၼမ်းၼႃႈ ဢၼ်ႁဝ်းမႃးႁဵတ်းၸၢင်ႈၵၼ် ၽွင်းယၢမ်းမိူဝ်ႈလဵဝ်ၼႆႉ တင်ႈဢထိထၢၼ်ႇလီလီၵေႃႈ ၼင်ႈမႁႃႇပရိၼ်ႇ ၼႂ်းငဝ်ႈမႆႉပေႃးထိ မိူဝ်ႈလိူၼ် 6 မႂ်ႇ 14 ၶမ်ႈ မၼ်းၸဝ်ႈၵေႃႈ ၶႂ်ႈၵၢၼ်ႉပဵၼ်လၢႆပွၵ်ႈလၢႆပွၵ်ႈၼင်ႇၵဝ်ႇ။ ၵမ်းၼႆႉ ထိုင်မိူဝ်ႈၼၼ်ႉမႃး ၼႂ်းလိူၼ် 6 ၶိုၼ်ႈ 14 ၶမ်ႈ တင်ႈဢထိထၢၼ်ႇ လႆႈၵိၼ်ၶဝ်ႈၼမ်ႉၼူမ်းၼၼ်ႉၼႃႇ ၶဝ်ႈယႃႇၵူႉၼႆႉ ၶဝ်ႈယႃႇၵူႉ ၶဝ်ႈတူမ်ႈၵပ်းၼမ်ႉၼူမ်းၼၼ်ႉ ၼႂ်းၵွၵ်းၶမ်းၸႅတ်ႈၸႅတ်ႈ ဢၼ်တီႈၼၢင်းသုၸရႃႇ မႃးယွၼ်းတီႈၽီ ၶႂ်ႈလႆႈလုၵ်ႈဢႃႈၼႆႉ မၼ်းၵေႃႈလႆႈၼႆႉ မၼ်းၸင်ႇတေၶိုၼ်းသႂ်ႇၵွၵ်းၶမ်းဢႃႈၼႆႉ ဢဝ်မႃးၵၢပ်ႈလူႇၼႆႉ ၽြႃးပဵၼ်ၸဝ်ႈၵေႃႈ ပေႃးဝႃႈသုင်းၵိၼ်ယဝ်ႉၼႆႉ သီႇ ပဵၼ် 49 ဝၵ်ႉၼႆႉ ဢဝ်မိုဝ်းဝၵ်ႉၵိၼ်ယူႇ 49 ဝၵ်ႉ ယဝ်ႉၵေႃႈယဝ်ႉဢႃႈ သဵင်ႈဢႃႈ ၶဝ်ႈၼမ်ႉၼူမ်းၼၼ်ႉ။ ပေႃးပဵၼ်ၼၼ်ယဝ်ႉ မၼ်းၸဝ်ႈၵေႃႈ ၸင်ႇတေၵႂႃႇသုၵ်ႈၼႃႈသုၵ်ႈသင်ၼႆလႄႈ သုၵ်ႈသူပ်းသုၵ်ႈပၢၵ်ႇတီႈၼမ်ႉၼႆႉ ၸင်ႇတေဢထိထၢၼ်ႇ ပေႃးၵဝ်တေလႆႈပဵၼ်ပုတ်ႉထတႄႉတႄႉမၢၼ်ႇမၢၼ်ႇတႄႉၼႆႉ ၵွၵ်းၶမ်းၼႆႉ ႁိုင်လႆၶိုၼ်ႈ တေလႆလႆလူင်းဝႃႈ ၽြႃးပဵၼ်ၸဝ်ႈ တေလႆႈပဵၼ်ၸိူင်ႉၼႆ ၵူႈသူဝႃႈ။ ပေႃးဝႃႈသူးတွင်းယဝ်ႉၼႆၵေႃႈ ဢဝ်ၵွၵ်းၶမ်းမၼ်း ဝၢင်းလူင်းၵႂႃႇတီႈၼမ်ႉ ၵွၵ်းၶမ်းၼႆႉ ဢမ်ႇလႆလူင်းတႄႉဝႃႈ လႆၶိုၼ်ႈဝႃႈ။ ပေႃးလႆၶိုၼ်ႈၵႂႃႇၵေႃႈ ၸူမ်လူင်းၵႂႃႇသွၼ်ႉ တဵၼ်းၵွၵ်းၶမ်းမီးဝႆႉ တင်းသၢမ်ၵွၵ်းၼၼ်ႉ တီႈၽြႃးပဵၼ်ၸဝ်ႈ ၵၵုသၼ်ႇ ၵေႃးတၵၼ်ႇ ၵတ်ႉသပ ၸဝ်ႈၵေႃးတမႁဝ်းၼႆႉ သမ်ႉၵႂႃႇသွၼ်ႉ ပဵၼ်သီႇဝႃႈ။ ၶုၼ်ၼၵႃး မီးၼႂ်းမိူင်းၼၵႃးၼၼ်ႉ ဢေႃႈ ၽြႃးပဵၼ်ၸဝ်ႈ တေလႆႈသပ်ႉပၺ်ႇၺုတၺၢၼ်ႇၼႆႉ တေပွင်ႇမႃးထႅင်ႈသူၼိုင်ႈယဝ်ႉၼႆ။ ပေႃးပဵၼ်ၼၼ်ယဝ်ႉၼႆ သမ်ႉလပ်းၵႂႃႇၶိုၼ်းဝႃႈ။ ဢၼ်ၼၼ်ႉၵေႃႈ မီးပိုၼ်းမၼ်းၼင်ႇၵဝ်ႇ ႁႃဢမ်ႇပႆႇႁၼ်ၵေႃႈ ပေႃးႁႃႁၼ်ယဝ်ႉ ၵွႆႈမႃးၶႆႈၼႄ။ ပေႃးပဵၼ်ၼၼ်ယဝ်ႉၵေႃႈ မၼ်ႈၸႂ်ယဝ်ႉၼႃႇ ၵမ်းၼႆႉ ပေႃးမႃးၵေႃႈ သမ်ႇမႃႇထူပ်းၺႃး โสธิยะ ၵုမ်ႇၼၼ်ႉ โสธิยะพราหมณ์ၼႆႉ မၼ်းၸင်ႇတေဢဝ်ယႃႈၶႃး ပႃးၼႆၵေႃႈ ဢဝ်မႃးလူႇပၼ်။ ပေႃးဢဝ်မႃးလူႇပၼ်ယဝ်ႉၼႆ မၼ်းၵေႃႈသိူဝ်ႇ တီႈငဝ်ႈမႆႉပေႃးထိ ပုတ်ႉထၵႃႇယႃႇ မိူဝ်ႈလဵဝ်ၼႆႉ တီႈဢၼ်ႁဝ်းဝၢၼ်ႇဝႆႉမိူဝ်ႈသိုၼ်းၼၼ်ႉ ၼၼ်ႉ ၽႂ်ဢဝ်ၵႂႃႇဢွၵ်ႇၵေႃႈဢမ်ႇႁူႉဢႃႈ။ ပေႃးၸပ်းသီႇတူဝ်ၼၼ်ႉၼႃႇ သမ်ႉဢမ်ႇလႆႈလၢတ်ႈဢႃႈ။ မႃးပဵၼ်မႆႉယွင်ႇၼႆလႄႈ မၼ်းပေႃးဢွၵ်ႇဢႃႇရူမ်ႇ မၼ်းဝၢၼ်ႇယၢပ်ႇၼၼ်ႉၼႆႉ ပွင်ႇဝွၼ်းၵႂႃႇတီႈမိူင်းပုတ်ႉထၵႃႇယႃႇမႃးလႄႈ ဢဝ်ၸိုဝ်ႈမၼ်းမႃး။ ၵမ်ႈၼမ်ၼႆႉ မၼ်းဝၢၼ်ႇယၢပ်ႇၼႃႇဝႃႈၼၼ်။ ပေႃးဝႃႈၶႂ်ႈၸပ်းတႄႉတႄႉ ပိူၼ်ႈဢဝ်ပၼ်ၵႆႇၵိၼ်ဝႃႈ၊ ပေႃးဝႃႈၵႆႇၶီႈဢွၵ်ႇမႃးၼႆ ၸင်ႇတေၸပ်းဝႆႉဝႃႈ။ ပိူဝ်ႈၵႃႈ တင်ႈတႄႇမိူဝ်ႈဢွၵ်ႇဢွၵ်ႇမႃး ဝၢၼ်ႇဝႆႉၼႆႉ ၸႂ်ႉၶၢဝ်းယၢမ်းလၢႆလိူၼ်ၼႃႇ 2-3 လိူၼ်ၼႃႇ ထိုင်ဢွၵ်ႇမႃးႁၼ်မီးသီႇတူၼ်ႈၼႃႇ။ ယင်းဢၢၼ်းဝႆႉဝႃႈ ပေႃးယႂ်ႇမႃးၼႆႉၵေႃႈ တေဢဝ်ၵႂႃႇဝႆႉ တီႈတၢင်းလင်ၽြႃး တီႈဢၼ်ႁဝ်းလႆႈသွၼ်းဝႆႉ ၵူႈသူႇသူႇၼႆႉ ၵမ်းၼႆႉ လႆႈဝၢၼ်ႇမႂ်ႇၼႃႇ။ ၵေႃႈပဵၼ်သင်ဢႃႈ။ ဢၼ်ၼၼ်ႉ မၼ်းပဵၼ်ပေႃႈၽြႃးပဵၼ်ၸဝ်ႈၼၼ်ႉ ယူႇလႆႈ မႆႉယွင်ႇပေႃးထိၼႆႉ ပေႃးႁဝ်းလႆႈပုၵ်ႇၵႂႃႇယဝ်ႉၼႆႉ မၼ်းၽၼ်းလႆႈဢႃႈ။ ၵူၺ်းၵႃႈ မႆႉယွင်ႇဢၼ်တီႈပုၵ်ႇတီႈဝတ်ႉႁဝ်း တီႈၽြႃးသူႇတီႈၼိုင်ႈႁဝ်းၼႆႉ မၼ်းပဵၼ်မႆႉယွင်ႇမဵဝ်းပိူၼ်ႈၵိၼ်ၵၼ်ၼၼ်ႉ ဢဝ်ဢွၵ်ႇလႆႈဢေႃႈ။ ပိူၼ်ႈၵိၼ်ယွတ်ႈမၼ်းၼၼ်ႉၼႃႇ ပိူၼ်ႈႁွင်ႉၽၵ်းၽီႉဝႆႉမူၼ်းၼၼ်ႉၼႃႇ ပိူၼ်ႈဢဝ်ယွတ်ႈမၼ်းၵိၼ်ၼႃႇ တၢင်းမိူင်းမၢၼ်ႈမၼ်းၵိၼ်ၼၼ်ႉၼႃႇ တၢင်းတွင်ႇၵျီးဝႃႈ တၢင်းထၼုၸိူဝ်းၼၼ်ႉၼႆႉ ပေႃးႁဝ်းၵႂႃႇလႄႇ တီႈပိၼ်းတိယႃႉၼၼ်ႉ ပိူၼ်ႈဢဝ်ႁဵတ်းႁူဝ်ႉပိူၼ်ႈၼႃႇ ယင်းဢၢမ်းဝႃႈ သူမႃးႁဵတ်းႁူဝ်ႉၼႃႇ ပိူၼ်ႈၵိၼ်ဢဝ်ၸဝ်ႈၼႆဝႃႈ ယွတ်ႈမၼ်းၼႆႉ ပိူၼ်ႈၵိၼ်ဢဝ် ဝၢၼ်ၼႃႇၼႆႉ မိူၼ်ၽၵ်းၽီႉဝႃႈ။ ဢၼ်တူၺ်းမႆႉယွင်ႇဢၼ်ၼႆႉ မၼ်းဢမ်ႇၸႂ်ႈမႆႉယွင်ႇတႄႉ မႆႉယွင်ႇၽြႃးတႄႉတႄႉ မူၼ်းမူၼ်းဝႆႉၼႆႉ ပၢႆမၼ်းၼႆႉ လႅမ်ဢွၵ်ႇမႃး။ ဢၼ်ၼႆႉ မႆႉယွင်ႇမႁႃႇပေႃးထိၼႆႉ ပေႃးႁဝ်းလႆႈပုၵ်ႇၵႂႃႇယဝ်ႉၼႆႉ ၽၼ်းလႆႈ။ မၼ်းမိူၼ်ၼင်ႇ ပေႃႈၽြႃးပဵၼ်ၸဝ်ႈဢႃႈၼႃႇ၊ မိူၼ်ပေႃႈမိူၼ်မႄႈၽြႃးပဵၼ်ၸဝ်ႈဢႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းလႆႈပုၵ်ႇၵႂႃႇၼႆႉ ၼႆႉၽၼ်းလႆႈ။ ၼႆႉ ဢၼ်ဝႃႈတေဢဝ်မႃးတႅၼ်းတီႈဢၼ်ၵဝ်ႇၼၼ်ႉၼႆၵႃႈ မၼ်းတေဢွၵ်ႇမႃးယူႇယဝ်ႉ ဝၢၼ်ႇဝႆႉယူႇ။ ဢၼ်သႂ်ႇ ဢၼ်ၶဵဝ်ၶဵဝ်ဝႆႉၼၼ်ႉၼႃႇ ၽယႃးတေဢဝ်ၵႂႃႇပႅတ်ႈၼၼ်ႉၼႃႇ။ ဢဝ်ဝၢၼ်ႇဝႆႉၼႂ်းၼၼ်ႉ ၼႂ်းဢၼ်လမ်လမ်ၼၼ်ႉၵေႃႈၸႂ်ႈ။ ၼႂ်းမိူၼ်မႆႉၶီႈလဵၵ်း မၼ်းပဵၼ်သီႇလီႇ ဢၼ်မွၵ်ႇယႂ်ႇယႂ်ႇၼၼ်ႉၼႃႇ မၼ်းၸႂ်ႈမႆႉၶီႈလဵၵ်း မၼ်းၸႂ်ႈ မၼ်းပဵၼ်မွၵ်ႇၵွၼ်ႇ မၼ်းယႂ်ႇယႂ်ႇ လူင်ယႂ်ႇယႂ်ႇ ဢဝ်မႃးတီႈတွင်ႇၶီႈၼၼ်ႉ ၶယႂ်ႇယေးမူးၶဝ်မႃးပၼ်ၼႆ ဢဝ်ဝၢၼ်ႇဝႆႉ မီးယူႇ 30-40 မဵတ်ႉယဝ်ႉ မၼ်းၸပ်းမဵတ်ႉလဵဝ်ၵၼ်။ မွၵ်ႇၵွၼ်ႇၼႆႉယႂ်ႇ ၼႂ်းတၵ်ႉၶီႈလဵၵ်းႁဝ်း ပႆႇမီးၶႃႈလူး ပေႃးမၼ်းယႂ်ႇမႃး ႁဝ်းတေပုၵ်ႇ ၵွပ်ႈပိူဝ်ႈၼၼ်လႄႈ မၼ်းသမ်ႉၽႃႇၺႃးၵၼ်ၸပ်းၸပ်းဢဝ်ၼႆ ၵေႃႈၵႃႈၵႃႈလႆႈလၢတ်ႈၵႂႃႇဝႃႈ ၶိုဝ်းႁဝ်းလႆႈႁူႉဝႆႉ ဢၼ်လႂ်မၼ်းပဵၼ်ႁိုဝ်ပဵၼ်ႁိုဝ် ဢၼ်လႂ်ႁဝ်းထုၵ်ႇလီၵူဝ်းၵႂၢႆႇ ၵူဝ်းၵႂၢႆႇၸိူဝ်းၼၼ်ႉ ၵွပ်ႈပိူဝ်ႈဝႃႈမၼ်းပဵၼ်ငဝ်ႈ တီႈၽြႃးပဵၼ်ၸဝ်ႈႁဝ်း တေလႆႈသပ်ႉပၺ်ႇၺုတၺၢၼ်ႇၼၼ်ႉၼႃႇ တၢင်ႇတီႈလႆႈတီႈဢမ်ႇလႆႈဢႃႈ တေလႆႈတီႈၼၼ်ႈၼႃႇ ၵွၼ်ႇမၼ်းၸဝ်ႈၵႂႃႇၼင်ႈတီႈလႂ်ၵေႃႈ တီႈဢမ်ႇလႆႈ လိူဝ်သေပေႃးထိယွင်ႇၼၼ်ႉၵေႃႈလႆႈ။ ပေႃးပဵၼ်ၼၼ်ၼႆ ၽြႃးပဵၼ်ၸဝ်ႈၵေႃႈ ၼင်ႈမႁႃႇပရိၼ်ႇၼႃႇ ၵူၼ်းလူင်ဢဝ်မၼ်းတႄႉၵေႃႈ တူၺ်းတီႈလူမ်းထူၺ်ႈၸႂ် မိူၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ၽွင်းၵိူတ်ႇဝႅၵ်ႈတၢႆ ဝူၼ်ႉတီႈလူမ်းထူၺ်ႈၸႂ် ၵတ်းၵတ်းယဵၼ်ယဵၼ်ၵႂႃႇၼႆၵေႃႈ ၵမ်းၼႆႉၼႆႉ ၸႂ်ၼႆႉပိဝ်မႃး မိူဝ်ႈဢမ်ႇပႆႇႁၼ်ၸဵပ်းၼႆႉ ၸႂ်ၼႆႉပိဝ်ဢႃႈ။ ၽြႃးပဵၼ်ၸဝ်ႈၵေႃႈ မိူၼ်ႁဝ်းၼင်ႇၵဝ်ႇ မိူဝ်ႈႁဝ်းဢမ်ႇပႆႇႁၼ်ၸဵပ်းၵေႃႈ ၽြႃးပဵၼ်ၸဝ်ႈၼႆႉ ၵမ်းၶုၵ်းၸႂ်လႆႈ လုၵ်ႈၸဝ်ႈယႃႇႁုလႃႇၼၼ်ႉ မၼ်းၸဝ်ႈဢမ်ႇလႆႈဢုမ်ႈလႆႈႁွပ်ႇၼႃႇ။ မိူဝ်ႈမၼ်းၸဝ်ႈတေတႅပ်းတတ်းဢွၵ်ႇ ၶိုၼ်ႈဝၼ်းၼၼ်ႉၵေႃႈ လုၵ်ႈမၼ်းၸဝ်ႈၵေႃႈ ၵိူတ်ႇဝၼ်းၼၼ်ႉၼႃႇ။ ပေႃးတေၵႂႃႇဢုမ်ႈၵႂႃႇႁွပ်ႇၵေႃႈ သမ်ႉၵူဝ်မၼ်းတိုၼ်ႇ ၶဝ်ႈၶဝ်ႈဢွၵ်ႇဢွၵ်ႇ ပဵၼ်သွင်သၢမ်ပွၵ်ႈဢႃႈ။ ၵေႃႈၵႂႃႇလႆႈတႅပ်းတတ်းလႄႈ ဢွၵ်ႇမႃးၼႃႇ ၶုၵ်းၸႂ်လႆႈလုၵ်ႈဝႃႈ။ ၵမ်းၼႆႉ ပေႃးယဝ်ႉ ၶုၵ်းၸႂ်လႆႈမေးဝႃႈ။ ၼၢင်းယသေႃးထရႃႇၼႆႉ ၵၢင်ၶိုၼ်းၼႆႉ ဢမ်ႇလူဝ်ႇတႆႈၾႆးဝႃႈ ငဝ်းလႅင်းဢၼ်မၼ်းၼၢင်းၼၼ်ႉ ၵၢင်ၶိုၼ်းတႆႈၾႆးၵေႃႈ ႁိူဝ်ႈၵႂႃႇၼႆႉ ပဵၼ် 4-5-6 ဝႃးဝႃႈ တၢင်းႁၢင်ႈလီ ၼၢင်းယသေႃးထရႃႇၼၼ်ႉ။ ထႅင်ႈဢိတ်းမႃး ထႅင်ႈ 7 ဝၼ်းၼႆႉ ပိူၼ်ႈပေႃးတေယုၵ်ႉပဵၼ်ၶုၼ်မိူင်းယဝ်ႉၼႃႇ။ ယဝ်ႉၵေႃႈ တေလႆႈပဵၼ်ၶုၼ်ၸၵ်ႉၵဝတ်ႉတိယဝ်ႉၼႃႇ၊ ပဵၼ်ၶုၼ်ဢုပ်ႉၼႂ်းလူၵ်ႈၵမ်ႇၽႃႇ ဢုပ်ႉပႃးသီႇၶုၼ်ယဝ်ႉၼႃႇ။ ၶုၵ်းၸႂ်လႆႈပေႃႈ ၶုၵ်းၸႂ်လႆႈမႄႈ ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈမေးဝႃႈ ၶုၵ်းၸႂ်လႆႈဝၢၼ်ႈမိူင်းဝႃႈၼႆ။ မၼ်းၶႂ်ႈၶုၵ်းၸႂ်လႄႈၵေႃႈ ပွႆႇမၼ်းၼႃႇ၊ မၼ်းၵေႃႈဝူၼ်ႉ မိူၼ်ၼင်ႇႁဝ်းဝူၼ်ႉမိူဝ်ႈလဵဝ်ၼႆႉသႄႈ။ ပေႃးၵႂႃႇၶုၵ်းၸႂ်လႆႈ သမ်ႉတေတၢႆၵူၺ်းလူးၼႆ ၵဝ်ပေႃးတႅပ်းတတ်းသိၼ်ၸႂ်ဢွၵ်ႇမႃးယဝ်ႉ ၵေႃႈဝူၼ်ႉဢႃႈ ပေႃးယူႇၵႂႃႇ ပေႃးယႂ်ႇမႃး မၼ်းသမ်ႉပူၼ်ႉတၢင်းတၢႆ သမ်ႉတေလႆႈတၢႆၵူၺ်း။ ဢၼ်ၼႆႉၵေႃႈ သမ်ႉမႃးႁႃတြႃးတီႈဢၼ်ၼၼ်ႉ ၵိူတ်ႇထဝ်ႈပဵၼ်တၢႆ ပေႃးၵဝ်လႆႈၵေႃႈ ၵေႃႈသမ်ႉၶိုၼ်းတေၵႂႃႇမွၵ်ႇသွၼ်ၼႄၵဝ်ၵူၺ်း။ ၶုၵ်းၸႂ်လႆႈလုၵ်ႈၵေႃႈ လုၵ်ႈၼႆႉဢဝ်ဝႆႉၵမ်းၼိုင်ႈၵွၼ်ႇ ဢမ်ႇမီးတိူဝ်ႉ လုၵ်ႈၼႆႉ။ ၶုၵ်းၸႂ်လႆႈမေးၵေႃႈ ဢမ်ႇမီးမေးတိူဝ်ႉ။ ၶုၵ်းၸႂ်လႆႈပေႃႈမႄႈ ၶုၵ်းၸႂ်လႆႈဝၢၼ်ႈမိူင်းၼႆႉၵေႃႈ ၵေႃႈတေယူႇၸွမ်းၵၼ်လႆႈၵႃႈႁိုဝ်ၵူၺ်း ပေႃးၼႆ ပၢၵ်ႇပီၵေႃႈ တေတၢႆပႅတ်ႈၵၼ်ၵူၺ်းၼႆ မၼ်းၸဝ်ႈၵေႃႈ ၸုၼ်ႉ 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 ပဵၼ်တွၼ်ႈ ပဵၼ်တွၼ်ႈ။ ၵေႃႈၼႆ ပေႃးၸမ်တဵင်ႈၶိုၼ်းမႃးၼႆႉ ၶၢၼ်ၸႂ်ၼႃႇဝႃႈ တၢင်းၸဵပ်းတၢင်းၶၢၼ်ၸႂ်ၼႆႉ ပေႃးၼင်ႈမိူၼ် 2-3 ၸူဝ်ႈမူင်း မိူၼ်ႁဝ်းမႃးၼႆႉ ၽြႃးၵေႃႈၸဵပ်းမိူၼ်ႁဝ်းၼင်ႇၵဝ်ႇ။ ယႃႇပေဝႃႈၽြႃးဢမ်ႇၸဵပ်း။ ၽြႃးပဵၼ်ၸဝ်ႈတႅၵ်ႈၼႆႉ မိူၼ်ႁိုဝ်လႃႇ၊ တၢင်းၵႅၼ်ႇမၼ်းၼၼ်ႉ တၢင်းဢၼ်မၼ်းႁတ်းၼၼ်ႉ တၢင်းဢၼ်မၼ်းယိမ်ႇၼၼ်ႉ မိူၼ်ၼင်ႇၵူၼ်းႁႅင်းလူင်သီႇၵေႃႉဢႃႈ၊ မိူၼ်ၼင်ႇႁဝ်းသၵ်ႉၽႃႈၼၼ်ႉၼႃႇ သၵ်ႉၶူဝ်းသၵ်ႉၽႃႈၼၼ်ႉ လိမ်ႇဝႃႈ လိမ်ႇ လိမ်ႇၼႆႉ ၶိုဝ်းၼမ်ႉသၵ်ႉၶူဝ်း ၼမ်ႉပေႃးယုတ်းဝႃႈ ဢၼ်လိမ်ႇတူဝ်ႁဝ်းၼၼ်ႉ တၢင်းၶၢၼ်ၸႂ်ၼၼ်ႉ ၵၼ်ၼၼ်ႉဝႃႈ။ ၵေႃႈလႆႈဢဝ် ၵူၼ်းလူင်သီႇၵေႃႉယူႇ ၵူၼ်းႁႅင်းလူင်သီႇၵေႃႉၼႆႉ တိုတ်ႉ မိုဝ်းၼိုင်ႈၵေႃႉ ၼိုင်ႈၵေႃႉၼၼ်ႉၼႃႇ ၶႃသွင်ၶွၼ် မိုဝ်းသွင်ၶွၼ်ၼၼ်ႉ တိုတ်ႉလႄႈၼႆႉ ငေႃးပေႃးတၢၼ်ႇမိူၼ်ၼင်ႇ ၵူၼ်းႁဝ်းဝႃႈ ၵႃႉၸီးၼၼ်ႉၼႃႇ ပႃႇၵူင်းၼၼ်ႉၼႃႇ။ မိူၼ်ၼင်ႇႁဝ်းၼင်ႈၼႆႉ မၼ်းငေႃးမိူၼ်ၼင်ႇၵႃႉၸီး ငေႃးမိူၼ်ၼင်ႇပႃႇၵူင်း ဝႃႈတၢင်းၶၢၼ်ၸႂ်ၼၼ်ႉ။ လိူဝ်သေၼၼ်ႉၼႆႉ မိူၼ်ၼင်ႇဢဝ်ႁွၵ်ႇ ဢဝ်လဵၵ်းလႅမ်လႅမ်ၼႆႉ မႃးတႅင်းဝႃႈ တႅင်းၼႂ်းဢၼ်ႁူဝ်ႁဵင်ႁူဝ်မိုၼ်ႇမၼ်းဝႃႈ တၢင်းၸဵပ်းၶၢၼ်ၸႂ်ၼၼ်ႉ တၢင်းဢၼ်ဝေႇတၼႃႇၶွင်ထၢတ်ႈၾႆးၼၼ်ႉ မိူၼ်ၼင်ႇ ဢဝ်ၽႃႈမိတ်ႈထိူဝ် ၽႃႇတိၼ်ၼႆသင် ထိူဝ်ၵူၼ်ႈၼႆသင် ယဝ်ႉၵေႃႈ ပႃပဵၼ်သိုင်ႈမိူၼ်ၼင်ႇပိင်ႈၼိူဝ်ႉၼၼ်ႉဝႃႈ ဢဝ်ၽိၵ်ႉဢဝ်ၵိူဝ်သႂ်ႇလႄႈ ဢဝ်ၵႂႃႇယၢင်ႈဝႃႈ တၢင်းမႆႈတၢင်းၶၢၼ်ၸႂ်ၼၼ်ႉ မိူၼ်ၸိူင်ႉၼၼ်ဝႃႈ။ ၽြႃးပဵၼ်ၸဝ်ႈတႅၵ်ႈဝႆႉမီးယူႇ ၼႂ်းပုတ်ႉထဝႃႇသႃႇၼၼ်ႉ။ ယဝ်ႉၵေႃႈ မိူၼ်ၼင်ႇ ၵူၼ်းႁႅင်းလူင်ၼႆႉ ဢဝ်ပေႃႉၵႂႃႇပေႃႉမႃး ဢဝ်ထုပ်ႉၵႂႃႇထုပ်ႉမႃး တၢင်းဝေႇတၼႃႇၶၢၼ်ၸႂ် ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၶႃႈ။ မၼ်းၸဝ်ႈၵေႃႈ တိူင်းမၼ်းၼႃႇ ဢဝ်ဢသၢၵ်ႈလႅၵ်ႈဢဝ်လူး ၸုၼ်ႉၼႃႇ တၢႆၵေႃႈ ပွႆႇမၼ်းတၢႆ။ ပေႃးမိူဝ်ႈၼၼ်ႉမႃးၼႆႉ မၼ်းၸင်ႇတေႁူႉဢရသႃႇဝႃႈ ဢေႃႈ ၵၢၼ်တီႈဢၼ်ႁၼ်ၸဵပ်းၼႆႉ ၸႂ်မၼ်းၼိမ် မၼ်းႁၼ်တူဝ်ႁၼ်ၸႂ်မၼ်းတႄႉ မၼ်းႁၼ်တူဝ်ၵိလေႇသႃႇမၼ်းတႄႉ မၼ်းၵေႃႈယိူၼ်ႉ ယိူၼ်ႉ ယိူၼ်ႉဢဝ်ၼႆႉ တေႃႇထိုင်တဵင်ႈၶိုၼ်းၼႃႇ။ ပေႃးႁွတ်ႈထိုင်တဵင်ႈၶိုၼ်းယဝ်ႉၼႆၵေႃႈ ဝေႇတၼႃႇၼႆႉ ႁၢႆပႅတ်ႈၵမ်းလဵဝ်ဝႃႈ ဝေႇတၼႃႇလူႉပႅတ်ႈၼၼ်ႉၼႃႇ။ ပေႃးဝႃႈလူႉပႅတ်ႈယဝ်ႉၼႆ မၼ်းပိူင်ႈၵၼ်ၼႆႉ ၽြႃးပဵၼ်ၸဝ်ႈၼႆႉ ဢၼ်ႁဝ်းပဵၼ်သႃႇဝၵၼႆႉ မိူၼ်ၵၼ်။ ပေႃးဢၼ်ပဵၼ်သႃႇဝၵၼႆႉ မၼ်းတေလႆႈတြႃးဢွၼ်တၢင်း။ ၵူၺ်းၵႃႈ ၽြႃးပဵၼ်ၸဝ်ႈၼႆႉ ႁူႉၶိုၼ်းဢတိၵ်ႈၵႃႇလ ပူၼ်ႉမႃးမူတ်းမူတ်းဝႃႈ တုၵ်ႉတီႈလႂ် ပဵၼ်တီႈလႂ်မႃး တူဝ်ၸဝ်ႈၵဝ်ႇႁူႉ တူဝ်ၸဝ်ႈၵဝ်ႇၵူၺ်းဢမ်ႇၵႃးၼႆ ႁူႉထိုင်ပိူၼ်ႈဝႃႈ သတ်ႉတဝႃႇၵေႃႉၼႆႉ ၵူၼ်းၵေႃႉၼႆႉ ၽီၵေႃႉၼႆႉ သၢမ်ၵေႃႉၼႆႉ လုၵ်ႉတီႈလႂ်မႃး မိူဝ်ႈတေႇပတိသၼ်ႇထေႇ လုၵ်ႉတီႈလႂ်မႃး တၢင်းလင်ပူၼ်ႉမႃးၼၼ်ႉ ဢၼ်ယူႇႁိမ်းႁွမ်းမၼ်းၼၼ်ႉ တူဝ်ၸဝ်ႈၵဝ်ႇၼၼ်ႉ သမ်ႉပဵၼ်ၽႂ် လုၵ်ႉတီႈလႂ်မႃး ပဵၼ်သင်ၵူၺ်းၵူၺ်း လႆႈထူပ်းလႆႈၺႃးသင်ၵူၺ်းၵူၺ်းၼႆ ဢၵျွင်းဝၼ်းလင်ၼႆႉ ႁူႉသႂ် ႁူႉလႆႈသဵင်ႈသဵင်ႈဝႃႈ ၸင်ႇဝႃႈ ၸင်ႇတေဢဝ်ပိုၼ်း တီႈမၼ်းၸဝ်ႈတိုၵ်ႉပဵၼ်ၼေႃႇဢလွင်းၼႆႉ မႃးၶႆႈၼႄလႆႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းၸဝ်ႈလႆႈၺၢၼ်ႇၼၼ်ႉ တၢင်းဝႃႈ ၵႃႈၼႂ်းယၢမ်းထူၼ်ႈသွင်မႃးၼႆႉ တဵင်ႈၶိုၼ်းတေႃႇထိုင်မွၵ်ႈၵႃႈ 3 မူင်းၼႆႉ ပေႃးပဵၼ်ၼၼ်ၼႆႉ ႁူႉထိုင်ဢၼႃႇၵၢတ်ႈတၢင်းၼႃႈဝႃႈ သတ်းတူဝ်ၼႆႉ ၽီသၢင်ၵေႃႉၼႆႉ ပေႃးတၢႆယဝ်ႉ သမ်ႉတေၵႂႃႇပဵၼ်သင် တေၵႂႃႇတူၵ်းၼႃးလၢႆးႁႃႉ တေၵႂႃႇႁွတ်ႈမိူင်းၽီမိူင်းသၢင်ႁႃႉ တေၵႂႃႇပဵၼ်ၵူၼ်းၶိုၼ်းႁႃႉ တေလႆႈသင်ၼႆ ႁူႉၶိုၼ်းမႃးမူတ်းဝႃႈ ႁူႉထိုင်ၸႂ်ပိူၼ်ႈဝႃႈ ၸႂ်ပိူၼ်ႈဝူၼ်ႉသင်ၵေႃႈ ၸႂ်ၽီၸႂ်သၢင်ဝူၼ်ႉသင်ၵေႃႈ ႁူႉမူတ်းဝႃႈ။ ၵႃႈၼႆႉ ပေႃးၸမ်မိူင်းလႅင်းမႃးယဝ်ႉၵေႃႈ 4 မူင်းတေႃႇထိုင် 6 မူင်း ဢၼ်ႁဝ်းၼင်ႈတြႃးၵၼ်ၼၼ်ႉၼႃႇ ပေႃးၸမ်ၼၼ်ႉမႃးယဝ်ႉၼႆၵေႃႈ ႁူဝ်မိူင်းၵေႃႈတိုၵ်ႉယုၵ်ႉမႃး တႃဝၼ်းၵေႃႈတေၽုတ်းမႃး။ မိူဝ်ႈၶိင်ႇၶႃႈၶၢဝ်းယၢမ်း မၼ်းသမ်ႉပဵၼ်ၶၢဝ်းမႆႈလူး တႃဝၼ်းၼႆႉမၼ်းၶိုၼ်ႈဝႆး။ မိူင်းၵလႃးၼႆႉ မၼ်းမီးလွႆၼမ်ၼႃႇ။ ပေႃးဝႃႈ 5 မူင်းပၢႆ ႁိမ်း 6 မူင်းၵေႃႈ တႃဝၼ်းၼႆႉ ၽုတ်းဢွၵ်ႇမႃးၵမ်းလဵဝ်။ ၽြႃးပဵၼ်ၸဝ်ႈၵေႃႈ ဢႃႇသဝၵ်ႉၶယၢၼ်ႇၼႆႉ ဢႃႇသဝတင်းမူတ်းတင်းသဵင်ႈ ၼႂ်း 1500 ၼႆႉ ၵွႆပႅတ်ႈသဵင်ႈသဵင်ႈဝႃႈ လႆႈပဵၼ်မႃး ပုတ်ႉထ သမ္မႃႇသမ္ပုတ်ႉထ မိူဝ်ႈလိူၼ် 6 မူၼ်းၼၼ်ႉၼႃႇ။ ၼၼ်ႉၼႃႇ ၽြႃးပဵၼ်ၸဝ်ႈ ၺၢၼ်ႇပိၺ်ႇၺႃႇၼမ်းၼႃႈ ႁဝ်းၵေႃႈ ၸင်ႇတေလႆႈတြႃးမႃးၼၼ်ႉၼႃႇ။ မိူဝ်ႈၶိင်ႇၶႃႈၶၢဝ်းယၢမ်းၼၼ်ႉ ဢဝ်သတိ သမႃႇထိ ၼမ်းၼႃႈ တီႈတီႈၵေႃႈ ဢမ်ႇလႆႈပိၺ်ႇၺႃႇ ဢမ်ႇလႆႈပဵၼ်တြႃး ဢမ်ႇလႆႈပဵၼ်ၽြႃး။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈၼႆႉ ႁဵတ်းၽိတ်းယဝ်ႉဝႃႈ ၸင်ႇတေမႃးသွၼ်ပၼ်ႁဝ်းၼၼ်ႉ ၼႂ်းဢရိယမၵ်ႉၵပႅတ်ႇပိူင်ၼၼ်ႉ ၸင်ႇတေဝႃႈ ပိၺ်ႇၺႃႇ သီႇလ သမႃႇထိၼႆႉ ဢဝ်ပိၺ်ႇၺႃႇၼမ်းၼႃႈ လွင်ႈတၢင်းႁၼ် လွင်ႈတၢင်းဝူၼ်ႉ တီႈႁဝ်းႁၼ်ယူႇမိူဝ်ႈလဵဝ်ၼႆႉ ယႃႇပေႁၼ်လၢႆလၢႆ ႁၼ်လွၵ်ႇႁၼ်လၢႆ ဝူၼ်ႉၸွမ်း။ ဢၼ်ႁဝ်းဝူၼ်ႉယူႇၼၼ်ႉၵေႃႈ ၶိုဝ်းႁဝ်းႁၼ် ဢမ်ႇၸႂ်ႈဝူၼ်ႉဢၼတ်ႉတ ဢၼတ်ႉတၼႆႉ တီႈဢၼ်သင်ပဵၼ်ဢၼတ်ႉတၵေႃႈဢမ်ႇႁူႉ ဢမ်ႇၸႂ်ႈၵေႃႈ ၽူင်းပိဝ်ၵႂႃႇတီႈ ၵေႃႈဢမ်ႇၵိုတ်းမၼ်း ၵေႃႈဢမ်ႇႁူႉမၼ်း။ တႄႇဝႃႈ ဢၼ်ႁဝ်းမႃးသွၼ်ယူႇၼၼ်ႉ ဝူၼ်ႉတူၺ်းလီလီလႄႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးဢၼ်လႂ် ၽွင်ႈတီႈပဵၼ်ႁဝ်းၼၼ်ႉ ပဵၼ်ႁဝ်းဢီႈၸိူဝ်ႉဢီႈလွင်ႈ။ ဢၼ်ၼႆႉ မၼ်းပဵၼ်ၺၢၼ်ႇပိင်ႇၺႃႇ တႃႇတေႁူႉ ဢၼ်သၽေႃးၼႆႉ မၼ်းပဵၼ်လွင်ႈတႄႉၼႃႇ ႁဝ်းဝႃႈ။ ၵေႃႈၼႆ ပေႃးဝူၼ်ႉၵမ်းၼိုင်ႈယဝ်ႉၼႆ ၸႂ်မၼ်းၽူင်ႉမၼ်းပိဝ်မႃးၵေႃႈ ဝူၼ်ႉၼႄ လွင်ႈၸႂ်ၼၼ်ႉ မၼ်းပဵၼ်ႁိုဝ် ႁူႉႁၼ်တၼ်းၸွမ်းမၼ်းလႄႈ။ မၼ်းဝူၼ်ႉတၢင်းလင်ႁႃႉ တၢင်းၼႃႈႁႃႉ၊ ဝူၼ်ႉလွင်ႈတၢင်းလင်ၼႆႉ မိူၼ်ၼင်ႇၵူၼ်းတၢႆ၊ ဝူၼ်ႉလွင်ႈတၢင်းၼႃႈၼႆႉ မိူၼ်ၼင်ႇၵူၼ်းၼွၼ်းလပ်း၊ ဝူၼ်ႉသင်လႃးလႃးၼႆႉ မိူၼ်ၼင်ႇၵူၼ်းတႃမွတ်ႇ။ ဢၼ်မၼ်းၽူင်ႉပိဝ်ၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၸႂ်တီႈဢၼ်ႁဝ်းဝႃႈပဵၼ်ၶွင်ႁဝ်းၼႆႉ ၵေႃႈမၼ်းဢမ်ႇၸႂ်ႈၼႃႇၼႆႉ မၼ်းပဵၼ်ဢၼတ်ႉတၼႆႉ။ ၶိုဝ်းႁဝ်းႁဵၼ်းႁူႉဝႆႉဝႃႈ ၶိုဝ်းႁဝ်းႁတ်းၸုၼ်ႉတူဝ်ၸုၼ်ႉၸႂ်ၼၼ်ႉၼႃႇ၊ မၼ်းဢမ်ႇၸႂ်ႈၶွင်ႁဝ်း ၵေႃႈႁဝ်းလူဝ်ႇၸုၼ်ႉၼၼ်ႉၼႃႇ။ ဢၼ်ႁဝ်းၼင်ႈတြႃးၼႆႉ ႁဝ်းဢမ်ႇႁတ်းၸုၼ်ႉတူဝ်ၸုၼ်ႉၸႂ်ၼႃႇ၊ ႁဝ်းႁၵ်ႉတူဝ်ၵူဝ်တၢႆလူး၊ ပေႃးမၼ်းၸဵပ်းမႃး ၶႂ်ႈၽိုၼ်ႉတိၵ်းတိၵ်းၼႃႇ။ ပေႃးၸႂ်ပေႃးတေပုတ်းတေၶၢတ်ႇ ၶႂ်ႈၶူဝ်မႃး ၵမ်းၼႆႉ ၶႂ်ႈၵူဝ်မႃး ဢလူဝ်ႇ တေတၢႆတႄႉယဝ်ႉ ၼင်ႈတြႃးၼႆႉ ပဵၼ်တၢၼ်ႇၼႆႉတၢၼ်ႇလိူဝ်ၵေႃႈ ပႆႇၶႂ်ႈတၢႆတိူဝ်းၼႆႉ။ ၵမ်းၼႆႉ ႁႃလၢႆးမၼ်းၼၼ်ႉ ၵမ်းၼႆႉ မႁူႉလူင် ငဝ်ႈပိုင်းမၼ်းၼႆႉဝႃႈ တေၼင်ႈ 15 ဝၼ်းၼႃႇ ႁဵတ်းၵႂႃႇႁႂ်ႈမၢင်ႇၸေႃႉလူင် ဢဝ်ႁႂ်ႈ 9 ဝၼ်းၼႃႇ။ မႁူႉလူင် တင်ႈဝႃႈ တေမႃးမွၵ်ႈ 9 ဝၼ်း 10 ဝၼ်း ႁဵတ်းၵႂႃႇမႃးႁႃႉ ဢဝ်မွၵ်ႈ 5-6 ဝၼ်းၼႆႉ မၼ်းၸေႃႉတိၵ်းတိၵ်းၼႃႇ ၵွပ်ႈပိူဝ်ႈႁဝ်းယင်းႁၵ်ႉတူဝ်ၵူဝ်တၢႆၼႃႇ ယင်းဝႃႈပဵၼ်တူဝ်ႁဝ်းၸႂ်ႁဝ်းတိၵ်းတိၵ်းၼႃႇ။ မၼ်းပဵၼ်ၸိူင်ႉၼႆၼႆႉ ၵိလေႇသႃႇၼႆႉ ဢဵၼ်ဢၢၼ်းၼႆႉ ဢဵၼ်ဢၢၼ်းတႄႉ ႁဵတ်းတႄႉ ပေႃးထိုင်မႃးတႄႉၼႆႉ ႁမ်ႉ ၶေႃႈဢၢင်ႈမၼ်းၼမ်ၼႃႇ။ ဢၼ်ၼႆႉၵေႃႈၼၼ်ႉ ဢၼ်ၼႆႉၵေႃႈၼႃႇ ဢၼ်ၼႆႉ ဢူဝ်း ၸင်ႇဝႃႈမၼ်းၼႃႇ ၼၼ်ႉၼႆႉ တူဝ်ၽႂ်တူဝ်မၼ်းၵေႃႈ ႁဝ်းဝႃႈ ပိုတ်ႇၶိင်ႇၶႃႈၶၢဝ်းယၢမ်း ပိုတ်ႇဢူဝ်းၵၢတ်ႇပၼ်ၼႆႉၵေႃႈ ဢမ်ႇႁဵတ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ဢၼ်ႁဝ်းၶႂ်ႈလႆႈတြႃးၼႆႉ ႁဝ်းၵေႃႈ သွၵ်ႈႁႃဝၢၼ်ႈၼႂ်းမိူင်းၼႆႉ မဝ်းၵႂႃႇတၢင်းၼႆႉတၢင်းၼႃႈ ၵူၼ်းၶႂ်ႈလႆႈတြႃးၼႆႉ မိူဝ်ႈၸဝ်ႈၶဝ်တိုၵ်ႉႁႃတြႃးၼႆႉ ပိူၼ်ႈသွၼ် ပေႃးဝုၼ်ႇမီးတီႈလႂ် ႁဝ်းၸွမ်းၵႂႃႇ ၵႂႃႇႁႃထိုင်ထမ်ႈထိုင်ၼၼ်ႉ ၵႆႉၵႆႉပိုတ်ႇ ၵႆႉၵႆႉ ဢွၼ်ၵၼ်ႁဵတ်းတြႃးတိၵ်းတိၵ်း မၼ်းၸႂ်ႈယူႇယူႇလႄႈ မၼ်းတေမႃးၸမ်ႁဝ်းၼႆႉ ငၢႆႈငၢႆႈ ႁဝ်းယင်းသွၵ်ႈႁႃၵွၼ်ႇၼႃႇ။ ဢၼ်ၼႆႉ ပေႃးမႃးၸမ်ႁဝ်းၼႆႉ ပေႃးႁဝ်းဢမ်ႇႁူႉဢဝ်ၼႆၵေႃႈ ပီၼႃႈပီဢွၼ်မႃး လိူၼ်ၼႃႈလိူၼ်ဢွၼ်မႃး မၼ်းတေပဵၼ်ႁိုဝ် ၸွင်ႇႁဝ်းတေယူႇႁႃႉ ဢမ်ႇယူႇႁႃႉ ၸွင်ႇႁဝ်းတေပဵၼ်ၸိူင်ႉၼႆသေႇသေႇ ဢမ်ႇပဵၼ်ႁႃႉၼႆၵေႃႈ ၵူဝ်သုမ်းယွၵ်ႇသုမ်းလၢႆၼၼ်ႉ ၼင်ႇၵဝ်ႇဢၼ်ဝႃႈတႄႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉၵေႃႈ လႆႈဝႃႈၵၢမ်ႇႁဝ်းလီဢႃႈ ၼႆႉတေဝႃႈၵၢမ်ႇႁၢႆႉ။ ၵၢမ်ႇႁဝ်းလီၼႆႉ ႁဝ်းလႆႈမႃးထူပ်းမႃးၺႃး၊ ပေႃးၵၢမ်ႇႁဝ်းဢမ်ႇလီတႄႉ တႃႇတေမႃးထူပ်းမႃးၺႃးၼႆႉ ဢမ်ႇငၢႆႈငၢႆႈဢႃႈ။ မၼ်းၵုမ်ႇၵႂႃႇပျေႃႇယူႇၼႂ်းဢႃႇယုင်ႇၵမ်ႇမၵုင်ႇ ပျေႃႇဢၼ်မူၼ်ႈဢၼ်သိူဝ်းၼၼ်ႉၼႃႇ။ ယူႇလၢႆလႄႈ ႁႂ်ႈႁဝ်းပေႃးႁူႉႁၼ် ပွင်ႇၸႅင်ႈလႅင်းၸႂ်ဝႃႈ ယႃႇပေယူႇလူင်တူဝ်လိုမ်းထိင်း ယႃႇပေယူႇၸရိူဝ်ႈၸရႃႇ မၼ်းၸႂ်ၶွင်ႁဝ်းတႄႉ တူဝ်ၼၼ်ႉ ယႃႇပေႁၵ်ႉမၼ်းပူၼ်ႉတီႈၼႃႇ။ ၸႂ်ႁဝ်းၼၼ်ႉၵေႃႈ မၼ်းၸႂ်တႄႉ ပေႃးတေႁဵတ်းတၢင်းလီ ႁဵတ်းတြႃးၼႆႉ ႁႂ်ႈႁဝ်းႁတ်းၸုၼ်ႉၶွင် ဢၼ်ပျေႃႇဢၼ်မူၼ်ႈသိူဝ်းၼႆႉ ယႃႇပေတိတ်းမၼ်းၼႃႇ။ မၼ်းၸႂ်လီပျေႃႇသေႇသေႇ ပျေႃႇၵေႃႈ မၼ်းၸႂ်ပျေႃႇလွၵ်းလွၵ်းလၢႆလၢႆ ပျေႃႇသေငိုၼ်းသေၶမ်း ပျေႃႇသေၶိင်ႇသေၶၢဝ်းသေယၢမ်းၼႆႉ ၸႂ်ပျေႃႇမႃးလူၺ်ႈထမ်ႇမ။ လွင်ႈတၢင်းတုၵ်ႉၶၼၼ်ႉၼႆႉၵေႃႈ ၵုမ်ႇပႃႈၵူဝ်တိၵ်းတိၵ်းၼႆႉၵေႃႈ ပေႃးလွင်ႈတၢင်းဢမ်ႇလီၼႆႉ လီၵူဝ်ၼႃႇ၊ ပေႃးလွင်ႈတၢင်းလီၼႆႉ ဢမ်ႇလူဝ်ႇၵူဝ်။ မၼ်းတုၵ်ႉၶၵိူဝ်ႇၵေႃႈ ႁဝ်းမီးလွင်ႈတၢင်းယိူၼ်ႉၽွင်ႈ။ ၸင်ႇဝႃႈ ဢၼ်ပျေႃႇမူၼ်ႈသိူဝ်းၼၼ်ႉၵေႃႈ ယႃႇပေတိတ်းမၼ်းၼႃႇၼႆႉ မၼ်းပဵၼ်ယၢၼ်ႇသူႇလူင်ဢၼ်ၼၼ်ႉၼႆႉ။ တုၵ်ႉၶၼၼ်ႉၵေႃႈ ယႃႇပေၵူဝ်ၼႃႇၼႆႉ မၼ်းပဵၼ်သြႃႇႁဝ်းဢၼ်ၼၼ်ႉၼႆႉ။ ဢၼ်ၼႆႉ ဢၼ်ႁဝ်းၽိုၵ်းသွၼ်ယူႇၵၼ် ၵူႈဝၼ်းၼႆႉ ပဵၼ်ၼၼ်လႄႈ။ တုၵ်ႉၶမႃးၵိူဝ်ႇၵေႃႈ ၵူၼ်းထမ်ႇမတႃႇၼႆႉ မၼ်းၵူဝ်လူး။ သုၶမႃးၵိူဝ်ႇ မၼ်းသမ်ႉၸူမ်းလူး။ မိူၼ်ၵူၼ်းႁဵတ်းတၢင်းၵႃႉတၢင်းၶၢႆ မိူၼ်ၵၼ်ဢႃႈ။ ပေႃးမၼ်းတိတ်းပျေႃႇတိတ်းမူၼ်ႈတိတ်းသိူဝ်းၼႆ ပေႃႈမႄႈဢဝ်ၸႂ်ၼႃႇ ပျေႃႇပျေႃႇမူၼ်ႈမူၼ်ႈၼႃႇ ယၢင်ႇၵေႃႈ ဢမ်ႇၶႂ်ႈႁဵတ်း ၶီႈၶၢၼ်ႉၼၼ်ႉၼႃႇ။ ပေႃးပေႃႈမႄႈဢဝ်ၸႂ်ၵေႃႈ ထိုင်ငိုၼ်းၶမ်းသဵင်ႈမႃးၵေႃႈ ဝၢႆးမႃးၵေႃႈ တုၵ်ႉၶၽႃႇၼႃႇ။ မီးငိုၼ်းႁိူၼ်း မီးငိုၼ်းၶမ်း ပဵၼ်ယေးၵေႃႈမူတ်းဢႃႈ။ ပေႃးဢမ်ႇမီးပိၺ်ႇၺႃႇတၢင်းႁူႉ ပေႃးႁၵ်ႉမူၼ်ႈႁၵ်ႉပျေႃႇ ဢမ်ႇႁူႉၸၵ်းတုၵ်ႉၶ ဢမ်ႇႁူႉတၢင်းလွင်ႈတၢင်းယၢပ်ႇၽိုတ်ႇၼႆၼႆႉ မၢင်ၵေႃႉမၢင်ပွၵ်ႈၵေႃႈ မၼ်းၵေႃႈမီးတီႈပေႃႈမႄႈႁဝ်းသွၼ်ၽွင်ႈ။ ၵမ်ႈၼမ်တႄႉ သြႃႇသုမႃး ဢွၼ်တၢင်းႁဝ်းပဵၼ်ပေႃႈပဵၼ်မႄႈႁဝ်းလူး မီးတီႈပေႃႈမႄႈႁဝ်းသွၼ် ႁဝ်းယူႇၸွမ်းမၼ်းလႆႈၼမ်ၵေႃႈ ႁဝ်းတေပဵၼ်ဢၼ်ၼၼ်ႉဢၼ်ဝႃႈၼၼ်ႉၼႃႇ။ ၸင်ႇဝႃႈ ဢၼ်ပျေႃႇဢၼ်မူၼ်ႈၼႆႉ ပဵၼ်ယၢၼ်ႇသူႇၵမ်းလဵဝ်ဢႃႈ ယၢၼ်ႇသူႇလူင်ဢၼ်ၼၼ်ႉ။ ၵူၼ်းတိတ်းပျေႃႇတိတ်းမူၼ်ႈၼၼ်ႉ မၼ်းပဵၼ်ယၢၼ်ႇသူႇလူင်။ ၵူၼ်းၵူဝ်တုၵ်ႉၶၼႆႉ ပဵၼ်ၵူၼ်းငိူဝ်ႈ။ ၵူၼ်းႁဝ်းၵူႈၵေႃႉၼႆႉ ႁဵတ်းသင်ၵေႃႈယဝ်ႉ ပေႃးႁဝ်းဢမ်ႇယၢမ်ႈၽိတ်းၽၢတ်ႈမႃး ႁဝ်းဢမ်ႇယၢမ်ႈတုၵ်ႉၶမႃး ဢမ်ႇယၢမ်ႈယၢပ်ႇမႃးၼႆႉ ႁဝ်းဢမ်ႇႁူႉၵႃႈၶၼ် ဢၼ်ႁဝ်းလႆႈမႃး ယၢင်ႇၼိုင်ႈၸိူဝ်ႉၼိုင်ႈလွင်ႈ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ႁဝ်းထၢင်ႇဝႃႈမၼ်းပဵၼ်ၶွင်လဵၼ်ႈ ထၢင်ႇဝႃႈမၼ်းတေၵိူတ်ႇငၢႆႈငၢႆႈ မၼ်းတေပဵၼ်ၵူၼ်းလီလီ ႁဝ်းထၢင်ႇၸိူင်ႉၼၼ်ၼေႃႈ။ မၼ်းလႆႈမႃးငၢႆႈငၢႆႈလူး ၵိူတ်ႇပဵၼ်ၵူၼ်းၼႆႉ။ ၸင်ႇဝႃႈ ယႃႇပေၵူဝ်တၢင်းတုၵ်ႉၶၼႆႉ မၼ်းပဵၼ်သြႃႇသုမႃး ႁဵတ်းႁႂ်ႈႁဝ်း ႁူႉလွင်ႈတၢင်း ၵၢၼ်ႁဝ်းတေၽၢၼ်ႇတုၵ်ႉၶလႆႈၼၼ်ႉၼႆၵေႃႈ ၵၢၼ်ႁဝ်းႁဵတ်းတြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇၽၢၼ်ႇတုၵ်ႉၶလႆႈၼႆ ႁဝ်းတေသွၼ်ပိူၼ်ႈၵေႃႈ မိူၼ်ၼၼ်လႃႈ။ ႁဝ်းတေဝႃႈၸိူင်ႉႁိုဝ်လႃႇ မၼ်းၸဵပ်းၼႃႇလူး တေႁဵတ်းႁိုဝ်လႃႇ ၸဵပ်းၵေႃႈၽိုၼ်ႉၼႆလႄႈၼႆ ၵွပ်ႈပိူဝ်ႈႁဝ်းယၢမ်ႈၽိုၼ်ႉၼႃႇ။ တေႁဵတ်းႁိုဝ်လႃႇ ၼင်ႈၵေႃႈမၼ်းၶၢမ်ႇ ၵေႃႈပႆမၼ်းၽွင်ႈၼႆ ၵွပ်ႈပိူဝ်ႈႁဝ်းယၢမ်ႈႁဵတ်းၸိူင်ႉၼၼ်ၼႃႇ။ ပႆၵေႃႈႁိူဝ်ႉ ၼွၼ်းပၼ်ၼႆလႄႈၼႆ ၵွပ်ႈပိူဝ်ႈႁဝ်းယၢမ်ႈႁဵတ်းၸိူင်ႉၼၼ်ၼႃႇ ၼႆႉမၼ်းသွၼ်ၽိတ်းယဝ်ႉ။ ပေႃးႁဝ်းသွၼ်ပိူၼ်ႈၽိတ်းၼႆ ႁဝ်းတေလႆႈႁပ်ႉပုၼ်ႈၽွၼ်းမၼ်းမူတ်းၼႃႇ ႁဝ်းတေလႆႈၶၢမ်ႇ။ ႁဝ်းပၺ်ႇၺႃႇၼႆၵေႃႈ ပိူၼ်ႈသွၼ်ႁဝ်းၽိတ်းတိၵ်းတိၵ်းဢႃႈ။ ဢမ်ႇႁူႉသမ်ႉႁဵတ်း ႁဵတ်းယူႇသမ်ႉဢမ်ႇႁူႉ ႁဵတ်းသင်ၵေႃႈၽိတ်းတိၵ်းတိၵ်းၼၼ်ႉၼႃႇ။ တူဝ်ၸဝ်ႈၵဝ်ႇႁင်းၵူၺ်းဢမ်ႇၵႃးၼႆႉ သမ်ႉသွၼ်ပိူၼ်ႈၽိတ်းထႅင်ႈဢႃႈ။ ၼိပ်ႉပၢၼ်ႇၵႂႃႇတၢင်းဢွၵ်ႇ ဢမ်ႇဝႃႈၵႂႃႇတၢင်းတူၵ်း၊ ၼိပ်ႉပၢၼ်ႇၵႂႃႇတၢင်းဢွၵ်ႇ ဢမ်ႇဝႃႈၵႂႃႇတၢင်းၸၢၼ်း။ မိူၼ်ၼင်ႇလိင်း လႆႈမၢၵ်ႇပႃႉမၢၵ်ႇဢုၼ် မေႃယႃႉၵိၼ်၊ မိူၼ်ၼင်ႇမႅဝ်းလႆႈပႃၵပ်း ပႃဢႅပ်ႇၼၼ်ႉ ၸၢင်ႈယႃႉၵိၼ်ၼၼ်ႉၼႃႇ။ ၸႂ်ႈဝႃႈ ႁဝ်းလႃႈလီႈသွၼ်ၵႂႃႇ ပေႃးႁဝ်းဢမ်ႇႁူႉတႄႉ လႃႈလီႈသွၼ် ၵႃႈဝႃႈၵႃႈပဵၼ်ၼႆၵေႃႈ ပေႃးသွၼ်ၽိတ်းၵႂႃႇၼႆၵေႃႈ ႁဝ်းၵေႃႈၽိတ်းၸွမ်း ႁဝ်းဢွၼ်ပိူၼ်ႈၽိတ်းလူး။ ဢၼ်ၼၼ်ႉၼႃႇ ပေႃးႁဝ်းၵႂႃႇၺႃး တၢင်းၼႃႈမႃးၺႃး သြႃႇသုမႃးၵေႃႉလႂ်ၵေႃႈ ပိူၼ်ႈသွၼ်ႁဝ်းၽိတ်းတိၵ်းတိၵ်းဢႃႈ။ လီၵူဝ်ၼင်ႇၵဝ်ႇ လႆႈသၢႆႈလႆႈတႅၼ်းၶိုၼ်းမူတ်းဢႃႈ လီၵူဝ်ၼႃႇ။ တၢၼ်ႇလီ လႄႈၵေႃႈ ပိူဝ်ႈၼၼ်လႄႈ ပေႃးၽိုၵ်းဝႆႉလီယဝ်ႉၼႆၵေႃႈ လမ်ႇလွင်ႈမၼ်းၼၼ်ႉ မၼ်းလူဝ်ႇၶၢမ်ႇတုၵ်ႉၶလႆႈၼၼ်ႉၼႃႇသႄႈ၊ မၼ်းလူဝ်ႇၶၢမ်ႇၸဵပ်းၶၢမ်ႇတုၵ်ႉၶလႆႈ။ ပေႃးၶၢမ်ႇၸဵပ်းၶၢမ်ႇတုၵ်ႉၶလႆႈၵေႃႈ မၼ်းၵေႃႈလီဢႃႈ။ လၢႆးဢၼ်ၶၢမ်ႇၸဵပ်းတုၵ်ႉၶလႆႈၼႆႉ မၼ်းပူၼ်ႉလႆႈတၢင်းတုၵ်ႉၶတၢင်းၸဵပ်းၼၼ်ႉ ပေႃးမၼ်းႁူႉၸၵ်းလွင်ႈမၼ်း။ ၵွပ်ႈပိူဝ်ႈၼၼ် ႁဝ်းမႃးႁဵၼ်းၵျၢင်ႉတိုဝ်းၵမ်တြႃး ၽွင်းယၢမ်းလဵဝ်ၼႆႉ ၼင်ႇႁိုဝ်လႄႈ ႁဝ်းတေၶၢမ်ႇၸဵပ်း၊ ၼင်ႇႁိုဝ်လႄႈ ႁဝ်းတေၶၢမ်ႇတုၵ်ႉၶ၊ ၼင်ႇႁိုဝ်လႄႈ ႁဝ်းတေႁၼ်လႄႈ ႁူႉလႄႈ ယွမ်းႁပ်ႉမၼ်းလႆႈၼၼ်ႉ ႁဝ်းၵေႃႈ မွၵ်ႇၵူႈၸိူဝ်ႉၵူႈလွင်ႈ မွၵ်ႇၵူႈလၢႆးၼႃႇ။ ၼင်ႇႁိုဝ်လႄႈ ႁဝ်းတေပေႉဢူၵ်းပေႉၸႂ်ၼၼ်ႉ မၼ်းၸႂ်ႈဝႃႈ ဢၼ်တီႈဝႃႈမႃးၵူႈဝၼ်းၼႆႉ ၵွပ်ႈပိူဝ်ႈဝႃႈ ႁႂ်ႈႁၼ်ၽေးၽႆး ယႃႇပေႁၵ်ႉမၼ်းၼႃႇ၊ တူဝ်ႁဝ်းၼႆႉ မၼ်းၸႂ်ႈၶွင်ႁဝ်းတႄႉ။ ၵမ်းပေႃးယဝ်ႉၵေႃႈ တေလူႉတေၵွႆတေပင်းၵႂႃႇဝႆႉၼင်ႇၵဝ်ႇ။ ၸႂ်ႁဝ်းၼႆႉၵေႃႈ ယႃႇပေႁၵ်ႉမၼ်းၼႃႇ၊ ယႃႇပေဢဝ်ၸႂ်မၼ်းပူၼ်ႉ၊ မၼ်းၸႂ်ႈၶွင်ႁဝ်းတႄႉ။ ဢၼ်ပျေႃႇဢၼ်မူၼ်ႈၼၼ်ႉၵေႃႈ ယႃႇပေတိတ်းမၼ်းၼႃႇ၊ ဢၼ်တုၵ်ႉၶ ယႃႇပေၵူဝ်မၼ်းၼႃႇ။ ႁဝ်းတေဢမ်ႇပူၼ်ႉလႆႈ ပေႃးၵူဝ်မၼ်းၼႆၼႃႇ။ ဢၼ်ၼႆႉ ႁဝ်းမႃးၽိုၵ်း ဢၼ်တီႈႁဵၼ်းႁူႉလွင်ႈတၢင်းတုၵ်ႉၶၼၼ်ႉၼႃႇ။ ႁႃၵူႈလွၵ်းၵူႈလၢႆး ၵၢၼ်ႁဝ်းတေပေႉတူဝ်ပေႉၸႂ်ၼၼ်ႉ တီႈတႄႉတႄႉမၼ်းၵေႃႈ ၶႂ်ႈႁႂ်ႈမီးလွင်ႈတၢင်းယိူၼ်ႉၼၼ်ႉၼႃႇ။ မၼ်းၶႂ်ႈၸဵပ်းထိုင်ဢူၵ်းထိုင်ၸႂ်ၵေႃႈ ယိူၼ်ႉဢဝ်၊ ယႃႇပေၵူဝ် ယႃႇပေၽိူၼ်ႉ ယႃႇပေၼိုင် ယႃႇပေၶၢႆႉ ယိူၼ်ႉၵႂႃႇ ၶႂ်ႈၸိူင်ႉၼၼ်ၵူၺ်းၼႃႇၵေႃႈ ဢၼ်ၼၼ်ႉၼႃႇ တၢၼ်ႇႁဝ်းတေၶိုၼ်းသိုပ်ႇ သွၼ်ပိူၼ်ႈၵႂႃႇတၢင်းၼႃႈ။ ပေႃးႁဝ်းလႆႈၵျၢင်ႉတိုဝ်းၵမ်ၵႂႃႇ တေႃႇထိုင်တုၵ်ႉၶပေႃးသုတ်း ၸဵပ်းပေႃးသုတ်း ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇၼႆ ႁဝ်းၵေႃႈတေႁူႉဢရသႃႇမၼ်း။ ၵွပ်ႈပိူဝ်ႈႁဝ်းလႆႈမႃးၸိူင်ႉၼၼ် ႁဝ်းၵေႃႈသွၼ်ပိူၼ်ႈၵေႃႈ မၼ်းတေဢမ်ႇၽိတ်း။ တႄႉတိုၼ်းဢဝ်မႃးၶၢမ်ႇလႆႈ။ ပေႃးႁဝ်းယိူၼ်ႉၸဵပ်းယိူၼ်ႉတုၵ်ႉၶလႆႈတိၵ်းတိၵ်းၼႆၵေႃႈ ၵမ်းလိုၼ်းသုတ်းမႃးၼႆႉ ဢတ်ႉတမၼ်းတေၶၢတ်ႇတႄႉ။ ပေႃးဢၼုရေႃးမယၢၼ်ႇမၼ်းၵိူတ်ႇယဝ်ႉၵေႃႈ မၼ်းၶၢတ်ႇတူၵ်းတႄႉ။ ၵွပ်ႈၸင်ႇဝႃႈ ၵၢၼ်ၼၼ်ႉ တႃႇတေထူပ်းဝေႇတၼႃႇၼႆႉ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ၸႂ်ပေႃးတေၶၢတ်ႇ ပေႃးတေပုတ်း တၢႆတႄႉ။ ၵူၺ်းၵႃႈ ႁႂ်ႈပွင်ႇၸႅင်ႈလႅင်းၸႂ်မႂ်ႇၵမ်း။ တၢႆယဝ်ႉတႄႉ ဢမ်ႇၵိူတ်ႇၸႂ်ၼႃႇ၊ တၢႆယဝ်ႉၵေႃႈ ၵိူတ်ႇၵမ်းလဵဝ်ဢႃႈ။ ဢမ်ႇၸႂ်ႈဝႃႈ ၵႂႃႇၵိူတ်ႇၼႂ်းတွင်ႉ၊ တၢႆၼႆႉ ၵႂႃႇၵိူတ်ႇၶိုၼ်းၼႂ်းတွင်ႉ မူၵ်းတွင်ႉၵၢႆးတွင်ႉၵူၼ်း ဢမ်ႇၸႂ်ႈ။ တၢႆမိူဝ်ႈၼၼ်ႉၵေႃႈ ၵိူတ်ႇမိူဝ်ႈၼၼ်ႉၵမ်းလဵဝ်ဢႃႈ။ ၸႂ်ပုထုဇၼ်ၼႃႇ မၼ်းတေတၢႆၶၢတ်ႇပႅတ်ႈလႄႈ။ ၸႂ်ပုထုဇၼ်ၼႃႇၼႆႉ မိူၼ်မႃႁၼ်ၶီႈ ဢမ်ႇႁူႉၸၵ်းၶီႈဢႃႈ၊ ပဵၼ်ၶီႈတိၵ်းတိၵ်းၼၼ်ႉၼႃႇ။ ပုထုဇၼ်ၼႃႇၼၼ်ႉ ၶွင်လီ ၶွင်မူၼ်ႈ ၶွင်ပျေႃႇ ဢၼ်ႁၢင်ႈလီႁၢင်ႈငၢမ်းၼၼ်ႉ မၼ်းပဵၼ်ၶီႈမူတ်းမူတ်းဢႃႈ၊ ႁဝ်းဢမ်ႇႁူႉၵိၼ်တိၵ်းတိၵ်းၼၼ်ႉၼႃႇ။ တိုၼ်းၵိၼ်ၵေႃႈ တိုၼ်းမဵၼ်၊ တိုၼ်းၵိၼ်ၵေႃႈ တိုၼ်းတူႇတိုၼ်းၼဝ်ႈ မၼ်းဢမ်ႇႁူႉၼႃႇ။ ပေႃးမၼ်းႁူႉတႄႉ မၼ်းဢမ်ႇၵိၼ်ယဝ်ႉၼႃႇ။ မၼ်းဢမ်ႇၵိၼ်ယူႇသေတႃႉၵေႃႈ မၼ်းလႄးၵူၺ်း၊ မၼ်းလႄးၵေႃႈ မၼ်းလႄးၶွင်မၼ်း လႄးၶွင်ပိူၼ်ႈဢႃႈ၊ မၼ်းဢမ်ႇၽိတ်းယဝ်ႉ။ ၸင်ႇဝႃႈပဵၼ်သီႇလဝိသုတ်ႉထိ။ ၸႂ်ပုထုဇၼ်ၼႃႇၼႆႉ မၼ်းတၢႆၵႂႃႇမိူဝ်ႈၼၼ်ႉၵမ်းလဵဝ်ဢႃႈ။ ပေႃးၸႂ်ပုထုဇၼ်ၼႃႇၶၢတ်ႇၵႂႃႇယဝ်ႉၼႆ ၸႂ်ဢရိယႃႇၵိူတ်ႇၶိုၼ်ႈတႅၼ်းၼႃႇ။ ၸူဝ်ႈဝႃႈယူႇလၢႆလႄႈ ပေႃးမၼ်းတၢႆၵေႃႈ ၵိူတ်ႇၵမ်းလဵဝ်ဢႃႈ၊ ၵမ်းလဵဝ်ဢႃႈ ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ဢႃႈ။ ပေႃးဝႃႈသၼ်ႇတတိ သိုပ်ႇပဵၼ်သိုပ်ႇလု။ ပေႃးၸႂ်ပုထုဇၼ်ၼႃႇၶၢတ်ႇတူၵ်းယဝ်ႉၼႆၵေႃႈ ၸႂ်ဢရိယႃႇၵိူတ်ႇဢႃႈ။ ၵိူတ်ႇမႃးပဵၼ်ဢရိယႃႇဢဝ်ၼႃႇ။ ၶႅမ်ႉဢဝ် ၵမ်းၼၼ်ႉတႄႉ ပေႉတူဝ်ဢဝ် ပေႃးထိုင်တီႈၼၼ်ႈမႃးၵေႃႈ ႁူႉဢဝ် ၵႃႈၶၼ် တီႈဢၼ်လႂ် ပေႃးႁၼ်ၸဵပ်း ႁၼ်တုၵ်ႉၶ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶၼႆႉၵေႃႈ ႁၼ်တြႃး ႁူႉၸၵ်းတြႃး ႁပ်ႉဢဝ်တြႃးၼႆႉ ႁူႉၸၵ်းတြႃး ႁူႉၸၵ်းတြႃး ႁပ်ႉဢဝ်တြႃးၼႆႉ ပေႃးၸဵပ်းသုတ်း တုၵ်ႉၶသုတ်း ဢတ်ႉတတူၵ်းပုတ်းၶၢတ်ႇၶႂႃႇၼႆႉၵေႃႈ ယုမ်ႇယမ် ၽြႃး ယုမ်ႇယမ်တြႃး ယုမ်ႇယမ်လုၵ်ႈႁၵ်ႉၽြႃး ဝႆႉၵႃႈၶၼ်ၼိူဝ်သြႃႇသုမႃးၼႃႇ။ ပေႃးမၼ်းႁွတ်ႈထိုင်ၵႂႃႇၵေႃႈ ၸႂ်မၼ်းပိူင်ႈဢဝ်ၼႃႇ ပေႃးပဵၼ်ဢရိယႃႇ ၸွင်ႇတေယုမ်ႇယမ်ၽြႃးတြႃးသင်ႇၶႃႇၼႆႉ မီးဢၼ်လႂ်ၶႃႈ။ လႄႈၵေႃႈ ပိူဝ်ႈၼၼ်ၼႆႉ ဢၼ်ႁဝ်းလႆႈမႃးၵျၢင်ႉၵိုဝ်းၵမ်လူး ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆႉၵေႃႈ ဢၼ်လွၵ်းလၢႆးႁဵတ်းမၼ်းတႄႉတႄႉၼႆႉၵေႃႈ မၼ်းၵေႃႈဢမ်ႇၸႂ်ႈဝႃႈမီးယၢပ်ႇသင်ဢႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ၵႃႈၼၼ်ႉၼႆႉ သမ်ႇမႃႇတိတ်ႉထိ ႁၼ်သမ်ႇမႃႇသင်ႇၵပ်ႉပ ထမ်းမီးႁၼ် ထမ်းၸႂ်ႁူႉၼႆႉ ပေႃးပွင်ႇၵႂၢမ်းတႆးႁဝ်း ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉ ႁူႉတုၵ်ႉၶပဵၼ်ဢၼတ်ႉတ မၼ်းၶႂ်ႈတုၵ်ႉၶထိုင်ဢူၵ်းထိုင်ၸႂ်ထိုင်ၵႃႈႁိုဝ်ၵေႃႈယဝ်ႉ မၼ်းၸႂ်ႈတုၵ်ႉၶၵဝ် တုၵ်ႉၶၼႆႉ မၼ်းႁူႉပိူင်လႆႈ ဢၼတ်ႉတၼႆႉ မၼ်းၶႂ်ႈၸဵပ်းထိုင်ဢူၵ်းထိုင်ၸႂ်ၵေႃႈယဝ်ႉဢႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ႁူႉပိူင်လႆႈ ဢၼတ်ႉတၼႆႉ ဢမ်ႇမီးႁူဝ်မီးၶႃ မီးမိုဝ်းမီးတူဝ်မီးၸႂ် ဢၼ်ၼၼ်ႉ တၢင်းထမ်းမီးႁၼ် ႁူႉဝႃႈမၼ်းပဵၼ်ဢၼတ်ႉတ ထမ်းမီးႁၼ် ၸဵပ်းၵႅၼ်ႇတူင်ႉတွၼ်ႈ ၼႂ်းသၢၼ်သၼ်ႇဝႆၶူမ်းတႆႇ ထမ်းၸႂ်ႁူႉ ႁူႉဝႃႈ ၸဵပ်းၵႅၼ်ႇတူင်ႉတွၼ်ႈ ၼႂ်းသၢၼ်သၼ်ႇဝႆၶူမ်းတႆႇၼႆႉ ပဵၼ်ဢၼတ်ႉတ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ မၼ်းၽုတ်းပေႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ် ၽုတ်းပေႃႇမႃးတီႈၸႂ် ဢမ်ႇၸႂ်ႈၸႂ်ၵဝ် ၽုတ်းပေႃႇမႃးတီႈၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ႁႃလွင်ႈတၢင်းၽိတ်းပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ႁဝ်းဝူၼ်ႉၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတၼႆၼႆ။ သႃႇထု သႃႇထု သႃႇထု။